မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်း တင်းမူတ်းတင်းသဵင်ႈၶႃႈ။ ပေႃႈမႄႈပီႈၼွင်ႉတႆးႁဝ်း တင်းမူတ်းတင်းသဵင်ႈ ပီႈၼွင်ႉ ပေႃႈမႄႈပီႈၼွင်ႉ ၵူႈၽႃႇသႃႇ တင်းမူတ်းတင်းသဵင်ႈၶႃႈ။ တီႈလႆႈတူၺ်းႁၼ်ၵေႃႈလီ တီႈလႆႈၶဝ်ႈမႃး ၵူတ်းလၢႆႉ ၵူတ်းသျႄးၵေႃႈလီ တီႈလႆႈၶဝ်ႈမႃးထွမ်ႇငိၼ်းၵေႃႈလီၼႆ မိူဝ်ႈၼႆႉ ႁဝ်းသိၼ်သႄႇ တေလႆႈမႃးလၢတ်ႈၼႄလူၺ်ႈလွင်ႈ ၵူႈလွင်ႈလွင်ႈ ဢၼ်တီႈႁဝ်းသိၼ်သႄႇလႆႈတဵမ်ၶေႃႈမုၼ်းဝႆႉၼၼ်ႉ ၼမ်ႇပၢတ်ႈၼိုင်ႈ တေလႆႈလၢတ်ႈလူၺ်ႈလွင်ႈ ၼမ်ႉၸႂ်ၵူၼ်းဢၼ်ၵိူတ်ႇမႃးမႅၼ်ႈၼႂ်း 12 တူဝ်သတ်းၶႃႈ။ မီးဢၼ်ၽွင်ႈ ၼူ ဝူဝ်း သိူဝ် ပၢင်တၢႆး ၼၵႃး ငူး မႃႉ ပႄႉ လိင်း ၵႆႇ မႃ မူၶႃႈ။ ၵူၼ်းၵိူတ်ႇပီၼူ ၼၢင်းမူမူ ဢေႃႈၶႃႈ သဝတ်ႉတီႇၶႃႈ မႂ်ႇသုင်ၶႃႈ။ ၼူ ထၢတ်ႈၼမ်ႉ ၼႃႇ ၼူပဵၼ်ထၢတ်ႈၼမ်ႉ ပေႃးၵိူတ်ႇပီၼူၵေႃႈပဵၼ်ထၢတ်ႈၼမ်ႉ ၸႂ်ႈႁႃႉၶႃႈ။ ၼူထၢတ်ႈၼမ်ႉၼႆႉ ၼမ်ႉၸႂ်ၶဝ်ပဵၼ်ၸိူင်ႉႁိုဝ်ၼႆ ၼူၼႆႉလႅတ်းသႅဝ်းၶႃႈ လႅတ်းလႅတ်းသႅဝ်းသႅဝ်း တူၺ်းၶႂ်ႈလႆႈၼူ ငၢႆႈငၢႆႈၶႃႈ တေၺႅပ်ႈလႆႈ ပေႃးဢမ်ႇသႂ်ႇတမ်ႇ ဢဝ် ႁၢင်ႈယႃႈပိူဝ်ႇၶႃႈ ဝႆႉၶဝ်ၼႆႉ မၼ်းၺႅပ်ႈၶဝ်လႆႈ။ ၼူၼႆႉလႅတ်းသႅဝ်း ၶၼ်ဝႆးၶႃႈ မၼ်းၸႂ်ႈၶၼ်မိူၼ်ၵႆႇၶၼ်ၼၼ်ႉၶႃႈၼႃႇ ၵေႃႈမၼ်းဝႆးၶႃႈ ၼူၼႆႉဝႆး ၼႆႉ မၼ်းတၼ်းႁၼ်ၶဝ်ၶႃႈ ၼူၼႆႉ လႅတ်းသႅဝ်းႁေ ၶၼ်ဝႆးႁေ မီးဢၼ်ၼၼ်ႉၶႃႈ ၼူၼႆႉ လၵ်းလႅမ်ၼႃႇၶႃႈ ၵူၼ်းၵိူတ်ႇပီၼူၼႆႉ ဢူဝ်ႈ မၼ်းတၼ်းလၵ်းၶဝ်ဢႃႈ လၵ်းလၵ်းလႅမ်လႅမ်ၶႃႈ။ ယဝ်ႉၵေႃႈ ၵူၼ်းပီၼူၼႆႉ မီးၼမ်ႉၸႂ်ၶႃႈ မီးၼမ်ႉၸႂ် ႁဵတ်းၵၢၼ်ၵေႃႈလီ ႁဵတ်းၼႃႈၵၢၼ်ၵေႃႈလီ ႁဵတ်းၵၢၼ်ၵေႃႈလီ ၵၢၼ်သေလွင်ႈလွင်ႈ ဢမ်ႇၼၼ်ၵေႃႈ ႁႃငိုၼ်းႁႃၶမ်းၼႆႉ လွင်ႈၵၢၼ်ၵေႃႈလီ လွင်ႈႁႃငိုၼ်းႁႃၶမ်းၵေႃႈလီ ၼူၼႆႉ ၵျႃႉၶႃႈ ၵဵင်ႇၶႃႈ။ ထႆးဝႃႈၵဵင်ႇဝႃႈ တႆးဝႃႈႁိုဝ် တႆးၵေႃႈဝႃႈၵဵင်ႇၼႆၼေႃႈ။ ၵဵင်ႇ ၵျႃႉ။ ပေႃးၼၼ် တေလၢတ်ႈလႆႈဝႃႈၸိုင် ပီၼူၼႆႉ ပဵၼ်ထၢတ်ႈၼမ်ႉ လႅတ်းသႅဝ်း ၶၼ်ဝႆး လၵ်းလႅမ် မီးၼမ်ႉၸႂ် ႁဵတ်းၵၢၼ်လႄႈ ႁႃငိုၼ်းၶမ်း ၵဵင်ႇၶႃႈ။ ၼႆႉၶႃႈ ပီၼူ။ ဢၼ်ၼႆႉပဵၼ်ၵၢၼ်ထၢႆႇထွတ်ႈသူတ်း ၼႃႇ ပိူၼ်ႈႁွင်ႉဝႃႈ လၢႆႉသူတ်း ပဵၼ်ၵၢၼ်လၢႆႉသူတ်း ပွၵ်ႈထူၼ်ႈၼိုင်ႈ ၼႂ်းၽဵတ်ႉၶွင်သိၼ်သႄႇၼႆႉ ပဵၼ်ပွၵ်ႈၵမ်းၼိုင်ႈ ပဵၼ်ပွၵ်ႈထူၼ်ႈၼိုင်ႈ။ ပေႃးၽႂ်လႆႈၶဝ်ႈမႃးတူၺ်းၵေႃႈ သွၼ်ဝႃႈ ႁဝ်းလႆႈႁၼ်ၵၼ်ပဵၼ်ပွၵ်ႈထူၼ်ႈၼိုင်ႈ ၼႂ်းၽဵတ်ႉၶွင်သိၼ်သႄႇၼႆႉ ပဵၼ်ဢူဝ်းၵၢတ်ႇလီၶႃႈ။ မိူဝ်ႈၼႆႉ သိၼ်သႄႇႁဝ်းလႆႈမႃးလၢႆႉသူတ်း ဢမ်ႇတွၼ်ႈလၢႆႉသူတ်းၵေႃႈ လဵဝ်သေပွၵ်ႈၶႃႈ။ ဢၼ်ၼႆႉ ပွၵ်ႈထူၼ်ႈၼိုင်ႈ ၵေႃႈတေၶႂ်ႈဢၢႆဢၢႆဝႆႉၼိုင်ႈၶႃႈ။ ဢေႃႈ ဢွၼ်ႇၽႆႇလိၼ်သႃႇ ပီမရူင်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ထွမ်ႇမႃးလွႆးလွႆးၶႃႈၼေႃႈ ၵမ်းလဵဝ်ၶႃႈ။ ယိၼ်းၸူမ်းၼမ်ၼမ် တင်းၵူၼ်းဢၼ်ၵူတ်းလၢႆႉ ၵူတ်းသျႄးပၼ်လူဝ်းလူဝ်းၶႃႈၼေႃႈ။ မီးၵူၼ်းၶဝ်ႈမႃးတူၺ်း လွႆးလွႆးၼႃႇၶႃႈ။ မီးၵူၼ်းၶဝ်ႈမႃးတူၺ်း ထႅင်ႈတင်းၼမ်။ ပီဝူဝ်းၶႃႈ ပီဝူဝ်း ၵမ်းၼႆႉ ပီထီႉသွင်ၶႃႈ ပီဝူဝ်း။ ဝူဝ်းၼႆႉ ပဵၼ်ထၢတ်ႈလိၼ်ၶႃႈ။ ဝူဝ်းပဵၼ်ထၢတ်ႈလိၼ်။ ဝူဝ်း မိူဝ်ႈၵႆႈ ၼူႁႅင်းပဵၼ်ထၢတ်ႈၼမ်ႉ၊ ၼူၼႆႉ သူင်ယူႇတီႈၵတ်းတီႈယဵၼ်ၶႃႈ၊ တီႈၵတ်းတီႈယဵၼ် ထၢတ်ႈၼမ်ႉ ယူႇၸွမ်းတေႃႇ ယူႇၸွမ်းႁူးဢႃႉ ၵတ်းၵတ်းယဵၼ်ယဵၼ် မီးၼမ်ႉၸုမ်ႈဝႆႉ ၼူထၢတ်ႈၼမ်ႉ။ ဝူဝ်း သဵင်လႆႈယိၼ်းလီယူႇၶႃႈ။ ထွမ်ႇတူၺ်းသဵင်ၸဝ်ႈၵဝ်ႇၵၼ်။ ၵူဝ်လႆႈၵႂႃႇယဝ်ႉ ဢမ်ႇလႆႈယိၼ်းသဵင်ၶႃႈ၊ ႁၼ်သူပ်းတူင်ႇယွပ်ႈယွပ်ႈ လၢတ်ႈထၢင်ႇၵေႃႈဢမ်ႇႁူႉၼႆ။ ယူႇတီႈလႂ်တူၺ်းၼေႃႈ ၵမ်းၼႃႈ။ ဢူဝ်ႇၶေႇ။ ပေႃးလႆႈယိၼ်းသဵင်ၵေႃႈ လၢတ်ႈပၼ်ဢိတ်းၶႃႈၼႃႈ။ ၵွပ်ႈပိူဝ်ႈႁဝ်းလၢတ်ႈၵေႃႉလဵဝ်ၵေႃႈ ဢမ်ႇယိၼ်းသဵင်။ တိတ်းတၢမ်းတူၺ်း ၶဝ်ႈထွင်ႇတူၺ်း။ လႆႈယိၼ်းသဵင်ၵေႃႈ လၢတ်ႈပၼ်ဢိတ်းၶႃႈၼႃႈ။ မၢဝ်ႇတႆးဝဵင်းယႂ်ႇ လွႆသီႇမု ၼႆႉယၢမ်ႈမႃး ၶႂ်ႈလႆႈၶႃႈ။ မႂ်ႇသုင်ၶႃႈ ပၼ်ႁႅင်းတႄႉတႄႉယဝ်ႉၶႃႈ။ မႂ်ႇသုင်ၶႃႈ ၶွပ်ႈၸႂ်ယိၼ်းလီၼမ်ၼမ်ၶႃႈ တီႈပၼ်ဝႃႇပၼ်ႁႅင်းၶႃႈ။ မၢဝ်ႇတႆးဝဵင်းယႂ်ႇ ႁဝ်းတေဢဝ်မႆႉၶိုၼ်ႈမႃးဢိတ်းၼိုင်ႈ။ သီႇမု မႂ်ႇသုင်ၶႃႈ ပၼ်ႁႅင်းတႄႉတႄႉယဝ်ႉၶႃႈ။ မႂ်ႇသုင်ၶႃႈ ၶွပ်ႈၸႂ်ယိၼ်းလီၼမ်ၼမ်ၶႃႈ တီႈပၼ်ဝႃႇပၼ်ႁႅင်းၶႃႈ။ မၢဝ်ႇတႆးဝဵင်းယႂ်ႇ ႁဝ်းတေဢဝ်မႆႉၶိုၼ်ႈမႃးဢိတ်းၼိုင်ႈ။ ယိၼ်းၼႃႇ ၼၼ်ႉ မူဝ်ယိၼ်းလီၶႃႈ ၶႃႈ။ ၸႅၵ်ႉတူၺ်း ၵမ်းၶႃႈၼႃႈ ၸႅၵ်ႉ ၸႅၵ်ႉ ၵမ်းပေႃးလႆႈၶႃႈ မၼ်း ၵူၼ်းတၢင်းလင်တေလႆႈမႃးထွမ်ႇ ယဝ်ႉၵေႃႈ ယိၼ်းပီႇပီႇသတ်းသတ်း ႁဝ်းလႆႈတႃႇၵူၼ်းတင်းၼမ်ၶႃႈ။ ၵူၼ်းတင်းၼမ်လႆႈမႃးထွမ်ႇယိၼ်း โดยเฉพาะ ပီႈၼွင်ႉတႆးႁဝ်းၶႃႈ။ ၵမ်းပေႃးလႆႈၶႃႈ မၼ်း ၵူၼ်းတၢင်းလင်တေလႆႈမႃးထွမ်ႇ ไม่ค่อยได้ยิน ယဝ်ႉၵေႃႈ ၶႃႈ ပီႇပီႇသတ်းသတ်း ဢေႃႈ လႆႈယိၼ်းၼႃႇ တေၵႂႃႇမႃးႁိုဝ်တေႃႇ ႁဝ်းလႆႈတႃႇၵူၼ်းတင်းၼမ်ၶႃႈ။ ၵူၼ်းတင်းၼမ်လႆႈမႃးထွမ်ႇယိၼ်း โดยเฉพาะ ပီႈၼွင်ႉတႆးႁဝ်း။ ဢူဝ်ႇၶေႇ ဢူဝ်ႇၶေႇ ယိၼ်းၼႃႇၶႃႈ။ ပေႃးဢမ်ႇယိၼ်းၵေႃႈ တေလႆႈၵမ်မႆႉမႃးသႂ်ႇၵၼ်ၼႃႇ။ ၵူၼ်းၵိူတ်ႇပီဝူဝ်းၶႃႈ။ ၵူၼ်းၵိူတ်ႇပီဝူဝ်းၼႆႉ ပဵၼ်ထၢတ်ႈလိၼ်ၶႃႈ။ ႁဵတ်းသင်လႄႈဝႃႈထၢတ်ႈလိၼ်ၼႆ ဝူဝ်းၼႆႉ တၢၵ်ႇလႅတ်ႇၶႃႈ ဢမ်ႇဢိူၵ်ႇၼမ်ႉ ဢမ်ႇမိူၼ်ၵႂၢႆးၶႃႈ။ ၵႂၢႆးၼႆႉ ဢိူၵ်ႇၼမ်ႉ ဢိူဝ်ႈ လိူၼ်ဢိူၵ်ႇ ဢိူဝ်ႈ လိူၼ်ဢိူၵ်ႇ ၼၼ်ႉၼႃႇၶႃႈ။ ဝူဝ်းၼႆႉ တၢၵ်ႇလႅတ်ႇ လႅတ်ႇပဵင်း ပဵင်း လႅတ်ႇမဵင်း မဵင်း မဵင်း ၼႆႉ ၶဝ်ၶၢမ်ႇလႆႈၶႃႈ ဝူဝ်းၼႆႉ။ ၵေႃႈ ၵႃႈပေႃးၾူၼ်တူၵ်းတႄႉ ၶဝ်လႅၼ်ႈပၢႆႈၼႃႇ ၵေႃႈၵူဝ်ၾူၼ်။ ၵေႃႈ ဝူဝ်းၼႆႉ ပဵၼ်ထၢတ်ႈလိၼ် တူၺ်းတူဝ်ၶဝ် တူဝ်ၶဝ်မိူၼ်သီလိၼ်ဝႆႉ ယဝ်ႉၵေႃႈ ၶဝ်ယူႇၸွမ်းလိၼ်ၶႃႈ ယူႇၸွမ်းၼႂ်းၼႃး ၼႂ်းတူင်ႈၼႂ်းၼႃးၼေႃႈ။ ဝူဝ်း တၵ်ႉပီႈၼွင်ႉႁဝ်း ဢၼ်ၶဝ်မႃးထွမ်ႇယိၼ်း ဢွၼ်ႇၽႅၼ်ႇလိၼ်ၸႃႉ ไม่ค่อยได้ยินค่ะ တႄႉၵေႃႈ လႆႈယိၼ်းၼႃႇၶႃႈ။ แชร์ให้แล้วนะคะ ဢေႃႈ ၶွပ်ႈၸႂ်ယိၼ်းလီၶႃႈ လႆႈယိၼ်းယဝ်ႉၶႃႈ။ ဢွၼ်ႇၽႅၼ်ႇလိၼ်ၸႃႉၶႃႈ ၸွင်ႇလႆႈယိၼ်းတႄႉၶႃႈ။ ดีไม่พอ ต้องขอโทษด้วย กำลังชม ဢေႃႈ မႂ်ႇသုင်ၶႃႈ။ မၢဝ်ႇတႆးဝဵင်းယႂ်ႇ လွႆသီႇမု ယိၼ်းလီယူႇၶႃႈဢေႃႈ။ ဢေႃႈၶႃႈ ယိၼ်းလီၼမ်ၼမ်ၶႃႈ ပၼ်ႁႅင်းၸႂ်ၵၼ်တႄႉၶႃႈ။ ယိၼ်းၸူမ်းၼႃႇၶႃႈ။ ဢူဝ်ႇၶေႇ ပီဝူဝ်း လႆႈယိၼ်းယဝ်ႉၶႃႈ။ ဢေႃႈၶႃႈ ၸူမ်းၶႃႈ။ ဢွၼ်ႇၽႅၼ်ႇလိၼ်ၸႃႉ ပီဝူဝ်းပဵၼ်ထၢတ်ႈလိၼ်ၶႃႈ။ ထၢတ်ႈလိၼ်ၼႆႉ ၼမ်ႉၸႂ်ၶဝ်ပဵၼ်ၸိူင်ႉႁိုဝ်ၼႆ ၵူၼ်းပီဝူဝ်းၼႆႉ ၵူၼ်းၵိူတ်ႇမႅၼ်ႈပီဝူဝ်းၶႃႈ သိုဝ်ႈသိုဝ်ႈယူဝ်းယူဝ်းၶႃႈ ၵူၼ်းပီဝူဝ်းၼႆႉ ၼႃႇ သိုဝ်ႈသိုဝ်ႈယူဝ်းယူဝ်း ယဝ်ႉၵေႃႈ မၼ်ႈၵိုမ်း မၼ်ႈၵိုမ်း ပေႃးၵႂၢမ်းထႆးတႄႉ မၼ်းႁွင်ႉဝႃႈ ซื่อสัตย์ ၼႃႇၶႃႈ ပီဝူဝ်းၼႆႉ။ ပေႃးၵႂၢမ်းတႆးၵေႃႈ တေ ႁဝ်းၵေႃႈ မၼ်ႈၵိုမ်းၵူၺ်းၶႃႈယဝ်ႉ ၼေႃႈ။ ပေႃး ซื่อสัตย์ ၵေႃႈ မၼ်ႈၵိုမ်းၼၼ်ႉၼႃႇၼေႃႈ มั่นคง ၼၼ်ႉၼႃႇၼေႃႈ။ อยู่นิตยาเชียงใหม่ ไม่ค่อยได้ยินเลยค่ะ ဢေႃႈၶႃႈ ႁဝ်းတူၺ်းတႄႉ တေလႆႈၵမ်ဢဝ်မႆႉၼႆႉ ဢူဝ်ႇၶေႇ ဢူဝ်ႇၶေႇ လႆႈယိၼ်းၼႃႇၶႃႈယဝ်ႉ။ ၵမ်ဢဝ်ၸိူင်ႉၼႆၶႃႈ။ ဢဝ် ၼႅပ်ႉၼႆႉၵေႃႈ လႆႈယိၼ်း ၼႅပ်ႉၼႆႉၵေႃႈ လႆႈယိၼ်း ၵမ်ဢဝ်ၶႃႈၼေႃႈ။ လႆႈယိၼ်းၼႃႇၶႃႈ။ อยู่นิตยาเชียงใหม่ လႆႈယိၼ်းဢဝ်ၶႃႈယဝ်ႉ။ ၵမ်ၵႃႈၼႆႉ လႆႈယိၼ်းၼႃႇၶႃႈ။ ဢူဝ်ႇၶေႇ ပေႃးလႆႈယိၼ်းၵေႃႈ လၢတ်ႈမႃးၽွင်ႈၼႃႇ။ ပေႃးဝႃႈမၼ်း ပေႃးၶေႃႈမုၼ်းၵႂႃႇၵႆယဝ်ႉၼႆ မၼ်းၸၢင်ႈပွၵ်ႈမႃးၶိုၼ်းၶႃႈ။ ၼႆႉဢၢၼ်ႇဝႃႈႁိုဝ်လႃႇၼႆ။ ဢေႃႈၶႃႈ ၸိုဝ်ႈၵေႃႈ မႂ်ႇသုင်ၶႃႈ၊ ၶဵၼ်လိၵ်ႈတႆးမႃး မႂ်ႇသုင် မႂ်ႇသုင်ၶႃႈ။ ဢူဝ်ႇၶေႇ လႆႈယိၼ်းယဝ်ႉၶႃႈ၊ ၸွႆႈလၢတ်ႈမႃးပၼ်ဢိတ်းၼိုင်ႈၶႃႈ။ อยู่นิตยาเชียงใหม่ ၼႆႉၵေႃႈ ၸမ်သူပ်းဢဝ်ၶႃႈၼႃႈ၊ ၸမ်လႄႈၼႆႉၵေႃႈ လူဝ်ႇမီးၵႃႈၼႆႉ။ ဢူဝ်ႇၶေႇ ပီဝူဝ်း ထၢတ်ႈလိၼ် သိုဝ်ႈယူဝ်းၶႃႈ၊ ၵူၼ်းၵိူတ်ႇပီဝူဝ်းၼႆႉ သိုဝ်ႈယူဝ်း မၼ်ႈၵိုမ်း။ ယဝ်ႉၵေႃႈ ဢူတ်းၶၢမ်ႇၶႃႈ ပီဝူဝ်းၼႆႉ တူၺ်းလႄႈ ၶၢမ်ႇလႅတ်ႇၶႃႈ၊ ၶၢမ်ႇလႅတ်ႇၼႆႉ မၼ်းႁွၼ်ႉ မၼ်းႁွၼ်ႉ မၼ်းမႆႈ ဝူဝ်းယင်းၶၢမ်ႇ။ ၸိူင်ႉၼၼ်ၼႆႉ ပဵၼ်ၵူၼ်းၵိူတ်ႇပီဝူဝ်းၼႆႉ ပဵၼ်ၵူၼ်းဢူတ်းၶၢမ်ႇၶႃႈ။ လႆႈယိၼ်းယဝ်ႉၶႃႈ။ ဢေႃႈၶႃႈ ယူႇၼီႇတီႇယႃႇ ၶျဵင်းမႆႇ လႆႈယိၼ်းယဝ်ႉၶႃႈၼေႃႈ။ ၵုၵ်ႉၵိၵ်ႉ ယိင်းငၢမ်း ၵမ်လင်ရပ်ႉၶျူမ်း ဢဝ်မႃးသူင်ႇၶႃႈ။ ယဝ်ႉၵေႃႈ ၵူၼ်းၵိူတ်ႇပီဝူဝ်းၼႆႉ တိုဝ်ႉၼိုင်ႈဢေႃႈ တိုဝ်ႉၶႃႈ။ တူၺ်းလႆႈလိုပ်ႈဝူဝ်းၼႆႉ ၼႃႇ ပေႃးလႆႈႁဵၼ်းလိၵ်ႈတႆးၼႆႉ တေမီး ႁိူၺ်း ၼႃႇ ၵႂၢႆးတူဝ်ၼႆႉ ႁိူၺ်း ႁိူၺ်း ဝူဝ်းတူဝ်ၼႆႉ ၸိူင်ႉၼႆၶႃႈယဝ်ႉ။ တွင်းၽိတ်းၶႃႈ တွင်းထုၵ်ႇၶႃႈ။ ပေႃးၽႂ်ႁဵၼ်းလိၵ်ႈတႆး တေလႆႈႁဵၼ်းၶႃႈ။ ပေႃးၼၼ်ၼႆႉ ၵူၼ်းၵိူတ်ႇပီဝူဝ်းၼႆႉ တိုၼ်ႇၶႃႈ။ တူၺ်းလႄႈ ၸႂ်ႉၵႂႃႇလႄႈၵေႃႈ ပေႃးၵႂႃႇမၼ်း ၼင်ႇႁဝ်းၼၼ်ႉၶႃႈ လႆႈယိၼ်းသဵင်ၶႃႈ။ ၶိုၼ်ႈသဵင်ထူဝ်းရသပ်းဢိတ်းၶႃႈလႄႈ ၵုၵ်ႉၵိၵ်ႉ ယိင်းငၢမ်း ၽႂ်လႆႈယိၼ်းသဵင်ၵေႃႈ လၢတ်ႈၶႃႈၼေႃႈ၊ ပေႃးဝႃႈတေလႆႈ မႄးမႆးမၼ်းၼႃႇ။ ၵူၼ်းၵိူတ်ႇပီဝူဝ်းၼႆႉ ၶႂ်ႈတိုဝ်ႉ วันนั้นยังพูดไม่หมดเลยครับ เจ็ดลูกวัน ဢေႃႈၶႃႈ ဢေႃႈၶႃႈ တေၵွႆႈမႃးလၢတ်ႈတီႈ ၵွႆႈထၢႆႇထွတ်ႈသူတ်းတီႈလုင်းမေႃထႅင်ႈၵမ်းၼေႃႈ ၼၼ်ႉၼေႃႈ။ ဢၼ်ၼၼ်ႉပဵၼ်ၸဵတ်းလုၵ်ႈဝၼ်းၶႃႈ မၼ်းပဵၼ်သင်ၶႃႈ တိုၼ်းပိၼ်ႇ တိုၼ်းၽိုၵ်းလၢတ်ႈ ၵႂၢမ်းတႆးမၼ်း ပီႈၼွင်ႉတႆးႁဝ်း ပေႃးပွင်ႇၸႂ်ၶႃႈ။ ၵွပ်ႈဝႃႈ တႆးႁဝ်းၼႆႉ မၼ်းမီးလၢႆတႆးၼႃႇၶႃႈလူးၼေႃႈ။ တႆးလိုဝ်ႉ တႆးယူၼ်း တႆးလၢဝ်း တႆးၼိူဝ် တႆးတႂ်ႈ တႆးဢွၼ်ႇဢွၵ်ႇၶူင်း တႆးႁွင်ႇ တႆးၸၢၼ်း တႆးယူၼ်း တႆး မီးလၢႆတႆးၼႃႇၶႃႈ။ တႆး ႁဝ်းၵေႃႈပဵၼ်တႆးၼႃႇ မႃးႁဵတ်းမိူင်းထႆးႁိုင်ၼႃႇ မၼ်းပဵၼ်တႆးၸပ်းပၢၵ်ႇဢႃႈ။ ဢူဝ်ႇၶေႇ ယဝ်ႉ ၵူၼ်းၵိူတ်ႇပီဝူဝ်းၼႆႉ လၢတ်ႈၵႄႇၶႃႈ ပေႃးလၢတ်ႈၼမ်ဢႃႈ။ တူၺ်းၼႃႇ ပေႃးမီးတႆးၵေႃႉပီဝူဝ်း ပီႈၼွင်ႉပီဝူဝ်း လုၵ်ႈလၢၼ်ပီဝူဝ်း ၵူၼ်းၵိူတ်ႇပီဝူဝ်းၼႆႉ ပေႃးလၢတ်ႈၼမ် လၢတ်ႈၼမ် တိုဝ်ႉ ၼႃႇၶႃႈ ပဵၼ်မီးၼမ်ႉဢူတ်း ၵႅၼ်ႇၶႅင် ဢူတ်းၶၢမ်ႇ မၼ်ႈၵိုမ်း သိုဝ်ႈယူဝ်း ၼႂ်းၵူၼ်းၵိူတ်ႇပီဝူဝ်းၶႃႈ။ ယိၼ်းဢဝ်ၶႃႈ ၵုၵ်ႉၵိၵ်ႉ ယိင်းငၢမ်း ပေႃးဢမ်ႇၼၼ် ၶိုၼ်ႈသဵင်ထူဝ်းရသပ်းတူၺ်းဢိတ်းၶႃႈၼႃႇ။ ပေႃးဝႃႈႁဝ်းၵေႃႈ ၸၢင်ႈယိၼ်းလႆႈၼေႃႈ။ ၵမ်းပိုတ်ႇတူၺ်းၼႂ်း ၶျႅၵ်ႉတူၺ်းၼႂ်း ဢၢႆႇပႅတ်ႉၼႆႉ ၵမ်းပေႃးၵႂႃႇၵႆ မၼ်းၸၢင်ႈပွၵ်ႈဢႃႈ။ ၶျႅၵ်ႉတူၺ်းၶႃႈ။ ႁဝ်းထွမ်ႇတူၺ်းၼႂ်း ဢၢႆႇပႅတ်ႉၼႆႉ လႆႈယိၼ်းယူႇၶႃႈၼေႃႈ။ ဢူဝ်ႇၶေႇ ၽႂ်လႆႈယိၼ်းၵေႃႈ လၢတ်ႈၶႃႈၼေႃႈ တေလႆႈၼၼ်ႉ။ ဝၼ်းၶျႆး တႆးႁၵ်ႉၶိူဝ်း ผมเกิดวันศุกร์ครับ ဢေႃႈၶႃႈ မႂ်ႇသုင်ၶႃႈ။ လႆႈလႆႈၶႃႈၼေႃႈ ထွမ်ႇၵၼ်လႆႈလႆႈၶႃႈ။ ဢၼ်ၼႆႉပဵၼ်လၢႆးလႅၵ်ႈ ၶႂ်ႈဢၢႆဢိတ်းၼိုင်ႈ ပဵၼ်ထၢႆႇထွတ်ႈသူတ်းပွၵ်ႈထူၼ်ႈၼိုင်ႈ ၶႂ်ႈဢၢႆဢိတ်းၼိုင်ႈၶႃႈ။ မႆႉၵေႃႈသမ်ႉပေႃးလီ ဢဝ် ယႃႇသေလႄႈၼႃႇ။ ဢူဝ်ႇၶေႇ မႃးပီသိူဝ်ၶႃႈၼေႃႈ ပီသိူဝ်။ ၵူၼ်းဢၼ်ၵိူတ်ႇမႅၼ်ႈပီသိူဝ်ၼႆႉ ပဵၼ်ထၢတ်ႈမႆႉၶႃႈ။ တူၺ်းလႄႈ သိူဝ်ၼႆႉ ယူႇၼႂ်းထိူၼ်ႇ ယူႇၸွမ်းထိူၼ်ႇ ထိူၼ်ႇလူင်လူင် ထိူၼ်ႇလူင်ၼႆႉ တူၼ်ႈမႆႉယႂ်ႇၼမ်ၶႃႈၼႃႇ။ သိူဝ်ၼႆႉပဵၼ်ထၢတ်ႈမႆႉၼႃႇ။ ယဝ်ႉၵေႃႈ ၵူၼ်းၵိူတ်ႇပီသိူဝ်ၼႆႉ ၼမ်ႉၸႂ်ၶဝ်ၼႆႉ ၵႅၼ်ႇၶႅင်ၶႃႈ သိူဝ်ၼႆႉ ၵႅၼ်ႇၶႅင်။ ယဝ်ႉၵေႃႈ ႁတ်းႁၢၼ်ၶႃႈ။ တႆးၶိူဝ်းသိူဝ်ၼႃႇၼေႃႈ ႁတ်းႁၢၼ်ၶႃႈ။ ယဝ်ႉၵေႃႈ ယုမ်ႇယမ်ၼႂ်းတူဝ်ၸဝ်ႈၵဝ်ႇ ၼႃႇ ယုမ်ႇယမ်ၼႂ်းတူဝ်ၸဝ်ႈၵဝ်ႇ။ တၢင်ႇမဵဝ်း ၽႂ်မႃးလၢတ်ႈၼႃႇ ပေႃးၵႃႈႁိုဝ်ၶႃႈ ထွမ်ႇၶႃႈ ပေႃးယုမ်ႇယမ်မၼ်းၵႃႈႁိုဝ် ယုမ်ႇယမ်တူဝ်ၸဝ်ႈၵဝ်ႇ ၼႂ်းၵူၼ်းၵိူတ်ႇပီသိူဝ်။ ယဝ်ႉၵေႃႈ ၸႂ်ၵၢင်ၶႃႈ သိူဝ်ၼႆႉ မီးၼမ်ႉၸႂ်ၶႃႈ ၸႂ်ၵၢင်။ တႆးႁဝ်းၼႆႉ ၼမ်ႉၸႂ်ၵၢင်ၵူႈၵေႃႉၶႃႈ တႆးၶိူဝ်းသိူဝ် ၼမ်ႉၸႂ်လီၵူႈၵေႃႉ။ ၵွပ်ႈပိူဝ်ႈဝႃႈ တႆးႁဝ်းမၼ်း ၼမ်ႉၸႂ်လီ ၼမ်ႉၸႂ်ၵၢင်လႄႈ ၸင်ႇၵေႃႈ ၺႃးပိူၼ်ႈပႅတ်ႉလႅၼ်လႆႈငၢႆႈၼၼ်ႉၶႃႈၵၼ်ၼေႃႈ။ ၵူၼ်းၵိူတ်ႇပီသိူဝ်ၼႆႉ ၸႂ်ၵႂၢင်ႈၶႃႈ။ ယဝ်ႉၵေႃႈ ၸိူဝ်းၵၢၼ်ဢဵင်ႇၶႄႇၼႃႇ ထႆးပိူၼ်ႈဝႃႈ ၵၢၼ်ၶႅင်ႇၶၼ် ၸိူဝ်းၵၢၼ်ဢဵင်ႇၶႄႇ ယဝ်ႉၵေႃႈ ဢမ်ႇၸိူၵ်ႈယူႇၼိမ်ၶႃႈ သိူဝ်ၼႆႉ ယူႇၼိမ်ၼိမ် ပေႃးမေႃၶႃႈ။ ၵမ်းႁဵတ်းမဵဝ်း ႁဵတ်းမဵဝ်း ၵႂႃႇတီႈ ၵႂႃႇတီႈ ၼႆၶႃႈ ၼႆၶႃႈ သိူဝ်။ သိူဝ်ၼႆႉ ပေႃးမေႃယူႇၼိမ်ၼိမ်ၶႃႈ တေလႆႈတူင်ႉၼိုင်သေႇသေႇ ၼႃႇ။ ဢူဝ်ႇၶေႇ တူင်ႉတၵ်ႉၵၼ်မႃးလႆႈၶႃႈၼေႃႈ။ ၵေႃႈတေၽႂ်းယၢမ်း မႂ်ႇသုင်ၵူႈၵေႃႉ တေၽႂ်းယၢမ်းဢၢၼ်ႇၵူႈၶွမ်းမႅၼ်ႉ တေၽႂ်းယၢမ်း ၽႂ်သူင်ႇမႃးၵေႃႈ တေၽႂ်းယၢမ်းလၢတ်ႈ တေၽႂ်းယၢမ်းဢၢၼ်ႇ တေၽႂ်းယၢမ်းတွပ်ႇပၼ်ၶႃႈ။ ဢၼ်ၼႆႉၵေႃႈ ပိူဝ်ႈမၼ်းပဵၼ် ထၢႆႇထွတ်ႈသူတ်းၶၢင်ႈလႅၵ်ႈ ပွၵ်ႈထူၼ်ႈၼိုင်ႈ ၵေႃႈ တေထိူင်းဢိတ်း ၵေႃႈထိူင်းဢဝ်ဝႆႉတႃႇၵူၼ်းမႃးထွမ်ႇတၢင်းလင်ၶႃႈ ဝႃႈ ႁဝ်းလၢတ်ႈလွင်ႈႁၢင်ႈၼႆႉ။ ယဝ်ႉၵေႃႈ ၵူၼ်းၵိူတ်ႇပီပၢင်တၢႆးၶႃႈ၊ ၵူၼ်းၵိူတ်ႇပီပၢင်တၢႆး ႁိုဝ်ဝႃႈ ပီၵတၢႆႇ။ ၵူၼ်းၵိူတ်ႇပီပၢင်တၢႆးၼႆႉ ပဵၼ်ထၢတ်ႈမႆႉၶႃႈ၊ ပဵၼ်ထၢတ်ႈမႆႉ ၵတၢႆႇ။ ၼမ်ႉၸႂ်ၶဝ်ပဵၼ်ၸိူင်ႉႁိုဝ်ၼႆ ၵူၼ်းၵိူတ်ႇပီပၢင်တၢႆး ၵတၢႆႇၼႆႉ ဢူၼ်ႈဢွၼ်ႇၶႃႈ။ ၼမ်ႉၸႂ်ၶဝ်ၼႆႉ ဢူၼ်ႈဢွၼ်ႇ မီးၸႂ်မဵတ်ႉတႃႇ ၼႃႇ။ ယဝ်ႉၵေႃႈ မီးႁၢင်ႈၽၢင် လႅပ်ႈလဝ်းလီငၢမ်းၶႃႈ။ ပေႃးၵိူတ်ႇပီၵတၢႆႇၼႆႉ မီးႁၢင်ႈၽၢင်တီႈလႅပ်ႈလဝ်းလီငၢမ်းၶႃႈ။ ယဝ်ႉၵေႃႈ ၸူၵ်ႈသုင် လူၺ်ႈလွင်ႈတၢင်းႁၢင်ႈလီႁၢင်ႈလဝ်းၶႃႈ။ ၵူၼ်းၵိူတ်ႇပီၵတၢႆႇၼႆႉ ၶဝ်မေႃသႂ်ႇ မေႃၼုင်ႈ မေႃယွင်ႈ မေႃႁၢင်ႈၶိူင်ႈၼၼ်ႉၶႃႈၼႃႇ။ ယဝ်ႉၵေႃႈ ၸႂ်ဢူၼ်ႈၸႂ်ဢွၼ်ႇၼႃႇ ၸႂ်ဢူၼ်ႈၸႂ်ဢွၼ်ႇ။ ၵူၼ်းၵိူတ်ႇပီၵတၢႆႇ ပၢင်တၢႆးၼႆႉ ၸႂ်ဢူၼ်ႈၸႂ်ဢွၼ်ႇၼႃႇ။ ပိူၼ်ႈ ၵႂၢမ်းထႆးပိူၼ်ႈဝႃႈၸိူင်ႉ ไวต่อความรู้สึก ၼႃႇၶႃႈ ၵႂၢမ်းတႆးပိူၼ်ႈဝႃႈၸိူင်ႉၼၼ်။ ဢေႃႈၶႃႈ ယဝ်ႉၵေႃႈ မၼ်းဢူၼ်ႈဢွၼ်ႇဝႆႁႅင်းၼႃႇ ၼႂ်းလွင်ႈၶွင်တၢင်းႁၵ်ႉၶႃႈ။ ပေႃးၵိူတ်ႇပီၵတၢႆႇၼႆႉၼႃႇ ပေႃးလွင်ႈတၢင်းႁၵ်ႉၼႆႉ တုမ်ႉတိူဝ်ႉၸႂ်ၶဝ်လႆႈဝႆးၼႃႇၶႃႈ။ ၵူၼ်းၵိူတ်ႇပီၵတၢႆႇ ၵူၼ်းၵိူတ်ႇပီၼၵႃးၶႃႈ ၵမ်းၼႆႉ ပေႃးၶႂ်ႈတူင်ႉတၵ်ႉၶဝ်ႈမႃးၵေႃႈ တူင်ႉတၵ်ႉၶဝ်ႈမႃးလႆႈၶႃႈ။ ၸွႆႈၵူတ်းလၢႆႉ ၵူတ်းသျႄးပၼ်ၼိတ်ႉၼိုင်ႈၶႃႈ။ ပေႃးလႆႈထွမ်ႇငိၼ်းၵၼ်ၵူႈၵေႃႉ။ ၵူၼ်းၵိူတ်ႇပီၼၵႃးၶႃႈၼေႃႈ၊ ၵူၼ်းၵိူတ်ႇပီၼၵႃး ၵူၼ်းၵိူတ်ႇပီၼၵႃးၼႆႉ ပဵၼ်ထၢတ်ႈလိၼ်ၶႃႈ ၼႃႇ။ ၵူၼ်းၵိူတ်ႇပီၼၵႃး ပဵၼ်ထၢတ်ႈလိၼ်။ ယဝ်ႉၵေႃႈ ၼမ်ႉၸႂ်ၶဝ်ၼၼ်ႉ လၵ်းလႅမ်ၶႃႈ။ ပဵၼ်ၵူၼ်းလၵ်းၵူၼ်းလႅမ်ၶႃႈ။ လၵ်းၵေႃႈလၵ်း လႅမ်ၵေႃႈလႅမ် ၼႃႇ ၵူၼ်းၵိူတ်ႇပီၼၵႃးၶႃႈ။ ယဝ်ႉၵေႃႈ လႅတ်းသႅဝ်းၶႃႈ။ မိူၼ်ၵၼ်ၶႃႈ လၵ်းလႅမ်လႄႈ လႅတ်းသႅဝ်းၼႆႉ။ လၵ်းလႅမ်ၼႆႉ ၽႂ်ဢမ်ႇတၼ်းၶဝ်ၶႃႈ။ လႅတ်းသႅဝ်းဢၼ်ဝႃႈၼႆႉ ပေႃးမီးပျႃႉသၼႃႇပၼ်ႁႃႁၢင်ႈ ပေႃႇၶိုၼ်ႈမႃးၼႆႉ ၶဝ်ၵႄႈလိတ်ႈလႆႈၶႃႈ။ ၵႄႈလိတ်ႈလႆႈၵမ်းလဵဝ်။ ၶဝ်ဢမ်ႇလႆႈဝူၼ်ႉႁၢင်ႈမႃးဝႆႉ ၶဝ်ဢမ်ႇလႆႈတဵမ်ႁၢင်ႈမႃးဝႆႉ ၵေႃႈ ပေႃးမီးပျႃႉသၼႃႇ ပေႃႇၶိုၼ်ႈမႃးၼႆႉ ၶဝ်ၵႄႈလိတ်ႈလႆႈၵမ်းလဵဝ် ၶိင်ႇၼၼ်ႉၵမ်းလဵဝ် တႃႇလဵဝ်ၼၼ်ႉၵမ်းလဵဝ် ႁဵတ်းၼႆၶႃႈ။ ၼႆၶႃႈ ၵူၼ်းၵိူတ်ႇပီၼၵႃး လၵ်းလႅမ် လႅတ်းသႅဝ်း ယဝ်ႉၵေႃႈ တူင်ႉတိုၼ်ႇၶႃႈ။ ထၢတ်ႈၸႂ်ၵေႃႈႁႅင်းၶႃႈ ၵူၼ်းၵိူတ်ႇပီၼၵႃး ၶႂ်ႈဢုပ်ႉပိူင်ႇပိူၼ်ႈ ၼၵႃး ၶႂ်ႈပဵၼ်ႁူဝ်ၼႃႈ ၶႂ်ႈပဵၼ်ႁူဝ်ပဝ်ႈ ထၢတ်ႈၸႂ်ႁႅင်း တူင်ႉတိုၼ်ႇ ယဝ်ႉၵေႃႈ ဢမ်ႇၵျိူၵ်ႈယူႇၼိမ် သူင်ၸႂ်ပိူၼ်ႈၼႃႇ ပီၼၵႃးၼႆႉၼႃႇ ဢမ်ႇၵျိူၵ်ႈယူႇၼိမ်။ ၵမ်းၼႆႉမႃးပီငူးၶႃႈ ပီငူး ပေႃးၽႂ်ထွမ်ႇၵႂႃႇလွႆးလွႆး တေမီးၶွင်လီၶႃႈၼေႃႈ တေမီးၶွင်လီ။ ဢၼ်ၼႆႉႁဝ်းပိုတ်ႇႁူဝ်ဝႆႉ တေမီးၶွင်လီ။ ၶွင်လီဢၼ်ဝႃႈၼႆႉ ႁဝ်းဢမ်ႇတွၼ်ႈလၢတ်ႈတီႈလႂ် ၵႂၢမ်းဢၼ်ႁဝ်းတိုၼ်းတေလၢတ်ႈ လမ်ႇလွင်ႈလိုၵ်ႉလိုၵ်ႉၼႆႉ ဢၼ်ႁဝ်းၵဵမ်းဝႆႉၼႆႉ ႁဝ်းဢမ်ႇတွၼ်ႈလၢတ်ႈတီႈလႂ်ၶႃႈ။ ႁဝ်းဢွၵ်ႇမႃးတင်ႈၸႂ် တီႈတေမႃးလၢတ်ႈတီႈၼႆႈၶႃႈ။ ၵွပ်ႈပိူဝ်ႈပဵၼ်လၢႆႉၶၢင်ႈလႅၵ်ႈၼႆႉ တင်ႈၸႂ်တေမႃးလၢတ်ႈၶႃႈၼႆႉ။ ၶေႃႈမုၼ်းဢၼ်ႁဝ်းတိုၼ်းတေမႃးလၢတ်ႈ ၶေႃႈၵႂၢမ်းဢၼ်တိုၼ်းတေမႃးလၢတ်ႈၼႆႉ ႁဝ်းဢမ်ႇတွၼ်ႈဢဝ်ၵႂႃႇဢွၵ်ႇထၢႆႇထွတ်ႈသူတ်းတၢင်းလႂ် ဢမ်ႇတွၼ်ႈၵႂႃႇလၢတ်ႈတၢင်းလႂ်ၶႃႈ။ တေမႃးလၢတ်ႈပၼ်ထွမ်ႇၵၼ်ၼႆႉ သင်ၽႂ်ယူႇလႄႈထွမ်ႇ ၵေႃႈတေလႆႈငိၼ်းၶႃႈ။ ပိူၼ်ႈႁွင်ႉဝႃႈ ၶႂၢမ်းလပ်ႉ ၼၼ်ႉၼႃႇ ၶႅတ်ႉလပ်ႉ ဢၼ်တီႈသိုင်ႇသိမ်းဝႆႉတင်းႁိုင်လႄႈ တေမႃးလၢတ်ႈၼႄၶႃႈ။ ဢမ်ႇတွၼ်ႈလၢတ်ႈတၢင်းလႂ် တေမႃးလၢတ်ႈတီႈၼႆႈၶႃႈ။ ၽႂ်တေဢမ်ႇလႆႈထွမ်ႇ ၵူၼ်းဢၼ်ယူႇၼႂ်းၼႆႉၵူၺ်းၶႃႈ တေလႆႈထွမ်ႇၼႃႇၶႃႈ။ ၽႂ်ယူႇၸွမ်းႁဝ်းၵေႃႈ တေလႆႈထွမ်ႇ။ ၶေႃႈလီဢၼ်လီတွင်းဝႆႉ။ ၵူၼ်းၵိူတ်ႇပီ ၼႃႇၵႃႇယဝ်ႉၶႃႈၼေႃႈ။ မႃးပီငူးၶႃႈ။ ၵူၼ်းၵိူတ်ႇပီငူးၼႆႉ ပဵၼ်ထၢတ်ႈၾႆးၶႃႈ။ ၵူၼ်းၵိူတ်ႇပီငူးပဵၼ်ထၢတ်ႈၾႆး။ ၼမ်ႉသႂ်ၸႂ်ၶေႃးၶဝ်ၼၼ်ႉ ဢၼ်ပဵၼ်ၼမ်ႉၸႂ်ၶဝ်ၼၼ်ႉ ၼမ်ႉႁၵ်ႉ ယဝ်ႉၵေႃႈၸိူၵ်ႈ ယဝ်ႉၵေႃႈသူင် ၵတ်းယဵၼ်ၶႃႈ။ ႁၵ်ႉၵတ်းယဵၼ်ၶႃႈ ပီငူးၼႆႉ။ ငူးၼႆႉ မၼ်းၵေႃႈယူႇႁေ တိင်ႇတိင်ႇ ၵတ်းၵတ်းယဵၼ်ယဵၼ် တူၺ်းငူးၼႃႇ။ ငူးၼႆႉ ႁၵ်ႉၵတ်းယဵၼ်ၶႃႈ။ လႅတ်း လႅတ်း တူၺ်းတၢင်းၼွၵ်ႈၼႆႉ မိူၼ်ၼိမ်ဝႆႉၼႃႇ ငူး။ ၵူၺ်းၵႃႈ တၢင်းၼႂ်းၼႆႉ တူင်ႉတိုၼ်ႇ ပႂ်ႉႁပ်ႉမိုဝ်း လွင်ႈဢၼ်တေပေႃႇပဵၼ်မႃး ၵူႈလွင်ႈလွင်ႈၶႃႈ။ ဢွၼ်ၽႆးလိၼ်သႃႇ ဢၢၼ်ႇထုၵ်ႇဢႃႉ ဢၢၼ်ႇထုၵ်ႇဢႃႉ ဢၢၼ်ႇၽိတ်းဢႃႉ။ ဢူဝ်ႇၶေႇ รอฟังจนจบเลยค่ะ ဢေႃႈ ၶွပ်ႈၸႂ်ယိၼ်းလီၼမ်ၼမ်ၶႃႈ မႂ်ႇသုင်ၶႃႈ ၶွပ်ႈၸႂ် တႄႉတႄႉဝႃႈဝႃႈ တီႈယူႇပၼ်ႁႅင်းၸႂ် ထွမ်ႇၵၼ်ၶႃႈ တေမီးၶဵတ်ႉလပ်ႉ တေမီးလွင်ႈလီလီ ႁႂ်ႈလႆႈယိၼ်းၵၼ်ၶႃႈ။ ငူးၼႆႉ ႁၵ်ႉၵတ်းယဵၼ်ႁေ လႅတ်းႁေ ယဝ်ႉၵေႃႈ တူၺ်းတၢင်းၼွၵ်ႈ မိူၼ်ၼိမ်ဝႆႉ ၵူၺ်းၵႃႈ တၢင်းၼႂ်းၼႆႉ တူင်ႉတိုၼ်ႇ ပႂ်ႉႁပ်ႉမိုဝ်း လွင်ႈဢၼ်တေပေႃႇပဵၼ်မႃး ၼႆဝႃႈၼႃႇ။ ၼႆႉၵူၼ်းပီငူးၶႃႈ။ မႃးၵူၼ်းပီမႃႉၶႃႈ။ ၵူၼ်းပီမႃႉၼႆႉ ပဵၼ်ထၢတ်ႈၾႆးၶႃႈၼႃႇ။ ၵူၼ်းပီမႃႉပဵၼ်ထၢတ်ႈၾႆး ယဝ်ႉၵေႃႈ ပဵၼ်ၵူၼ်းတီႈ ၸိူၵ်ႈလွတ်ႈလႅဝ်း။ ဢၼ်ဝႃႈလွတ်ႈလႅဝ်းဝႃႈၼၼ်ႉ ဢမ်ႇၸႂ်ႈၸိူၵ်ႈသူတ်ႇ ၸိူင်ႉၼၼ် ဢမ်ႇၸႂ်ႈၶႃႈၼႃႇ။ ဢမ်ႇၸႂ်ႈၸိူၵ်ႈ ပိူၼ်ႈႁွင်ႉဝႃႈ ထႆးပိူၼ်ႈႁွင်ႉဝႃႈ ชอบอิสระ ไม่ต้องให้มีใครบังคับ ၸိူၵ်ႈယူႇၵေႃႉလဵဝ် ဢမ်ႇထၢင်ႇမီး ပႃးဝႃႈ ၸီႉၼိဝ်ႉသင်ႇ ႁဵတ်းၵေႃႉလဵဝ် မေႃယူႇဢႃႈ ႁဵတ်းၵေႃႉလဵဝ် ၼႂ်းပီမႃႉၶႃႈ။ ယဝ်ႉၵေႃႈ ပီမႃႉသမ်ႉ ၼႃႇ ဢမ်ႇယူႇၼိမ်ဢႃႈ မႃႉၼႆႉ လႅၼ်ႈလႅၼ်ႈဝႅၼ်ႈဝႅၼ်ႈသေသေ รักไม่มีจริงดาว พี่ครับ ผมเกิดปีงูนะครับ ဢေႃႈၶႃႈ တိုၼ်း ပီငူး တၼ်းထွမ်ႇၶႃႈ။ ဢၼ်ၼႆႉ ႁဝ်းလၢတ်ႈတီႈၵႅပ်ႈၵႅပ်ႈၵူၺ်းၶႃႈၼႃႇ။ ၼၼ်ႉ လႆႈလၢတ်ႈဢၼ်ၵႂၢင်ႈၵႂၢင်ႈ လႆႈႁူႉၵၼ်ဝႆႉဝႃႈ ၵူၼ်းၵိူတ်ႇပီၼႆႉ ဢၵျၢင်ႉၶဝ် ၼမ်ႉၸႂ်ၶဝ် မၼ်းပဵၼ်ၸိူင်ႉႁိုဝ်ၼႆ တေလႆႈႁူႉၶႃႈ။ ၵူၼ်းၵိူတ်ႇပီငူးၵေႃႈလီၶႃႈ ႁၵ်ႉၵတ်းယဵၼ်လႅတ်းၼႃႇ တူၺ်းတၢင်းၼွၵ်ႈမိူၼ်ၼိမ်ဝႆႉ ၵႃႈတၢင်းၼႂ်းၼႆႉ တူင်ႉတိုၼ်ႇ ပႂ်ႉႁပ်ႉမိုဝ်းလွင်ႈဢၼ်တေပေႃႇပဵၼ်မႃးသေသေ ၼႆၶႃႈ။ ၼႂ်းပီငူးၶႃႈ။ ၶႃႈ ယဝ်ႉၵေႃႈ ပီမႃႉၶႃႈ မႃးပီမႃႉ ပီမႃႉထၢတ်ႈၾႆး မိူၼ်ႁဝ်းဝႃႈၼေႃႈ။ ပီမႃႉထၢတ်ႈၾႆးၼႆႉ ပဵၼ်ၵူၼ်းၸိူၵ်ႈ ဢိတ်ႇသရႃႉ ထမ်ႇမသင်ႇ ထမ်ႇမၸႂ်ႉ မေႃယူႇ မေႃၵူႈလွင်ႈ ႁဵတ်းလႆႈၵူႈမဵဝ်း ၸိူင်ႉၼၼ်ၶႃႈၼႃႇ။ ယဝ်ႉၵေႃႈ မေႃယူႇၼိမ်ၶႃႈ ပီမႃႉၼႆႉ သူင်ယူႇၼိမ် ဢူဝ်ႈ ၽိူမ်ႉၶိုၼ်ႈမႃးတိၵ်းတိၵ်းၶႃႈ။ ဢူဝ်ႈ ၸူမ်းတႄႉတႄႉၶႃႈ။ ၼႆႉပဵၼ်ထၢႆႇထွတ်ႈသူတ်း ပွၵ်ႈထူၼ်ႈၼိုင်ႈ မီးၵူၼ်းတူၺ်းၵႃႈၼႆႉၵေႃႈ ပႄႉၸႂ်ဢဝ်ၶႃႈ။ မေႃယူႇၼိမ်ဢေႈ ႁဵတ်းၵၢၼ်သင်ၵေႃႈ ဝႆးၼႅၼ်ႈၶႃႈ ပီမႃႉၼႆႉ ဝႆးၶႃႈ။ ႁဵတ်းၵၢၼ်သင်ၵေႃႈ ဝႆး ပပ်ႉ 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 ၵမ်းလဵဝ် ၼႂ်းပီမႃႉၶႃႈ။ ပီမႃႉ ၵူၼ်းၵိူတ်ႇပီမႃႉၼႆႉၵေႃႈ ပေႃးတေၵႂႃႇသေတီႈတီႈၵေႃႈလီ ၸၢင်ႈမေႃယွင်ႈၶိူင်ႈႁၢင်ႈၶိူင်ႈ ႁိုဝ်ပေႃးလႅပ်ႈလဝ်းလီငၢမ်းဝႆႉၶႃႈ။ ပေႃးလႅပ်ႈလဝ်းလီငၢမ်းယဝ်ႉၵေႃႈ ၵူၼ်းၵိူတ်ႇပီမႃႉၼႆႉ သူင်သိူဝ်ႈၶူဝ်းတီႈမၼ်းသီႁိူဝ်ႈႁိူဝ်ႈၶႃႈ။ သီၸမ်ႉသီမိုတ်ႈၼႆႉ ဢမ်ႇၸႂ်ႈၶႃႈ။ ၵူၼ်းၵိူတ်ႇပီမႃႉၼႆႉ သူင်သီႁိူဝ်ႈႁိူဝ်ႈ မိူၼ်ၼင်ႇသီလႅင်ဢႃႈ သီၶၢဝ်ဢႃႈ ၸိူင်ႉၼႆ သီႁိူဝ်ႈႁိူဝ်ႈ သီသွမ်ႇသီၽႃႉၼႆႉ ဢၼ်ႁိူဝ်ႈႁိူဝ်ႈၼၼ်ႉၶႃႈၼႃႇ။ ၼႆႉၵူၼ်းၵိူတ်ႇပီမႃႉၶႃႈ။ ယဝ်ႉၵေႃႈ ဢမ်ႇၸိူၵ်ႈပိုင်ႈဢိင်ၽႂ်ၶႃႈ။ ၵူၼ်းၵိူတ်ႇပီမႃႉၼႆႉ ပိုင်ႈၸဝ်ႈၵဝ်ႇၶႃႈ။ ဢမ်ႇၸိူၵ်ႈပိုင်ႈဢိင်ၽႂ်ၶႃႈ။ မီးၵၢၼ်သင်ၵေႃႈ မႃးလၢတ်ႈၵဝ်လႄႈ မႃးမွၵ်ႇၵဝ်လႄႈၼႆၵေႃႈ ဢမ်ႇမွၵ်ႇၶႃႈ။ မီးၵၢၼ်သင်ၵေႃႈ ႁဵတ်းၵေႃႉလဵဝ်ၵႂႃႇ ႁဵတ်းၼၼ် ၵမ်းၵေႃႈယဝ်ႉ ႁဵတ်းၼၼ်ၶႃႈ။ မၼ်းဝူၼ်ႉၼႂ်းၸႂ်တႄႉ။ ၵူၺ်းၵႃႈ ၵူၼ်းၵိူတ်ႇပီမႃႉၼႆႉ ဢမ်ႇပေႃးၸိူၵ်ႈပိုင်ႈဢိင်ၽႂ်ၵေႃႈၶႃႈ။ ပေႃးႁဵတ်းလႆႈႁႅင်းၵေႃႈ တေၽယႃးယၢမ်းႁဵတ်းႁႅင်းၵေႃႈ ၼႆၶႃႈ ၵူၼ်းၵိူတ်ႇပီမႃႉ။ ယဝ်ႉၵေႃႈ မႃးထႅင်ႈ ၵူၼ်းၵိူတ်ႇပီပႄႉၶႃႈ။ ၵူၼ်းၵိူတ်ႇပီပႄႉၼႆႉ ပဵၼ်ထၢတ်ႈလိၼ်ၶႃႈၼႃႇ။ ၵူၼ်းၵိူတ်ႇပီပႄႉ ပဵၼ်ထၢတ်ႈလိၼ်။ ၵူၼ်းၵိူတ်ႇပီပႄႉၼႆႉ ၼမ်ႉၸႂ်ၶဝ်ၼႆႉ ပဵၼ်ၵူၼ်းတီႈၶဝ်ႈၵႄႈၵူၼ်းလႆႈငၢႆႈလီၶႃႈ။ ၶဝ်ႈၵႄႈၵူၼ်းတင်းၼမ်ၼႆႉၶႃႈၼႃႇ။ ပဵၼ်မုၵ်ႉၸုမ်း ပဵၼ်မူႇၸုမ်း ၵူၼ်းတင်းၼမ်ၼႆႉ ၶဝ်ႈၵႄႈပိူၼ်ႈလႆႈငၢႆႈ ငၢႆႈယဝ်ႉၵေႃႈ လီၶႃႈ။ ၶဝ်ႈၵႄႈၵူၼ်းလႆႈလီ။ ယဝ်ႉၵေႃႈ ပဵၼ်ၵူၼ်းတီႈဢူၼ်ႈဢွၼ်ႇၶႃႈ ပီပႄႉၼႆႉ။ ၵေႃႉယႂ်ႇၵေႃႈ ၵေႃႉယႂ်ႇသေတႃႉၵေႃႈ တူဝ်ယႂ်ႇၵေႃႈ မိူၼ်လုၵ်ႈဢွၼ်ႇၶႃႈ။ ဢၼ်ပၢႆးဝူၼ်ႉၶဝ်ၵေႃႈလီ ဢမ်ႇၼၼ်ၵေႃႈ ၵၢၼ်ယူႇ ၵၢၼ်ဢုပ်ႇ ၵၢၼ်လၢတ်ႈ ၵၢၼ်ႁဵတ်း ၵၢၼ်သၢင်ႈၶဝ်ၵေႃႈလီ မၼ်းမိူၼ်ၼင်ႇဝႃႈၼႃႇ ဢူၼ်ႈဢွၼ်ႇ ၸဝ်ႈဢွၼ်ႇဢႄၼႃႇ ဢူၼ်ႈဢွၼ်ႇ ပဵၼ်ၵူၼ်းဢူၼ်ႈဢွၼ်ႇ ယဝ်ႉၵေႃႈ ႁၵ်ႉလွင်ႈၵတ်းယဵၼ်ၶဝ် ပီပဵတ်ႉၼႆႉ ႁၵ်ႉလွင်ႈၵတ်းယဵၼ် ႁၵ်ႉသၽႃႇဝ ၼမ်ႉလိၼ်ႁိၼ်ၽႃ တူၼ်ႈမႆႉတူၼ်ႈတွၵ်ႇ တူၼ်ႈမွၵ်ႇတူၼ်ႈယႃႈ ႁၵ်ႉသၽႃႇဝ ယဝ်ႉၵေႃႈ လွင်ႈႁၢင်ႈလီ ၵူၼ်းၵိူတ်ႇပီပဵတ်ႉၼႆႉ ပိူင်ႈၵၼ်တင်းၵူၼ်းၵိူတ်ႇပီမႃႉ။ ၵူၺ်းၵႃႈ ၵူၼ်းၵိူတ်ႇပီပဵတ်ႉၼႆႉ ၵႂႃႇတၢင်းလွင်ႈသၽႃႇဝ၊ ၵူၼ်းၵိူတ်ႇပီမႃႉသမ်ႉ ၵႂႃႇတၢင်းလွင်ႈၼုင်ႈယွင်ႈ ဢၼ်ၶိုတ်းၵၢပ်ႈပၢၼ်မႃး ၸိူင်ႉၼၼ်။ ၵမ်းၼႆႉ ဢဝ်မႃးတူၺ်း ဢဝ်တဵမ်ၶေႃႈမုၼ်းဝႆႉ။ ဢူဝ်ႇၶေႇ ၵမ်းၼႆႉ ဢူဝ်ႇၶေႇ ယဝ်ႉၵေႃႈ မႃးထႅင်ႈ ၵူၼ်းၵိူတ်ႇပီ ၼၢင်းၼု ၵူတ်းႁူဝ်ၸႂ်မႃးဢေႃႈၶႃႈ ယိၼ်းၸူမ်းၶႃႈ။ ယဝ်ႉၵေႃႈ ပႃးထႅင်ႈ ႁူမ်ႈငဝ်းသႃႇသၼႃႇ မႂ်ႇသုင်ၶႃႈ ပေႃႈသႃႇၼုမ်ႇ ၵူၼ်းလဝ်း ပၼ်ႁႅင်းၸႂ် 100% ယူႇၶႃႈၼႃႈ ၶတ်းၸႂ်ၶႃႈ ယႃႇပေထွႆလင်ၶႃႈၼႃႈ။ ဢေႃႈ ဝႆႈသႃၶႃႈ ပဵၼ်ဝႆႈသႃၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ၶွပ်ႈၸႂ်တႄႉတႄႉၶႃႈ ၼမ်ႉတႃပေႃးယိင်ႈႁူၺ်ႇ။ ၸွႆႈၵူတ်းလၢႆႉ ၵူတ်းသျႄး ဢိတ်းၵေႃႈလီၶႃႈၼႃႈ။ ၵူၼ်းၵိူတ်ႇပီလိင်းၶႃႈ၊ ၵူၼ်းၵိူတ်ႇပီလိင်းၼႆႉ ပဵၼ်ထၢတ်ႈၶမ်းၶႃႈ၊ ထၢတ်ႈၶမ်း၊ ပေႃးထႆးပိူၼ်ႈႁွင်ႉဝႃႈ ထၢတ်ႈထွင်းၼႆၶႃႈၼႃႈ။ ၵူၼ်းၵိူတ်ႇပီလိင်းၼႆႉ ၼမ်ႉၸႂ်ၶဝ်သမ်ႉ လႅတ်းသႅဝ်းၶႃႈ၊ လႅတ်းသႅဝ်း တူၺ်းလိင်း လႅတ်းသႅဝ်းၶႃႈ။ မၼ်းၵေႃႈဝႆးၶႃႈ လိင်းၼႆႉ ၶၼ်ဝႆး မိူၼ်ႁဝ်းဝႃႈၵၼ် ၸႂ်ၵႆႇၶၼ် ၶၼ်ဢဝ်ၶၼ်ထႅင်ႈ ၸိူင်ႉၼၼ်။ ၶၼ်ဝႆးၶႃႈ ပီလိင်းၼႆႉ ဝႆးၼႃႇ။ တူၺ်းလႄႈ ပေႃးတူၺ်းၼႂ်းဢၼ်ပိူၼ်ႈပျႃးၼႂ်းသႃႇရၶတီၵေႃႈလီ ၼႂ်းယူႇထုပ်ႉၵေႃႈလီ မၼ်းဝႅၼ်ၵွပ်ႈၵိင်ႇၵႂႃႇ ပေႃႉႁူဝ်သိူဝ် လၢၵ်ႈႁၢင်သိူဝ် ဝႅၼ်ၶိုၼ်ႈတူၼ်ႈမႆႉၵႂႃႇ တူၵ်းႁူဝ်သိူဝ် ဝႅၼ်ၶိုၼ်ႈတူၼ်ႈမႆႉၼႃႇ လိင်းၼႃႇ။ မၼ်းဝႆးၼႃႇ သိူဝ်မၼ်းတၼ်းယၢင်ႇမၼ်း လႅတ်းသႅဝ်းႁေ ၶၼ်ဝႆးႁေ ယဝ်ႉၵေႃႈ လၵ်းလႅမ်ၶႃႈ လိင်းၼႆႉ လၵ်းၵေႃႈလၵ်းဢႃႉ လၵ်းၵေႃႈၶဝ်လၵ်းဢႃႉ လႅမ်ၵေႃႈၶဝ်လႅမ်ဢႃႉ။ ဢၼ်ၼႆႉၶႃႈဢမ်ႇဢၢၼ်ႇၶႃႈ တႄႉၶႃႈယိၼ်းၸူမ်းတႄႉၶႃႈ။ ၶႃႈဢမ်ႇဢၢၼ်ႇ ဢူဝ်ႇၶေႇ သုတ်းထၢႆႉၶႃႈ ဢူဝ်ႇၶေႇ ယုၵ်ႉၼိဝ်ႉဝႃႈ ဢူဝ်ႇၶေႇ။ ယဝ်ႉၵေႃႈ လၵ်းလႅမ်ႁဵမ်ၵမ်း လႅတ်းသႅဝ်းၶႃႈ လိင်းၼႆႉ ပိူၼ်ႈႁွင်ႉဝႃႈ ပေႃးပိူၼ်ႈႁွင်ႉၵၼ် ဢၢႆႈဝွၵ်ႈဢၢႆႈလိင်းၼႆႉ ၸၢင်ႈၵဝ်ၶႃႈ ဝွၵ်ႈလိင်းၵဝ်ၵေႃႈ မၼ်းလႅတ်းမၼ်းသႅဝ်းၼႃႇ ပေႃးဢမ်ႇတၼ်းမၼ်းလႆႈ ပေႃးတေလႅတ်းသႂ်ႇပိူၼ်ႈၼႆႉ လၵ်းလႅမ် လႅတ်းသႅဝ်း ယဝ်ႉၵေႃႈ ၵူၼ်းၵိူတ်ႇပီလိင်းၼႆႉ ၸိူၵ်ႈၶဝ်ႈၵႄႈတီႈၵူၼ်းၼမ်ၶဝ် တီႈလႂ်ၵူၼ်းၼမ်ၶႃႈ ၽပ်ႉဝႃႈ ဘႃးဝႃႈ ၶႃႇရႃႇဢူဝ်ႇၵေႇဝႃႈ ၼႃႇ ၼၢႆႉၶလပ်ႉၼၼ်ႉၼႃႇ သူင်လႄႇၶႃႈၼႃႇ သူင်လႄႇ။ ၵူၼ်းၵိူတ်ႇပီလိင်းၼႆႉ သူင်လႄႇၶႃႈ။ တီႈလႂ်မီးတီႈၸေႃႇ တီႈမူၼ်ႈ တီႈလႄႇ တီႈပျေႃႇ ၶဝ်ၵႂႃႇၶႃႈ။ လိင်းၼႆႉ သူင်လႄႇၶႃႈ။ ၵွပ်ႈပိူဝ်ႈၸိူၵ်ႈၶဝ်တီႈ ႁႃ ၶဝ်ႁႃတီႈၵူၼ်းၼမ်ၼၼ်ႉၶႃႈၼႃႇ ပီလိင်း။ ယဝ်ႉၵေႃႈ ဢမ်ႇၸိူၵ်ႈလွင်ႈဝိၼႆးၶႃႈ၊ ဢမ်ႇၸိူၵ်ႈလွင်ႈဝိၼႆး ဢမ်ႇၸိူၵ်ႈလွင်ႈဝိၼႆး ဢမ်ႇၸိူၵ်ႈလွင်ႈၵၢၼ်သင်ႇၵူႈပိူင်ပိူင်ၶႃႈ။ ဢၼ်ပၵ်းပိူင်ပိူၼ်ႈႁဵတ်းဝႆႉဝႃႈ လူဝ်ႇလႆႈႁဵတ်းၸိူင်ႉၼႆၼႃႇ တၢမ်းမၢႆမီႈ တၢမ်းပိူင် တၢမ်းပိုၼ်း တၢမ်းၵူတ်းမၢႆ တၢမ်းရပဵပ်ႇ ပိူၼ်ႈဝၢင်းဝႆႉၸိူင်ႉၼႆၼႆႉ ၶဝ်ဢမ်ႇၸိူၵ်ႈၶႃႈၼႆႉ လိင်းၼႆႉ ၶဝ်ဢမ်ႇၸိူၵ်ႈၶႃႈ။ ၵွပ်ႈပိူဝ်ႈၼႆ ၶဝ်ၸိူၵ်ႈႁဵတ်းဢၼ်မၼ်းယူႇၼႂ်းၶွပ်ႇဢႃႈ၊ မၼ်းယူႇၼႂ်းၶွပ်ႇၼႂ်းၵူင်း ယူႇၼႂ်းၶွပ်ႇၼႂ်းၶဵတ်ႇ။ လိင်းၼႆႉ ၶဝ်ၸင်ႇႁဵတ်းဢၼ်တီႈမၼ်းၼွၵ်ႈၵွပ်ႇၼႆဝႃႈ ထႆးၼႃႇ၊ တႆးႁဝ်းၵေႃႈ ၼွၵ်ႈၵွပ်ႇၼၼ်ႉၼႃႇၶႃႈယဝ်ႉ။ ၸဵပ်းယဝ်ႉၸမ်လၢႆးၶႃႈ ၸဵပ်းယဝ်ႉၸမ် ဢၼ်ၼႆႉပဵၼ် ၸမ်လၢႆးၶႃႈ။ ဢေႃႈ ၼႆႉပဵၼ်ၸိုဝ်ႈၾဵတ်ႉ။ သျႄးယဝ်ႉၶႃႈ။ ဢေႃႈၶႃႈ ၶွပ်ႈၸႂ်ယိၼ်းလီၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ဢူဝ်ႇၶေႇ ပီႈလိင်း မၼ်းဝႃႈၼႃႇ လႅတ်းသႅဝ်း ၶၼ်ဝႆး လၵ်းလႅမ် လႄႈၵေႃႈ ၸိူၵ်ႈၶဝ်ႈတီႈၵူၼ်းၼမ် သုင်လႄႈ ဢမ်ႇၸိူၵ်ႈလွင်ႈဝိၼႆး ၶေႃႈသင်ႇၵူႈပိူင်ပိူင် ၼႆႉပီႈလိင်းၶႃႈၼႃႇ။ မႃးပီၵႆႇၶႃႈ ပီၵႆႇ ပီၵႆႇၼႆႉပဵၼ်ထၢတ်ႈၶမ်းမိူၼ်ၵၼ်ၶႃႈ ပဵၼ်ထၢတ်ႈထွင်းၼႃႇ ၵူၼ်းထႆးထၢတ်ႈထွင်း ထၢတ်ႈၶမ်း။ ၵႆႇၼႆႉ ၼမ်ႉၸႂ်ၶဝ်ပဵၼ်ၸိူင်ႉႁိုဝ်ၼႆ ႁၵ်ႉႁၢင်ႈၽၢင်လီလဝ်ႈၶႃႈ။ ၵေႃႈၶဝ်ယူႇႁိူၼ်းၼႆႉ ၼႂ်းႁေႃၼႂ်းႁိူၼ်းၶဝ်ၼႆႉ ပေႃးမူတ်းဝႆႉၶႃႈ။ ဢမ်ႇၼၼ်ၵေႃႈ တီႈယူႇတီႈသဝ်းၶဝ်ၼႆႉ ၶဝ်ဢမ်ႇသူင်ႁူၵ်ႉၶႃႈ။ လိူမ်ဝႆႉမူတ်းဝႆႉၶႃႈ။ ပေႃးပိူၼ်ႈႁဵတ်းႁူၵ်ႉၼႆ ၶဝ်ဢမ်ႇၸိူၵ်ႈၶႃႈ။ ပီၵႆႇၼႆႉ တူဝ်ၶဝ်ၵေႃႈဢမ်ႇႁဵတ်းႁူၵ်ႉၶႃႈ။ ပေႃးၶဝ်ဢမ်ႇလဝ်ႈၵေႃႈ ဢမ်ႇဢွၵ်ႇႁိူၼ်းၼႃႇ။ ပီၵႆႇလႄႈပီမႃႉၼႆႉ ၶၢႆႉၶၢႆႉၵၼ်။ ပေႃးၶဝ်ဢမ်ႇလဝ်ႈၵေႃႈ ဢမ်ႇဢွၵ်ႇႁိူၼ်းၶႃႈ။ ပီၵႆႇလႄႈပီမႃႉ သူင်ၼုင်ႈ သူင်ယွင်ႈ သူင်လဝ်ႈ သူင်ႁၢင်ႈလီ။ ယဝ်ႉၵေႃႈ ပီၵႆႇၼႆႉ ႁၵ်ႉႁၢင်ႈၽၢင်လီငၢမ်း ယဝ်ႉၵေႃႈ သူင်ယွင်ႈႁေ ယဝ်ႉၵေႃႈ ဢူၼ်ႈဢွၼ်ႇၶႃႈ ၵႆႇၼႆႉ ဢူၼ်ႈဢွၼ်ႇၼႆႉ ယဝ်ႉၵေႃႈ ၸိူၵ်ႈဢုပ်ႇၶႃႈ။ တူဝ်လႂ်ၵႆႇၼႆႉ ပေႃးၼႃႈမိူင်းလႅင်းၵေႃႈလီၼႆႉ ၵလႅၼ်ႇဢႄႇ ၼႆႁႃႉ ၸႂ်ႈဢၼ်မိူၼ်ၸဝ်ႈတႃသႅင်ႁေႃးဝႆႉၼႃႇ။ ပေႃးၸဝ်ႈတႃသႅင်ႁေႃးဝႆႉတႄႉ ဢၼ်ၵႆႇမႄႈ ဝႅၼ်ၶိုၼ်ႈၽႃၵမ်ႇ ၽႃႁူဝ်ႉၵျွင်းၼၼ်ႉၼေႃႈ ၽႃၵမ်ႇပႅင်းၵျွင်းၼၼ်ႉ ၵႆႇမႄႈဝႅၼ်ၵွပ်ႈဝႃႈ ၸဝ်ႈတႃသႅင်ႁေႃးဝႃႈ တေထၵ်ႉထၵ်ႉ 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 ၵႆႇပူႇၼႂ်းၵျွင်းမႃးၸိူင်ႉႁိုဝ်လႃႇ ပႂ်ႉၵမ်းလႄႈ ပႂ်ႉၵမ်းလႄႈ ၼႆၼႃႇ။ ၼႆႉၸဝ်ႈတႃသႅင်ႁေႃးဝႆႉ ဢဝ်မႃးၶႂ်ႈၶူဝ်ၵၼ် လႄႈၵေႃႈ ပီၵႆႇၼႆႉ ၸိူၵ်ႈဢုပ်ႇၶႃႈ။ ဝႃႈၶဝ်လႆႈဢုပ်ႇၼႆႉ ၶဝ်ၸွၵ်ႇၼႃႇ ၵူၼ်းၵိူတ်ႇပီၵႆႇၼႃႇ ၸိူၵ်ႈဢုပ်ႇ ၸိူၵ်ႈလၢတ်ႈ ၸိူၵ်ႈဢုပ်ႇ ၸိူၵ်ႈလၢတ်ႈ။ ယဝ်ႉၵေႃႈ ၵၢၼ်ၶဝ်ႈၵႄႈၵူၼ်းၼမ်ၼႆႉၵေႃႈ ၶဝ်ၸိူၵ်ႈၶႃႈ ၵႆႇၼႆႉ။ တႄႉဝႃႈ ၵႆႇၼႆႉ ၵႂႃႇတီႈလႂ် ၵႂႃႇတူဝ်လဵဝ် ဢမ်ႇသူႈမီးၶႃႈ၊ ၵႂႃႇပဵၼ်မူႇပဵၼ်ၸုမ်းၶႃႈဢေႃႈ။ ၸူဝ်ႈလုၵ်ႈၵေႃႈ ၵႂႃႇၸွမ်းၵႆႇမႄႈၵေႃႈလီ ၵႆႇပူႇၵေႃႈလီ ၶဝ်တိုၵ်ႉယူႇၵၼ်ပဵၼ်မူႇပဵၼ်မူႇၶႃႈ ၵႆႇၼႆႉ။ ၶဝ်သူင်ၵူၼ်းၼမ်၊ ၵူၼ်းၵိူတ်ႇပီၵႆႇၼႆႉ သူင်ၶဝ်ႈၵႄႈၵူၼ်းၼမ်၊ သူင်ဢုပ်ႇ သူင်လၢတ်ႈ ဢူၼ်ႈဢွၼ်ႇ သူင်ယွင်ႈ လႅပ်ႈလဝ်ႈလီငၢမ်း ႁၢင်ႈၽၢင်လီ ႁၢင်ႈလီ။ ယူႇၼိတယႃႇ ၶဵင်ႇမႆႇ ၶႂ်ႈၶူဝ်မႃး။ ဢူဝ်ႇၶေႇ မႃးပီမႃၶႃႈ။ ပီမႃၼႆႉ ပဵၼ်ထၢတ်ႈလိၼ်ၶႃႈ။ လုၵ်ႈယိင်းဢွၼ်ႇ ထုင်ႉသၼ်လွႆယေး မႂ်ႇသုင်ၶႃႈ မႃးယဝ်ႉၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ယိၼ်းၸူမ်းတႄႉတႄႉၶႃႈ။ ပီမႃထၢတ်ႈလိၼ်ၶႃႈ၊ ပီမႃထၢတ်ႈလိၼ် ၼမ်ႉၸႂ်ၶဝ်ပဵၼ်ၸိူင်ႉႁိုဝ်ၶႃႈ။ ၼမ်ႉၸႂ်ၶဝ်ၼႆႉ သိုဝ်ႈယူဝ်းၶႃႈ။ တူၺ်းလႄႈ မႃၼႆႉ သိုဝ်ႈယူဝ်းၼႆႉ ႁဝ်းၽယၢမ်း ပေႃးၵႂၢမ်းထႆးပဵၼ်ႁွင်ႉဝႃႈ သိုဝ်ႈသတ်းၶႃႈ။ လႄႈ ႁဝ်းမႃးဝႃႈ သိုဝ်ႈယူဝ်း။ တူၺ်းလႄႈ မႃၼႆႉ ပေႃးဝႃႈႁဝ်းလဵင်ႉၶဝ်ႈၶဝ် ပုင်ႇမၢၼ်ႇ ပုင်ႇမၢၼ်ႇၵေႃႈ ဢမ်ႇမၢၼ်ႇၵေႃႈၼႃႇ ႁဝ်းလဵင်ႉၶဝ်ႈၶဝ် ႁဝ်းလႆႈလဵင်ႉၶဝ် ႁဝ်းမီးဢၵျူဝ်းတေႃႇၶဝ်ၼႆၼႆႉ ၶဝ်ဢမ်ႇလိုမ်းႁဝ်းၶႃႈ။ ႁဝ်းတေၽၢတ်ႇၵႂႃႇၶဝ် လၢႆပီမိူင်းဢိူဝ်ႈ ၶဝ်ဢမ်ႇလိုမ်း။ ႁဝ်းပွၵ်ႈမႃး ၶဝ်တွင်းလႆႈ။ ႁွမ် မိၼိၼႆႉ ၶဵၼ်ႁၢင်ႈမႃးၵေႃႈ ႁဝ်းဢၢၼ်ႇလႆႈၶႃႈၼႃႇ၊ ၵွပ်ႈပိူဝ်ႈမၼ်းပဵၼ်ၾွၼ်ႉဢၼ်လႂ်ၵေႃႈ ဢမ်ႇႁူႉၶႃႈၼေႃႈ။ ဢၼ်ႁဝ်းသိၼ်ႇသေၸႂ်ႉၼႆႉ ပဵၼ်ၾွၼ်ႉပၢင်လူင်ၶီးပွတ်ႉၼႃႇၶႃႈ၊ လိၵ်ႈတႆးပၢင်လူင်ၶီးပွတ်ႉ။ ၵူၺ်းၵႃႈ ဢၼ်ႁွမ်ႁဝ်းၶဵၼ်မႃးၼႆႉ ပဵၼ် ႁဝ်းတူၺ်းတႄႉပဵၼ် မိူၼ်တေပဵၼ်လိၵ်ႈတႆးၶႃႈ။ ၵူၺ်းၵႃႈ ဢၢၼ်ႇဢမ်ႇဢွၵ်ႇၶႃႈ၊ မၼ်းပဵၼ်တႆးလၢႆးၼွၼ်ၶႃႈ။ မၼ်းဢၢၼ်ႇမႃးၸိုဝ်ႈၵေႃႈ ဢမ်ႇႁူႉၶႃႈၼေႃႈ။ ပီမႃ ထၢတ်ႈလိၼ် သိုဝ်ႈယူဝ်း။ မႃၼႆႉ ပေႃးလဵင်ႉၶဝ်ႈၶဝ်ၼႆႉ မိူဝ်ႈၼၼ်ႉ မိူဝ်ႈႁဝ်းလႆႈၸွမ်းၸဝ်ႈပေႃႈ ႁဝ်းႁၼ်ၸဝ်ႈပေႃႈ ၸၢင်ႈဢဝ်ၶဝ်ႈမုၼ်းၼႆႉ ဢဝ်ၼမ်ႉၼႆႉ ပၼ်မႃၵိၼ်။ ၸဝ်ႈပေႃႈၵေႃႈ ၵႂႃႇလႂ် ႁူႉၵႂႃႇတၢင်းႁိုင် ပွၵ်ႈမႃး မႃယင်းတိုၵ်ႉမႃးဢွၼ်ႇ ထိုင်မႃဢွၼ်ႇ မႃဢမ်ႇလိုမ်းၶႃႈ မႃဢမ်ႇလိုမ်းၸဝ်ႈလိုမ်းၶွင်။ ယဝ်ႉၵေႃႈ တီႈၼႆႈ တီႈႁဝ်းယူႇမႄႈလိမ်းၼႆႉ တီႈပၢၵ်ႇသွႆးၼႆႉ ပေႃးဢွၵ်ႇၵႂႃႇၼႆႉ မၼ်းမီးမႃတူဝ်သီၼမ်ႉတၢၼ်ၼႃႇ ယွမ်မႃးဢိတ်းၼိုင်ႈ။ ပေႃးထိုင်ၶိင်ႇဢႃႈၼႃႇ ပေႃးထိုင်ၶိင်ႇ ဢၼ်ၸဝ်ႈႁိူၼ်းတေပွၵ်ႈမႃးၼႆႉ မၼ်းၵႂႃႇတၢင်းဢႃႈ မွၵ်ႈၸူဝ်ႈမူင်းၼႆႉၼႃႇ 2 ၸူဝ်ႈမူင်းၼႃႇ ၵႂႃႇတႄႉ ပေႃးတၼ်းဢဝ်ၵႂႃႇ ပႂ်ႉၵေႃႈ ဢမ်ႇၸႂ်ႈဝႃႈ ပႂ်ႉႁိမ်းၼႃႇ ပႂ်ႉၵၢင်တၢင်းၵမ်းလဵဝ် မၼ်းပဵၼ်တၢင်းယႅၵ်ႈၵႂႃႇ ပႂ်ႉၵၢင်တၢင်းၵမ်းလဵဝ် ဢမ်ႇၵူဝ်တၢႆ ပႂ်ႉၸဝ်ႈမၼ်းၼႃႇ။ ၵႃႈၸူဝ်ႈၸဝ်ႈပႆႇပွၵ်ႈမႃးၼႆႉ ပႂ်ႉယူႇၼၼ်ႉၼႃႇ ၵႃးလႂ်မႃးၵေႃႈ ၵႃးလႆႈဝႄႈ မၼ်းဝႄႈၵႃး မႃပၢၵ်ႇသွႆးၼႃႈမႄႈလိမ်းၼႆႉ ဢမ်ႇၽႂ်ယူႇ ဢမ်ႇၽိူဝ်ႇမႄႈလိမ်း ၸဵင်းမႆႇ မႃပၢၵ်ႇသွႆးၼႆႉ ပေႃးၽႂ်လႆႈမႃးႁႃႁဝ်းသိၼ်သႄႇၵေႃႈ တေလႆႈႁၼ် မႃမီးတူဝ်ပႂ်ႉၼၼ်ႉၼႃႇ ဢမ်ႇၸႂ်ႈႁိူၼ်းမၼ်းၼႃႇ ဢမ်ႇၸႂ်ႈတီႈယူႇမၼ်း ၵႆဢႃႈ တီႈယူႇၼႆႉ မီးပူၼ်ႉ တီႈႁဝ်းယူႇၼႆႉ ၵႂႃႇထႅင်ႈၵွၼ်ႇၼေႃႈ။ ပေႃးၵၼ်လႅၼ်ႈၵႂႃႇပႂ်ႉပၢၵ်ႇသွႆး ၵႃႈၸူဝ်ႈၸဝ်ႈပႆႇပွၵ်ႈမႃး ပႂ်ႉမွင်းဢႃႈ မႃ မၼ်းသိုဝ်ႈယူဝ်းၼၼ်ႉၶႃႈၼႃႇ မၼ်းလိုမ်းၵုင်ႇ လိုမ်းၵုၼ်း။ หอมมินิ ต้องดูยังไงเหรอคะ ถึงจะรู้ว่าเกิดปีไหน โอเค ก็ เกิด ၼႆႉ ဢမ်ႇႁူႉတႄႉလႄႈ ထၢမ်ဝႃႈ เกิด ปีศักราชหัง เกิด พ.ศ. หัง ၵေႃႈ လွင်းၶဵၼ်ၶဝ်ႈၼႂ်း ၵူးၵိူဝ်ႇ ၵေႃႈလႆႈၶႃႈ။ မၼ်းၵေႃႈတေၶိုၼ်ႈမႃးဝႃႈ ႁဝ်းၵိူတ်ႇပီႁင်ၶႃႈ။ ဢမ်ႇၼၼ်ၵေႃႈ လၢတ်ႈမႃးတီႈသိၼ်သႄႇၵေႃႈလႆႈၶႃႈဝႃႈ 1900 ႁင် 2500 ႁင် ဢမ်ႇၼၼ်ၵေႃႈ 1300 ၵေႃႈယၢင်ႇၼႃႇၶႃႈ။ လႄႈၵေႃႈ သိၼ်သႄႇတေလၢတ်ႈပၼ်ဝႃႈ ႁဝ်းၵိူတ်ႇပီႁင်ၼႃႇၶႃႈ။ สำเริง ถาวรคุณ สวัสดีค่ะ ดูห้องให้หน่อยค่ะ 2306 23 เป็นเลขเสน่ห์ น้ำมันพรายนะครับ 306 306 ၼႆႉ တေႁႂ်ႈရဝၢင်း ၵဵဝ်ႇၵပ်းသိတ်း လႄႈၵေႃႈ ၼိူဝ်ႉငွၵ်ႈၼႂ်းမူတ်ႉလုၵ်ႈၶႃႈၼႃႇ။ 306 ၼႆႉ ႁႂ်ႈရဝၢင်း သိတ်း ၼိူဝ်ႉငွၵ်ႈၼႂ်းမူတ်ႉလုၵ်ႈၶႃႈ။ ႁႂ်ႈၵႆႉၵႂႃႇၵူတ်ႇဢိတ်းၶႃႈၼႃႇ။ မၼ်းၸၢင်ႈပဵၼ်သိတ်း ပဵၼ်ၼိူဝ်ႉငွၵ်ႈဢွၵ်ႇမႃးတီႈမူတ်ႉလုၵ်ႈၶႃႈ။ ပေႃးၵႂႃႇၵူတ်ႇဝႆး ႁၼ်ဝႆးၵေႃႈ တေလႆႈယႃတၼ်းဝႆးၶႃႈ။ ၸိူင်ႉၼၼ်ၶႃႈၼႃႇ။ ပေႃးၵူၼ်းပဵၼ်ႁွင်ႈၶႃႈၼေႃႈ ပေႃးယူႇႁွင်ႈၼႆႉၼႆ မွၵ်ႇၼႃႈမွၵ်ႇတႃၵီႈၶႃႈ မီးသၼေႇၶႃႈ။ တႄႇဝႃႈ သုၶၽၢပ်ႈ ဢမ်ႇပေႃးၶႂ်ႈၶႅမ်ႉၶႃႈ ဢမ်ႇပေႃးၶႂ်ႈလီၶႃႈ ရယယၢဝ်းၶႃႈၼႃႇ။ ပေႃးၶႂ်ႈလႆႈလွင်ႈသၼေႇ ယူႇႁွင်ႈၼႆႉ ထုၵ်ႇတွင်ႈလႅဝ်ႉ မႅၼ်ႈၼေႃႈၶႃႈ။ သင်ဝႃႈ ၶႂ်ႈလႆႈပၢႆးယူႇလီတႄႉ ႁွင်ႈၼႆႉ ဢမ်ႇပႆႇတွပ်ႇၸူတ်ႇတူၺ်းၶႃႈ။ ဢူဝ်ႇၶေႇ ပွင်ႇၸႂ်ၶႃႈၼေႃႈ။ สำเริง ถาวรคุณ อ้อม อารยา กำลังรับชม မႂ်ႇသုင်ၶႃႈ ၵူၼ်းႁၢင်ႈလီယဝ်ႉၶႃႈ။ ဢူဝ်ႇၶေႇ မၼ်းၵေႃႈ ၽႅဝ်ပီလႅဝ်ႉ ပီမႃၶႃႈၼေႃႈ ပီမႃထၢတ်ႈလိၼ် ပီမႃသိုဝ်ႈယူဝ်း လႄႈၵေႃႈ မီးၵတိသၸ်ႉၸႃႇၶႃႈ မႃၼႆႉ လႄႈၵေႃႈ ၸိူၵ်ႈပျေႃႇ သူင်ပျေႃႇ မႃၼႃႇ။ တႄႉလႄႈ မၼ်းမေႃလဵၼ်ႈၵူၼ်းၼႆႉၼႃႇ ပေႃးမိုတ်ႈလႄႈ ဢူၺ်း လဵၼ်ႈ ဢေႉ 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 ၼႃႇ ယၢႆႈၶႅင်ယၢႆႈၶႃ လႄႇၶႅင်လႄႇၶႃ ပဵၼ်မႃၼႆႉ ၵူၼ်းၵိူတ်ႇပီမႃၼႃႇ ၸိူၵ်ႈပျေႃႇ သူင်ပျေႃႇ ယဝ်ႉၵေႃႈ တူင်ႉတိုၼ်ႇၶႃႈ မႃၼႆႉ ႁဵတ်းႁိုဝ်ဝႃႈ မႃတူင်ႉတိုၼ်ႇၼႆႉ တူၺ်းလႃႈၶႃႈ ပေႃးမႃတူဝ်ႁဝ်ႇ ၵေႃႈႁဝ်ႇၵႂႃႇၵူႈတူဝ်ၶႃႈ ဢၼ်ယူႇၸမ်ၸမ်ၵၼ်ၼၼ်ႉ။ สำเริง ถาวรคุณ ขอบคุณค่ะ ဢေႃႈၶႃႈ ၶွပ်ႈၶုၼ်းၶႃႈ။ မီးသင်ၵေႃႈ ထၢမ်မႃးလႆႈၶႃႈ ပေႃးၶႂ်ႈႁူႉလွင်ႈသင်ၵေႃႈ ထၢမ်မႃးလႆႈသဵင်ႈသဵင်ႈၶႃႈ။ ယဝ်ႉၵေႃႈ မႃၼႆႉ တီႈဝႃႈမၼ်းတူင်ႉတိုၼ်ႇၼႆႉ ပေႃးယူႇၸမ်ၵၼ် မႃၼႂ်းသွႆးၼႆႉ မီး 20-30 တူဝ်ၶႃႈ။ ဝႃႈႁဝ်ႇတူဝ်ႁဝ်ႇတင်းမူႇဢႃႈ ဝႃႈလႅၼ်ႈမႃးတူဝ် လႅၼ်ႈမႃးတင်းၸုမ်းဢႃႈ ၼႆၶႃႈ မႃ။ ယဝ်ႉၵေႃႈ ႁူႉတၼ်းၵူႈလွင်ႈၶႃႈ မႃၼႆႉၼႃႇ။ ၵူၼ်းၵိူတ်ႇပီမႃၼႆႉ ၽႂ်ဝူၼ်ႉသင် ၽႂ်ၵိုတ်းသင် ၽႂ်တေသင်ၼႆၼႆႉ ၶဝ်ႁူႉၶႃႈ ၶဝ်ႁူႉ။ သဵၼ်ႈၶဝ်လီဢႃႈ သဵၼ်ႈၶဝ်လီ ၶဝ်ႁူႉၵူႈလွင်ႈ။ ၵူၺ်းၵႃႈ ၶဝ်ႁူႉသေတႃႉ ပေႃးပဵၼ်ၵေႃႉဢၼ်တီႈၶဝ်ႁၵ်ႉၼႆႉ ၶဝ်ၶႃႈဢမ်ႇယွမ်းသုမ်းပၼ်ၵေႃႉဢၼ်ၶဝ်ႁၵ်ႉဢႃႈ။ လၵ်ႉၶိၼ်ႇၼႃႇၶႃႈ။ ယုၵ်ႉၼိဝ်ႉမႃး ဢူဝ်ႇၶေႇ မႂ်ႇသုင်ၶႃႈ။ สำเริง ถาวรคุณ หนูเกิดปี 1991 เป็นอะไรคะ อาจารย์ 1991 เนาะ 1995 94 93 92 91 ပီပႄႉၶႃႈ ပီပႄႉ။ 91 ၼၼ်ႉပဵၼ်ပီပႄႉ ထၢတ်ႈလိၼ်ၶႃႈ။ ၶဝ်ႈၵႄႈၵူၼ်းလႆႈငၢႆႈလီၶႃႈ ဢူၼ်ႈဢွၼ်ႇၶႃႈ ႁၵ်ႉလွင်ႈၵတ်းယဵၼ် ႁၵ်ႉသၽႃႇဝ ထမ်ႇမၸၢတ်ႈၼၼ်ႉၶႃႈၼႃႇ။ လႄႈၵေႃႈ လွင်ႈႁၢင်ႈလီၶႃႈ။ တေၵႂႃႇလႄႈၵေႃႈ ႁၢင်ႈလီပဵၼ်တၢင်း လီပႅတ်ႈ။ ဢူဝ်ႇၶေႇ ယဝ်ႉၵေႃႈ မိူၼ်ႁဝ်းဝႃႈ မႃၼေႃႈ။ ပေႃးပဵၼ်ၵူၼ်းၶဝ်ႁၵ်ႉၼႆ ၶဝ်ၶၢမ်ႇလႆႈသဵင်ႈသဵင်ႈၶႃႈ၊ ၶၢမ်ႇႁၢင်ႈၼႆ ၶၢမ်ႇသုမ်းၶႃႈ၊ ယွမ်းသုမ်းၶႃႈ။ ၼင်ႇႁိုဝ်ၵေႃႉႁၵ်ႉၶဝ်တေ ပဵင်းပေႃးၸႂ်ၶဝ်၊ ၼင်ႇႁိုဝ်ၵေႃႉႁၵ်ႉၶဝ်တေ လႆႈလီၼၼ်ႉ ၶဝ်ယွမ်းၵူႈလွင်ႈလွင်ႈၶႃႈ။ တူဝ်ၶဝ်ၼႆႉ ဢမ်ႇၵႃႈႁိုဝ်ၶႃႈ၊ ၶဝ်ႁၵ်ႉၵေႃႉႁၵ်ႉၶဝ် လိူဝ်သေတူဝ်ၶဝ်ၵွၼ်ႇ။ รักไม่มีจริงดาว พี่ครับ เล่าให้ฟัง เกิดปีงูหน่อยครับ ဢူဝ်ႇၶေႇ ၵိူတ်ႇပီငူး တီႈတႄႉႁဝ်းလၢတ်ႈမႃး ၵႃႈၵႃႈ ပေႃးၶွမ်းမႅၼ်ႉမႃး ႁဝ်းတေလၢတ်ႈပၼ်ထွင်ႇ။ ပီငူးၵေႃႈ ႁၵ်ႉၵတ်းယဵၼ်ၶႃႈ။ ငူးၼႆႉ မၼ်းယူႇတီႈၵတ်းၵတ်းယဵၼ်ယဵၼ် လႄႈၵေႃႈ လႅတ်းၶႃႈ။ ပီငူးၼႆႉ ပဵၼ်ၵူၼ်းလႅတ်းၶႃႈ။ ယဝ်ႉၵေႃႈ တူၺ်းတၢင်းၼွၵ်ႈၼႆႉ မိူၼ်ၼိမ်ၼိမ်ဝႆႉၶႃႈ ပီငူးၼႆႉ။ ၵေႃႈ ၵႃႈတၢင်းၼႂ်းၶဝ်ၼႆႉ တေတူင်ႉတိုၼ်ႇ ပိူဝ်ႈႁပ်ႉလွင်ႈဢၼ်မၼ်းတေပေႃႇပဵၼ်မႃး ၵူႈလွင်ႈလွင်ႈၼၼ်ႉၶႃႈ။ ภายในมัน ภายนอกนิ่ง แต่ภายในมันเคลื่อนไหว ၼႆ ဝႃႈၵႂၢမ်းထႆးဝႃႈၸိူင်ႉၼၼ်ၶႃႈ။ မၼ်းပဵၼ်ၵူၼ်းလႅတ်းၶႃႈ ပဵၼ်ၵူၼ်းႁၵ်ႉၵတ်းယဵၼ် သူင်ၵတ်းယဵၼ်ၶႃႈ။ ၶႃႈ ယဝ်ႉၵေႃႈ ၶဵမ်ၵူႇလၢႆးၶႃႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မၢဝ်ႇတႆးဝဵင်းယႂ်ႇ လွႆသီႇမု ၶႃႈႁဝ်းၵိူတ်ႇပီ 1992 ၼႆႉ ပဵၼ်ပီသင်ၶႃႈ ၼႆၶႃႈ။ 95 94 93 92 ၵိူတ်ႇပီလိင်းၶႃႈ ၵိူတ်ႇပီလိင်းၶႃႈ။ ပီလိင်းၼႆႉ ပဵၼ်ထၢတ်ႈၶမ်းၶႃႈၼႃႇ။ ပီလိင်းၼႆႉသမ်ႉ လႅတ်းသႅဝ်းၶႃႈ ၶၼ်ဝႆးၶႃႈ။ လႄႈၵေႃႈ ဝႆးၶႃႈဢေႃႈ။ မၼ်းလႅၼ်ႈၵႂႃႇတူပ်းႁူဝ်သိူဝ် ၵၢၼ်ႉၶိုၼ်ႈၵိင်ႇမႆႉ လႅၼ်ႈၵႂႃႇၸႂ်ႉၸၼ်ႁၢင်သိူဝ် လႅၼ်ႈၶိုၼ်ႈၵိင်ႇမႆႉ ၵႂႃႇတူပ်းလင်သိူဝ် လႅၼ်ႈၶိုၼ်ႈၵိင်ႇမႆႉ လႅၼ်ႈသိူဝ် ဢမ်ႇတၼ်းႁၢင်ႈဝႃႈၼႃႇ ၸႂ်လမ်ဝႆႉ လႆႈၵႃႈၸႂ်လမ်ဝႆႉဢႃႈသိူဝ်။ ၵွပ်ႈၼၼ် လိင်းၼႆႉ လၵ်းလႅမ်ၶႃႈ လႄႈၵေႃႈ လႅတ်းသႅဝ်း လႄႈၵေႃႈ ၸိူၵ်ႈၶဝ်တီႈၵူၼ်းၼမ်ၶႃႈ လိင်းၼႆႉ။ သူင်လႄႇၶႃႈ လိင်းၼႆႉ သူင်လႄႇၶႃႈ သူင်လႄႇၶႃႈ။ လႄႈၵေႃႈ ဢမ်ႇၸိူၵ်ႈလွင်ႈ ၵူတ်ႇရပဵပ်ႇၼမ်ၼႃႇ ဢမ်ႇၸိူၵ်ႈၶႃႈ သူင်ၸိူၵ်ႈ ဢွၵ်ႇပွၵ်ႇဢိတ်းၼေႃႈ ၼွၵ်ႈပွၵ်ႇဢိတ်း။ งูครับ พี่ งูหน่อยครับ ဢေႃႈ รักไม่มีจริงดาว ငူးၼႆႉ ႁဝ်းၵေႃႈလၢတ်ႈလၢႆၵမ်းၼေႃႈ၊ ၵူဝ်ၵူၼ်းထွမ်ႇၼၼ်ႉ ဢမ်ႇပဵၼ် ႁဝ်းတေလၢတ်ႈပၼ်ထွမ်ႇၵၼ်။ ၵူၼ်းၼႆႉ ႁဝ်းၼင်ႇၵၼ်ၼႆႉ ၵေႃႈမိူၼ်ႁဝ်းဝႃႈၼၼ်ႉၼႃႇ၊ ငူးၵတ်းယဵၼ် လႄႈၵေႃႈလႅတ်း လႄႈၵေႃႈတူၺ်းတၢင်းၼွၵ်ႈၼႆႉ ၼိမ်ၼိမ် တၢင်းၼႂ်းမၼ်းၼႆႉ ၶိူၼ်ႈဝႆသေႇသေႇ ၶိူၼ်ႈဝႆတလွတ်ႇ တူင်ႉတိုၼ်ႇ ပိူဝ်ႈႁပ်ႉဢၼ်တီႈမၼ်းတေပေႃႇၶိုၼ်ႈမႃးသေႇသေႇ ၵူႈလွင်ႈလွင်ႈၼႃႇ။ တၢင်းၼွၵ်ႈတႄႉ ၼိမ်ၼိမ် မိူၼ်ၼမ်ႉၼၼ်ႉၼႃႇ၊ ၼမ်ႉၼႆႉ တူၺ်းတၢင်းၼွၵ်ႈၼႆႉ ၼိမ် မႃးပူတ်းတူၺ်းတၢင်းၼႆႉ မုၼ်းႁၢင်ႈႁႃလင်ၼႆႉ ၼမ်ႉၼႃႇ ၼႆႉၶႃႈ။ ယဝ်ႉၵေႃႈ สำเริง ถาวรกุล ไปยังคะ ปีแพะ รอฟังอยู่ค่ะ โอ้ย ပေႃးၽႅဝ်ပီမၢႆယဝ်ႉဢႃႈ ပူၼ်ႉမႃးဢႃႈ။ ဢူဝ်ႇၶေႇ รักไม่มีจริงดาว งูครับ ဢူဝ်ႇၶေႇ မၢဝ်ႇတႆးဝဵင်းယႂ်ႇ လွႆသီႇမု ဢေႃႈၶႃႈ ယိၼ်းၸူမ်းၶႃႈ ဢေႃႈၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ပီမႃၶႃႈၼေႃႈ ၽႅဝ်ယဝ်ႉၶႃႈၼႆႉ။ ဢူဝ်ႇၶေႇ ပီမႃၼႆႉ မိူၼ်ႁဝ်းဝႃႈၼၼ်ႉၼႃႇ ပီမႃလႄႈ မီးဢပုမ်ႇလိူင်ႈၼၢင်းၽၢႆးၼႆႉၵေႃႈ မိူၼ်ၵၼ်ၶႃႈ။ ၽီၽၢႆးၼႆႉ ၵႃႈပႄႉၶဝ်ၶႂ်ႈယၢၵ်ႇၶဝ်ႈ ၵႃႈႁိုဝ်ၵေႃႈယၢၵ်ႇၶႃႈ။ ၽီၽၢႆးၼႆႉ ၼၢင်းၽၢႆးၼႆႉၶႃႈၼႃႇ ၶဝ်ၶႂ်ႈယၢၵ်ႇၶဝ်ႈ ပိၵ်ႇၸႂ်ဢႃႈ ၵိၼ်တေတၢႆၼႆၵေႃႈယၢၵ်ႇ သင်ပဵၼ်ၵေႃႉႁၵ်ႉၶဝ်ၼႆႉ ၶဝ်ဢမ်ႇၵိၼ်ၶိုၼ်းၶႃႈ။ မိူၼ်ၵေႃႉႁၵ်ႉၶဝ်ပဵၼ်ၵူၼ်းၸိူင်ႉၼၼ်ၼႃႇ တူဝ်ၶဝ်ပဵၼ်ၼၢင်းၽၢႆးၼၼ်ႉၶႃႈၼႃႇ။ ၼၢင်းၽၢႆးၵိၼ်ၵူၼ်းၵေႃႈလူး ၼၢင်းၽၢႆးၼႆႉၵိၼ်ၵူၼ်း ၽူဝ်ၶဝ် ၸူႉႁၵ်ႉၶဝ်ပဵၼ်ၵူၼ်း ၼၢင်းၽၢႆးၵိၼ်ၵူၼ်း ၼၢင်းၽၢႆးပဵၼ်ၽၢႆး လႄႈၵေႃႈ ၸူႉၶဝ်ပဵၼ်ၵူၼ်း ၶဝ်ယူႇၸွမ်းၸူႉၶဝ် ၶဝ်ၶႂ်ႈယၢၵ်ႇၶဝ်ႈ ၵိၼ်တေတၢႆၼႆၵေႃႈယဝ်ႉ ၵေႃႉႁၵ်ႉၶဝ်ၼၼ်ႉ ၶဝ်တိုၼ်းဢမ်ႇၵိၼ်ၶႃႈ။ မိူၼ်ၵၼ်တင်းမႃၶႃႈ ဢၼ်တၢင်းႁၵ်ႉၼႆႉ တၢင်းႁၵ်ႉဢၼ်မႃမီးပၼ်ၸဝ်ႈၶွင်ၵေႃႈလီ မီးပၼ်မႃၼၼ်ႉၵေႃႈလီ။ ပေႃးၵူၼ်းၵိူတ်ႇပီမႃၶႃႈၼႃႇ လၢတ်ႈထိုင်ၵူၼ်းၵိူတ်ႇပီမႃ မႃၼႆႉ ပေႃးဝႃႈၶဝ်လႆႈႁၵ်ႉၽႂ်ၼႆၼႆႉ ၼင်ႇႁိုဝ်ၵေႃႉႁၵ်ႉၶဝ်တေတဵမ်ထူၼ်ႈၼၼ်ႉ ပဵင်းပေႃးၸႂ်ၶဝ်ၼၼ်ႉ ၶဝ်ယွမ်းပၼ်လႆႈသဵင်ႈသဵင်ႈၶႃႈ။ ၶဝ်ၶၢမ်ႇသုမ်းၶႃႈ ႁိုဝ်ၵေႃႉႁၵ်ႉၶဝ်လႆႈတဵမ်ထူၼ်ႈၼၼ်ႉ။ ယၢင်ႇၶႃႈၼႆႉ ၶႃႈမေႃဢၢၼ်ႇၶႃႈၼႆႉ ၶႃႈတေပွင်ႇဝႃႈၸိူင်ႉႁိုဝ် တႄႇဝႃႈလိၵ်ႈတႆးၼႆႉ မၼ်းၶဵၼ်မႃးဝႃႈ ယိၼ်းၸူမ်းၶႃႈ တီႈမႃးလၢတ်ႈၼႄၸိူင်ႉၼႆ ၸူမ်းၼမ်ၼမ်ၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ တႆးမိူင်းယႂ်ႇ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ယူႇၼီႇတီႇယႃႇ ၶျဵင်းမႆႇ อยากรู้คนที่เกิดปีหมา 2549 วันศุกร์ เพศชาย ดวงชะตาเป็นยังไงบ้างคะ ဢေႃႈၶႃႈ ၼႆႉႁဝ်းလႆႈလၢတ်ႈဝႆႉယဝ်ႉ ၼႂ်း 12 တူဝ်သတ်း တီႈပူၼ်ႉမႃး ပွၵ်ႈၶိုၼ်းၵႂႃႇတူၺ်းၶႃႈၼႃႈ။ ဢၼ်ပဵၼ်ႁဝ်းလႆႈလၢတ်ႈဝႆႉ မိူၼ်တီႈပဵၼ်လၢႆႉဝၼ်းထူၼ်ႈသွင်ၶႃႈ ပွၵ်ႈထူၼ်ႈသွင် ၶွင်ၽဵတ်ႉလုင်းမေႃၶႃႈ။ လွင်ႈၵႂႃႇတူၺ်းၼၼ်ႉၼၼ်ႉ ႁဝ်းလႆႈလၢတ်ႈဝႆႉယဝ်ႉၶႃႈၼႃႈ။ สำเริง ถาวรกุล อยากฟังค่ะอาจารย์ เล่าหน่อย เล่าหน่อย ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ โอเค แค่ความฝัน ยกนิ้ว ยกนิ้วให้ โอเค ၵမ်းၼႆႉ ပီမူၶႃႈ ပီသုတ်းထၢႆႉ ပီမူ တႄႉမီးလွင်ႈတေႃႇထႅင်ႈလႄႈလႄႈၼႃႈ ဢမ်ႇၸႂ်ႈတေယဝ်ႉၵၼ်ၼႃႈ မီးထႅင်ႈတင်းၼမ်ၶႃႈ။ ပီမူ ပဵၼ်ထၢတ်ႈၼမ်ႉၶႃႈ။ ပီမူထၢတ်ႈၼမ်ႉၼႆႉ ပဵၼ်ၸိူင်ႉၶႃႈ ၵူၼ်းၵိူတ်ႇပီမူၼႆႉ မီးၼမ်ႉၸႂ်ၶႃႈ။ မီးၼမ်ႉၸႂ်။ ယဝ်ႉပီမူၼႆႉ ၸဝ်ႈၸူႉၶႃႈ ၸဝ်ႈၸူႉၶႃႈ။ တူၺ်း ပေႃးၽႂ်ယၢမ်ႈတူၺ်း သိုၵ်းငေႃႇၶူင်းဢႃႈ ၽြႃးထမ်ႇသင်ႇၸင်ႇဢႃႈ ဢၼ်တီႈမႃးဢၼ်ၶျိူၼ်းၽြႃးတႆးပိတုၵ်ႉ ၼႂ်းၼင်ၶႄႇၼၼ်ႉၶႃႈၼႃႈ ဢၢႆႈတီႈလိင်းဢႃႈ ဢၢႆႈလိင်းဢႃႈ ဢၢႆႈလိင်း ဢၢႆႈမူၶဝ်ၼၼ်ႉၼႃႈ။ ဢၢႆႈမူၼႆႉ ၸဝ်ႈၸူႉၼႃႈၶႃႈ။ ပေႃးႁၼ်မႄႈယိင်းၼႆႉ ၼမ်ႉၵၢင်ႉယႂ်ႇတိူတ်ႇတိူတ်ႇ မၼ်းမူၼႆႉ ၸဝ်ႈၸူႉဢိတ်းၶႃႈ။ မီးၼမ်ႉၸႂ်ၶႃႈ။ ၼႆႉၶႃႈ ၸဝ်ႈၸူႉၵေႃႈ မီးၼမ်ႉၸႂ်ၶႃႈၼႃႈ မူၼႆႉ မီးၼမ်ႉၸႂ် ယဝ်ႉၵေႃႈ ၸိူၵ်ႈပျေႃႇ ၸိူၵ်ႈမူၼ်ႈၶႃႈ မူၼႆႉ။ ယဝ်ႉၵေႃႈ ၸိူၵ်ႈၵိၼ်ၶွင်မဵဝ်းဢၼ်ဝၢၼ်ဝၢၼ် လီၵိၼ်လီၵိၼ်ၶႃႈ။ ပေႃးမဵဝ်းလႂ်ဝၢၼ် မဵဝ်းလႂ်လီၵိၼ် ထၢမ်မူၶႃႈ။ မူၼႆႉ ၵိၼ်ယၢင်ႇၵမ် ပီႈတူၺ်းလႄႈ ၼႂ်းၼင်သိုဝ်ႇၵူၺ်းၵႆႇၼၼ်ႉၼႃႇ ၼင်သိုဝ်ႇငေႃႇၶူင်းၼၼ်ႉ ပီႈယွင်ႇတၢင်ႇမၼ်း ဢၼ်တၢင်းလႂ် ဢၼ်တၢင်းၵိၼ်လႂ်လီ ဢၼ်လႂ်ဝၢၼ်ၼႆႉ ၶဝ်ၸိူၵ်ႈၵိၼ် ၶဝ်မေႃၵိၼ် ၶဝ်ႁူႉၶႃႈ ၵူၼ်းၵိူတ်ႇပီမူၼႆႉ။ ယဝ်ႉၵေႃႈ ၵူၼ်းၵိူတ်ႇပီမူၼႆႉ ႁႂ်ႈၵေႃႉၵူၼ်း မိုတ်ႈၵိုဝ်းၵူၼ်းလႆႈငၢႆႈၶႃႈ။ လႆႈမိုတ်ႈၵိုဝ်းၵူၼ်းလႆႈလီ မႃးႁူႉၸၵ်းၵၼ်ၵမ်းၵေႃႈ မိုတ်ႈၵိုဝ်းၵၼ်ၼေႃႈၶႃႈ။ လီၵၼ် ႁူႉၸၵ်းၵၼ်ဝႆးၶႃႈ။ ယဝ်ႉၵေႃႈ ပီမူၼႆႉ ပေႃးထႆးပဵၼ်ႁွင်ႉ ตรงเวลา တႆးႁဝ်းၵေႃႈ မႅၼ်ႈၶၢဝ်းယၢမ်းၼၼ်ႉၶႃႈ။ ပေႃးလႆႈလၢတ်ႈထၢင်ႇၽႂ်ဝႆႉၼႆၼႆႉ ဢၼ်မၼ်းတေဢမ်ႇပေႃးၵလၢတ်ႈၵလူးၵႃႈၶႃႈ တေမႅၼ်ႈၶၢဝ်းယၢမ်းၼႆႉ ၼတ်ႉၵၼ်ဝႆႉၸိူင်ႉၼႆၶႃႈ။ 12 မူင်းမႃးၼၼ်ႉၵေႃႈ မႃး 12 မူင်းၼၼ်ႉၼႃႇၶႃႈ။ ယဝ်ႉၵေႃႈ မူၼႆႉၵေႃႈ သိုဝ်ႈယူဝ်းတေႃႇၵေႃႉႁၵ်ႉမိူၼ်ၵၼ်ၶႃႈ။ ပေႃးလႆႈႁၵ်ႉၽႂ်ၵေႃႈ သိုဝ်ႈၼႃႇ ယူဝ်းၼႃႇၶႃႈ။ ပေႃးၵေႃႈ ယၢမ်ႈပဵၼ်ႁၵ်ႉလင်ၼႆၼႃႇၶႃႈ။ တူဝ်ၵေႃႈ ၸဝ်ႈၸူႉၵေႃႈ ဝႃႈၵွၼ်ႇမၼ်းႁၵ်ႉတႄႉတႄႉၵေႃႈ သိုဝ်ႈသိုဝ်ႈယူဝ်းယူဝ်းသႂ်ႇၵေႃႈ ၵူၼ်းၵိူတ်ႇပီမူၼႆႉၶႃႈၼႃႇ။ ၶဵမ်ၵူႇလၢႆးၶႃႈ ဢမ်ႇပေႃးၶႂ်ႈငိၼ်းလီၶႃႈ ယူႇတၢင်းၼႆႉ။ ဢေႃႈၶႃႈ ဢေႃႈၶႃႈ ႁဵတ်းၸိူင်ႉၼႆၶႃႈၼေႃႈ တေလႆႈယိၼ်းလီၶႃႈယဝ်ႉ။ ဢေႃႈၶႃႈ ယိၼ်းၸူမ်းၶႃႈ တီႈလၢတ်ႈမႃးၼႆႉၶႃႈ။ ၵူၺ်းၵႃႈ ၼႂ်းတီႈမွၵ်ႇလၢတ်ႈမႃးတင်းသဵင်ႈၼႆႉ ဢၼ်ပဵၼ် တႃႇၵူၼ်းတင်းၼမ် ဢၼ်ၵိူတ်ႇမႃးမႅၼ်ႈ 12 တူဝ်သတ်းၼႆႉၵူၺ်း။ ၼႂ်းၸၼ်ႉသုင်ၼႃႇ လူဝ်ႇလႆႈတူၺ်းပႃးထိုင် ဢၼ်လိူၼ်ၵိူတ်ႇၼႃႇ ဝၼ်းၵိူတ်ႇ ယဝ်ႉၵေႃႈ ၶၢဝ်းယၢမ်းၵိူတ်ႇ ၸိူင်ႉၼႆၶႃႈ ၼႆၶႃႈၼႃႇ။ ၵမ်းၼႆႉ ႁဝ်းတေလၢတ်ႈလူၺ်ႈလွင်ႈ ဢၼ်ပိူၼ်ႈႁွင်ႉဝႃႈ 12 ၵၢၼ် 12 ၵၢၼ် ဢၼ်ဝႃႈၼႆႉ ပေႃးၽႂ်မီးၼႂ်း 12 ၵၢၼ် ႁဝ်းတိုၵ်ႉတေလၢတ်ႈၼႆႉ သွၼ်ဝႃႈ ၼိုင်ႈ ႁူင်းၸုၺ်ႉ ဢမ်ႇပေႃးၶႂ်ႈလီ၊ သွင် ၸူဝ်ႈၺႃႉ သၢႆၾႃႉလႅပ်ႈ ၼႂ်းသၢႆမွၵ်ႇ မႂ်ႇသုင်ၶႃႈ ဢေႃႈၶႃႈ မႂ်ႇသုင်ၶႃႈ။ ၵမ်းၼႆႉ မီးဢၼ် ပေႃးမၼ်းမီးၼႂ်း 12 ၵၢၼ်ၼႆႉ လိူဝ် 12 ၵေႃႉၵေႃႈလီ။ ဢူဝ်ႇၶေႇ မီးၼႂ်း 12 ၵၢၼ်ၼႆႉ ၸူဝ်ႈ ပေႃးၶႂ်ႈလီ ၸူဝ်ႈၺႃႉ မီးဢၼ်ၽွင်ႈတွပ်ႇလႆႈလီၶႃႈၼႃႇ။ ၼႆႉပဵၼ်ၶႅတ်ႉလပ်ႉ တေလႆႈႁူႉဝႃႈ ၸူဝ်ႈပေႃးၶႂ်ႈလီလူးၼႆႉ ၸူဝ်ႈၺႃႉလူးၼႆႉ ႁူင်းၸုၺ်ႉ ပေႃးမၢၼ်ႇမႅၼ်ႈလူးၼႆႉ ၼႆ တေလႆႈႁူႉ။ ၼိုင်ႈၶႃႈ ၶေႃႈထီႉၼိုင်ႈ ၵၢၼ်မီးႁၵ်ႉပွၵ်ႈထူၼ်ႈၼိုင်ႈၶွင်ႁဝ်း ဢမ်ႇပေႃးပဵၼ် ပိူၼ်ႈႁွင်ႉဝႃႈ ဢမ်ႇပေႃးပဵၼ်မိူၼ်ၼင်ႇ ၸႂ်ႁဝ်းဝူၼ်ႉဝႆႉ။ ပေႃးပဵၼ်မိူၼ်ၼင်ႇၸႂ်ႁဝ်းဝူၼ်ႉဝႆႉ ဢၼ်ဢမ်ႇမိူၼ်ၼင်ႇ တၢင်းထၢင်ႇၵၢင်ၸႂ်ၼႂ်းၶေႃးႁဝ်း ၵိုတ်းဝူၼ်ႉဢဝ်ဝႆႉၼၼ်ႉသေဢိတ်း။ ႁဝ်းဝူၼ်ႉဝႆႉပဵၼ်မဵဝ်းၼိုင်ႈ ယဝ်ႉၵေႃႈ မၼ်းပေႃႇမႃးပဵၼ်မဵဝ်းၼိုင်ႈ ႁိုဝ်ၸိူင်ႉၼႆ ဢမ်ႇပေႃးသူမ်ဝင်။ ဢမ်ႇပေႃးမိူၼ်ၸႂ် ဢမ်ႇပေႃးပျေႃႇၸႂ် ဢမ်ႇပေႃးမိူၼ်ၼင်ႇဢၼ်ႁဝ်းဝူၼ်ႉဝႆႉ ၵဵဝ်ႇလူၺ်ႈလွင်ႈ ရၵ်ႉၶၢင်ႈလႅၵ်ႈ ဢၼ်ဝႃႈႁၵ်ႉထူၼ်ႈၼိုင်ႈၼၼ်ႉၶႃႈၼႃႇ။ ပေႃးပဵၼ်ၸိူင်ႉၼႆ သွၼ်ဝႃႈ ၸူဝ်ႈယၢမ်းဢႃႈ ၸူဝ်ႈၶျူင်ၼၼ်ႉၶႃႈၼႃႇ ၸူဝ်ႈၶျူင်ၼၼ်ႉ။ ဢၼ်ၼႆႉၶဵၼ်မႃး ၸၢႆးဝၼ်းၼႆႉ မိူၼ်တေဝႃႈ မႂ်ႇသုင်ၶႃႈၼႆၶႃႈယဝ်ႉ။ မၼ်းၾၼ်မၼ်းလႆႈၶႃႈ ဢေႃႈၶႃႈ မႂ်ႇသုင်ၶႃႈ ၸိူင်ႉၵေႃႈ ယဝ်ႉၵေႃႈ ၶေႃႈထီႉသွင် ၸူဝ်ႈၶွင်ႁဝ်းတီႈပူၼ်ႉမႃးၼႃႇ ၸီးဝိတ်ႉၶွင်ႁဝ်းတီႈပူၼ်ႉမႃးၼၼ်ႉ သင် မီးၼၼ်ႉၼႆလၢႆၵေႃႉၶႃႈ မိူၼ် တေမိူၼ်ဢၼ်ၼႆႉ ၸူဝ်ႈၶွင်ႁဝ်းတီႈပူၼ်ႉမႃးၼၼ်ႉ ပဵၼ်ၵူၼ်းတီႈႁဵတ်းတၢင်းလီပၼ်ၵူၼ်းဢမ်ႇၶိုၼ်ႈလႆႈ ပိူၼ်ႈႁွင်ႉဝႃႈ ทำคุณคนไม่ขึ้น ၼၼ်ႉၼႃႇ ႁဵတ်းတၢင်းလီပၼ်ၵူၼ်းဢမ်ႇၶိုၼ်ႈလႆႈ ႁဵတ်းလီပၼ်ပိူၼ်ႈယဝ်ႉ ၵူၺ်းၵႃႈဢမ်ႇလႆႈႁပ်ႉၽွၼ်းလီသင်သေဢိတ်း ဢၼ်ၼႆႉၵေႃႈသွၼ်ဝႃႈ ၸူဝ်ႈဢမ်ႇပေႃးၶႂ်ႈလီဢႃႈ ဢၼ်ၼၼ်ႉၵေႃႈ ႁူင်းၸိုင်ႈမၼ်းယၢပ်ႇၼႃႇ။ ၶေႃႈထီႉသၢမ် တူဝ်ႁဝ်းပဵၼ်ၵူၼ်းတီႈတေၵဵပ်းငိုၼ်းၶမ်းဢမ်ႇပေႃးယူႇ။ ငိုၼ်းၼႆႉ ၸႂ်ႈဝႃႈဢမ်ႇလႆႈၼႃႇ လႆႈ ၵူၺ်းၵႃႈၵဵပ်းဢမ်ႇယူႇ။ ယဝ်ႉၵေႃႈ ႁဵတ်းသင်ၵေႃႈယဝ်ႉ မၼ်းဢမ်ႇပေႃးဢွင်ႇမႅၼ်ႈလႆႈ မိူၼ်ၼင်ႇတၢင်းထၢင်ႇၵၢင်ၸႂ်ဢၼ်ႁဝ်းဝူၼ်ႉဝႆႉ။ ႁဝ်းၶႂ်ႈႁႂ်ႈမၼ်းသမ်ရဵတ်ႉၸိူင်ႉၼႆၼႆႉ မၼ်းဢမ်ႇသမ်ရဵတ်ႉ မိူၼ်ၼင်ႇဢၼ်ႁဝ်းတင်ႈပဝ်ႉမၢႆဝႆႉ ဢၼ်ႁဝ်းဝူၼ်ႉဝႆႉ ၵိုတ်းဝႆႉ။ ၺႃးတဵၵ်းတဵင် ပႄႉၵိၼ်လွင်ႈငိုၼ်းၶမ်းလႄႈ ၵႃႈၸူဝ်ႈတေႁႃငိုၼ်းလႆႈၵေႃႈ ထူပ်းၺႃးလွင်ႈယၢပ်ႇၽိုတ်ႇ ပျႃႉသၼႃႇ ပၼ်ႁႃတင်းၼမ် ၸိူဝ်းၼႆႉ ၸူဝ်ႈလီၶႃႈ ၸူဝ်ႈယၢပ်ႇ။ ယဝ်ႉၵေႃႈ ႁူင်းၸုၺ်ႉၵေႃႈ ၶႂ်ႈယၢပ်ႇ။ ယဝ်ႉၵေႃႈ ၶေႃႈထူၼ်ႈသီႇၶႃႈ ၶေႃႈထူၼ်ႈသီႇၼႆႉ ၸူဝ်ႈၶွင်ႁဝ်းတီႈပူၼ်ႉမႃး ဢမ်ႇဝႃႈတေပဵၼ်သင်ၵေႃႈယဝ်ႉ တေလႆႈတူဝ်ထူပ်းပႃး ၺႃးမႅၼ်ႈ ပျႃႉသၼႃႇ ပၼ်ႁႃယူႇသေႇသေႇ ဢီႈသင်ၵေႃႈ မီးပၼ်ႁႃ ပျႃႉသၼႃႇသေႇသေႇ ၼႆၵေႃႈ ဢမ်ႇပေႃးၶႂ်ႈၶႅမ်ႉ ၸူဝ်ႈၶႅမ်ႉ ႁူင်းၸုၺ်ႉ ဢမ်ႇပေႃးၶႂ်ႈလီ။ ယဝ်ႉၵေႃႈ ၼမ်ႇပၢတ်ႈႁႃႈ သဵၼ်ႈတၢင်း ၸူဝ်ႈႁဝ်းတီႈပူၼ်ႉၽၢၼ်ႇမႃး လူဝ်ႇလႆႈၸွႆႈလိူဝ်တူဝ်ၵဝ်ႇ ၸဝ်ႈၵဝ်ႇ ႁင်းၵူၺ်း။ ယဝ်ႉၵေႃႈ မီးတၢင်းၶတ်းၸႂ် တူင်ႉတိုၼ်ႇႁဵတ်းႁႃလူၺ်ႈတူဝ်ၵဝ်ႇ ၸဝ်ႈၵဝ်ႇ ႁင်းၵူၺ်း ၸိူင်ႉၼႆမႃးသေႇသေႇ ၸွႆႈလိူဝ်တူဝ်ၵဝ်ႇမႃးသေႇသေႇ မီးၽႂ်မႃးၸွႆႈႁဝ်း မီးၽႂ်ၸွႆႈ ၸွႆႈလိူဝ်တူဝ်ၵဝ်ႇမႃးသေႇသေႇ ပိုင်ႈဢိင်တူဝ်ၵဝ်ႇမႃးသေႇသေႇ ၸွမ်းၼႆၵေႃႈ ၵေႃႈသွၼ်ဝႃႈ ၸူဝ်ႈဢမ်ႇပေႃးၶႂ်ႈၶႅမ်ႉဢႃႈၼႃႇ ၵေႃႈလႆႈၸွႆႈလိူဝ်တူဝ်ၵဝ်ႇမႃးသေႇသေႇ လီမဵဝ်းႁဝ်းၵႅၼ်ႇၶႅင် ႁဝ်းၵတ်ႉၶႅၼ်ႇ ၵူၺ်းၵႃႈမၼ်း ၼၼ်ႉမၼ်းႁဵတ်းႁႂ်ႈႁူႉဝႃႈ ၸူဝ်ႈႁဝ်းဢမ်ႇလီ မီးၽႂ်ၸွႆႈ။ รักเธอคนเดียวค่ะ မႂ်ႇသုင်ၶႃႈ ဢေႃႈၶႃႈ မႂ်ႇသုင်ၶႃႈ။ สำเริงถาวร คุณ 55 ใช่เลย สามข้อนี้ ဢေႃႈၶႃႈ ၼႃႇ ၸွႆႈလိူဝ်တူဝ်ၵဝ်ႇမႃးသေႇသေႇၼႆ ၶေႃႈထူၼ်ႈႁႃႈၶႃႈၼေႃႈ။ ၵမ်းၼႆႉ ၶေႃႈထူၼ်ႈႁူၵ်းၶႃႈ။ ၶႆႇၶုၼ်ၼႃႇ သႃႇထု သႃႇထု သႃႇထုၶႃႈ။ ၶေႃႈထူၼ်ႈႁူၵ်း ဢမ်ႇဝႃႈတူဝ်ႁဝ်းတေမီး ၸႃႇတိ ပီႈၼွင်ႉ ၼမ်ႁႃႉ ၵေႇၵႃႈႁိုဝ်ၵေႃႈယဝ်ႉ တႃႇတေပိုင်ႈဢိင် ႁႂ်ႈၵမ်ႉထႅမ်ၸွႆႈပၼ်ႁဝ်း ဢမ်ႇပေႃးလႆႈ။ ဢမ်ႇၼၼ်ၵေႃႈ တူဝ်ႁဝ်းႁင်းၵူၺ်း ဢမ်ႇၶႂ်ႈပၼ်တၢင်းယၢပ်ႇၽိုတ်ႇ တီႈတေပဵၼ်ၵၢၼ်ပိုင်ႈဢိင်ၽႂ်ၼႆ။ ဢၼ်ၼႆႉၵေႃႈ သွၼ်ဝႃႈ ၸူဝ်ႈၶႂ်ႈယၢမ်ႈ ႁူင်းၸုၺ်ႉၵေႃႈ ဢမ်ႇပေႃးၶႂ်ႈလီၶႃႈ။ รักเธอคนเดียวค่ะ เสียงมันลอยค่ะ ဢေႃႈပီႈ ဢေႃႈၶႃႈ။ ဢဝ်ၸမ်သူပ်းၼႆႉၶႃႈ ၵမ်းလဵဝ်။ ဢူဝ်ႇၶေႇ ၼႃႇ ၼမ်ႇပၢတ်ႈႁူၵ်းပဵၼ်သင်။ ဢမ်ႇဝႃႈတူဝ်ႁဝ်းတေမီးၸႃႇတိပီႈၼွင်ႉၼမ်ႁႃႉ ၵေႇၵႃႈႁိုဝ်ၵေႃႈယဝ်ႉ တႃႇတေပိုင်ႈဢိင် ႁႂ်ႈၵမ်ႉထႅမ်ၸွႆႈပၼ်ႁဝ်း ဢမ်ႇပေႃးလႆႈၼႃႇ။ မီးပီႈၼွင်ႉ ပိုင်ႈၵေႃႈ ပိုင်ႈပီႈၸဵပ်းတွင်ႉ ပိုင်ႈၼွင်ႉၸဵပ်းၸႂ် ပိုင်ႈၽႂ်ဢမ်ႇလႆႈ ၶႂ်ႈၶဝ်ၽဵင်ႇၼႃႇ။ ယဝ်ႉၵေႃႈ ဢမ်ႇၼၼ်ၵေႃႈ တူဝ်ႁဝ်းႁင်းၵူၺ်း ဢမ်ႇၶႂ်ႈပၼ်တၢင်းယၢပ်ႇၽိုတ်ႇၽႂ် ဢမ်ႇၶႂ်ႈပၼ်တၢင်းယၢပ်ႇၽိုတ်ႇ တီႈတေပဵၼ်ၵၢၼ်ပိုင်ႈဢိင်ၽႂ် ႁဝ်းဢမ်ႇၶႂ်ႈပိုင်ႈဢိင်ပိူၼ်ႈ ႁင်းၵူၺ်းႁဝ်းၵူၺ်း ႁဵတ်းၼႆၵေႃႈ ပႃးသုၼ်ႇလႆႈ။ ၸွမ်းၼႆႉ ၸူဝ်ႈႁဝ်းၶႂ်ႈယၢမ်ႈဢေႃႈ ႁူင်းၸုၺ်ႉဢမ်ႇပေႃးၶႂ်ႈလီ။ รักเธอคนเดียวค่ะ သဵင်မၼ်းလွႆးၶႃႈဢေႃႈပီႈ။ ဢေႃႈ မိူဝ်ႈၵႆႈဢၢၼ်ႇယဝ်ႉၼေႃႈ။ ဢူဝ်ႇၶေႇ ႁႅင်းဢဝ်ၶႃႈ။ ဢူဝ်ႇၶေႇ ၶေႃႈထူၼ်ႈ 7 ၶႃႈ။ ၶေႃႈထူၼ်ႈ 7 ဢၼ်ႁဵတ်းႁႂ်ႈဝႃႈ ႁူႉဝႃႈ ႁူင်းၸိုဝ်ႈဢမ်ႇယႃႉ ၸူဝ်ႈၺႃးမၼ်းၼႆႉ ၶေႃႈထူၼ်ႈ 7 မၢင်ၽဝ်ႇမၢင်လႂ် ပျႅတ်ႉသၼႃႇသေလွင်ႈလွင်ႈ ၶွင်ႁဝ်းၵေႃႈ ပျႅတ်ႉသၼႃႇသေလွင်ႈလွင်ႈ ၶွင်ႁဝ်းၵေႃႈ မႃးတီႈ ဢူၺ်းၵေႃႉ ဢူၺ်းသႄႈ လႄႈ ယႃႇတိပီႈၼွင်ႉ ၵူၼ်းမိုတ်ႈၵိုဝ်း ၸမ်ၸႂ် မႃးပႄႉၵိၼ် မႃးပိုင်ႈဢိင် ႁိုဝ်ဝႃႈ မႃးဢႃးၵူဝ်း ပွႆႇၵိူၼ်းပႆ ၵမ်းၵမ်းၼႃႇ ၵႆႉၼႃႇၽႅဝ် ပဵၼ်ၼႆၶႃႈ။ မၼ်းပူၼ်ႉၶႃႈ ႁဵတ်းၼႆၶႃႈ။ ၼႆႉၵေႃႈ သွၼ်ဝႃႈ ႁူင်းၸုၼ်ႉ ပေႃးၶႂ်ႈၶႅမ်ႉ ၸူမ် ပေႃးၶႂ်ႈလီၶႃႈ။ ၶေႃႈထီႉ 8 တူဝ်ႁဝ်း တေႁဵတ်းဢီႈသင် လီၵႃႈႁိုဝ်ၵေႃႈယဝ်ႉ ၼႃႇ ၸၢင်ႈၵႆႉၺႃးၵူၼ်းမီးတႃၶွႆ ၵူၼ်းဢိတ်ႉၶျႃႇရိတ်ႉသယႃႇၼၼ်ႉ ထႆးဝႃႈၼႃႇ။ ယဝ်ႉၵေႃႈ ၺႃးတဵၵ်းတဵင်ပႄႉၵိၼ်ယူႇသေႇသေႇ ဢမ်ႇၼၼ် ၺႃးတဵၵ်းတဵင် ဢႃႇၼႃႇ ဢမ်ႇၼၢတ်ႈ ပႄႉၵိၼ်ႁိမ်ဢဝ်တၢင်းလီ တၢင်းၵျႃႉႁဝ်းၵႂႃႇ။ ပေႃးၵႂၢမ်းထႆးၵေႃႈ မိူၼ်ၸိူင်ႉဝႃႈ ၺႃးလိတ်ႉထွၼ်ဢမ်ႇၼၢတ်ႈ ယဝ်ႉၵေႃႈ ႁဝ်းၵၢၼ်ႁဝ်းႁဵတ်းၼႃႈၼႆႉ ပိူၼ်ႈဢဝ်ၸိူင်ႉၼၼ်ၵႃႈ ၼႃႈၶႃႈ။ รักเธอคนเดียวค่ะ ဢဝ်သၢႆထွမ်ႇႁူဢွၵ်ႇတူၺ်းၶႃႈလူး ယူႇမၼ်းတေႁႅင်းဢေႃႈ။ ဢေႃႈၶႃႈ ၼႆႉၸၢမ်းတူၺ်းထွတ်ႇလႆႈသမ်ႉမႃး။ ပဵၼ်ၸိူင်ႉၶႃႈ ၸွင်ႇယိၼ်းလီမႃးၶႃႈႁႃႉ။ ၸိုဝ်ႈၵေႃႈလၢတ်ႈမႃးၶႃႈၼႃႈ၊ တေလႆႈၸွႆႈၵၼ်ၵႄႈ ၸွႆႈၵၼ်ၵႄႈပၼ်ႁႃမၼ်းပေႃႇမႃး။ ၵႄႈ ၵႃႈ ဝႃႈၸိုဝ်ႈၶႃႈ ၸွင်ႇယိၼ်းၶႃႈ။ ဢူဝ်ႇၶေႇ ၶေႃႈထီႉ 9 ၶႃႈၼေႃႈ၊ ၶေႃႈထီႉ 9 ၶေႃႈထီႉ 9 ၼႆႉ တူဝ်ႁဝ်းပဵၼ်ၵူၼ်းတီႈမီးတၢင်းႁူႉ လူၺ်ႈလွင်ႈၼႃႈၵၢၼ် ႁဵတ်းလႆႈလီ၊ ၵူၺ်းၵႃႈ ၽူႈယႂ်ႇ ပေႃႈလဵင်ႉ မႄႈလဵင်ႉ ၸဝ်ႈၼၢႆး ဢမ်ႇပေႃးၶႂ်ႈႁၼ်ထိုင် ၵႃႈၶၼ် ၽွၼ်းလီလႄႈ ၵၢၼ်ႁဵတ်းလႆႈၶိုင်ပွင် ပဵၼ်ၵၢၼ်တၢင်းၵတ်ႉၶႅၼ်ႇႁဝ်းၼၼ်ႉၼႃႇ။ ႁဝ်းပဵၼ်ၵူၼ်းတီႈဢမ်ႇၸိူၵ်ႈ လႄႇၶႅင်ႇလႄႇၶႃၵေႃႈပႃး ဢမ်ႇၼၼ်ၵေႃႈ ယဝ်ႉၵေႃႈ ႁဝ်းဢမ်ႇပေႃးၸိူၵ်ႈဢဝ်ၼႃႈ ဢမ်ႇမေႃဢဝ်ၸႂ်ၽႂ်ၸိူင်ႉၼႆၵေႃႈပႃး ပေႃးၸွမ်းၸိူင်ႉၼႆ သွၼ်ဝႃႈ ႁူင်းၸုၺ်ႉ ဢမ်ႇပေႃးၶႂ်ႈၶႅမ်ႉၸူဝ်ႈၵေႃႈ ၶႂ်ႈယၢမ်ႈဝႆႉၼႃႇ။ ဢူဝ်ႇၶေႇၶႃႈၼေႃႈ၊ ဢူဝ်ႇၶေႇ ဢူဝ်ႇၶေႇ ၼႃႇ။ ၵမ်းၼႆႉ ဢေႃႈၶႃႈ ႁၵ်ႉတႆးယူႇၶႃႈ၊ ဢေႃႈၶႃႈ မႂ်ႇသုင်ၶႃႈ။ ၶဵမ်ၵူႈလၢႆးၶႃႈ၊ ယိၼ်းလီယဝ်ႉၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ၊ မႂ်ႇသုင်ၶႃႈ။ ႁူမ်ႈငဝ်းသႃႇသၼႃႇ ယိၼ်းလီယဝ်ႉၶႃႈ၊ ၵမ်းၼႆႉတႄႉ။ ဢေႃႈၶႃႈ ယိၼ်းၸူမ်းၶႃႈ၊ မႂ်ႇသုင်ၶႃႈ။ ၶေႃႈထူၼ်ႈ 10 ၶေႃႈထူၼ်ႈ 10 တူဝ်ႁဝ်းၵႆႉမီး ၶေႃႈတႅၵ်ႈ လႄႈ လွင်ႈပၢႆးဝူၼ်ႉ တီႈမီးဢၼ်ၶတ်း ဢမ်ႇမႅၼ်ႈၵၼ် တင်းဢၼ်ၵေႃႉႁၵ်ႉႁဝ်း ၵေႃႉဢၼ်ႁဝ်းႁၵ်ႉ ပၢႆးဝူၼ်ႉႁဝ်း လႄႈ တင်းၵေႃႉဢၼ် ၵေႃႉႁၵ်ႉႁဝ်း ဢမ်ႇမိူၼ်ၵၼ်ၼႃႇ။ တင်းပၢႆးဝူၼ်ႉၶွင်ႁဝ်း လႄႈ တင်းဢၼ်ၶွင်ၵေႃႉႁၵ်ႉႁဝ်းၼႆႉ မၼ်းဢမ်ႇမိူၼ်ၵၼ်ၶႃႈ။ မၼ်းၵႂႃႇၵေႃႉတၢင်းၼၼ်ႉၼႃႇၶႃႈ။ ဢမ်ႇမိူၼ်ၵၼ်လႆႈငၢႆႈ။ မၢင်ၽဝ်ႇမၢင်လႂ်ၵေႃႈ ၸၢင်ႈမီးမႃးလႆႈပျႅတ်ႉသၼႃႇ တီႈပေႃးပဵၼ်မႃး လိူင်ႈဢမ်ႇပဵၼ်လိူင်ႈၶႃႈ။ ၽိတ်းၵၼ် လိူင်ႈဢမ်ႇပဵၼ်လိူင်ႈ ထဵင်ၵၼ် လိူင်ႈဢမ်ႇပဵၼ်လိူင်ႈ ၵၢၼ်ႁင်တႄႉဢမ်ႇႁူႉ ထဵင်ၵႂႃႇထဵင်မႃးၵေႃႈ လိူင်ႈႁင်ၵေႃႈဢမ်ႇႁူႉ ၼႆၼႃႇၶႃႈ။ ပိူၼ်ႈဝႃႈ ၽိတ်းၵၼ် လိူင်ႈပဵၼ်လိူင်ႈၶႃႈ။ ယဝ်ႉၵေႃႈ ပၢႆးဝူၼ်ႉၵေႃႈ ဢမ်ႇမႅၼ်ႈၵၼ်ၶႃႈ၊ မီးၶေႃႈတႅၵ်ႈၵၼ်မႃးၶႃႈ။ မိူဝ်ႈတႄႇၸႃႉႁၵ်ႉၵၼ်ၼႆႉ လီလီယူႇၶႃႈ။ ပေႃးဝႃႈႁၵ်ႉၵၼ်ႁိုင်ၵႂႃႇ မိူဝ်ႈတႄႇၸႃႉႁၵ်ႉၵၼ်ၼႆႉ ဢၼ်ၼႆႉၵေႃႈၸႂ်ႈ ဢၼ်ၼႆႉၵေႃႈမိူၼ် ဢၼ်ၼႆႉၵေႃႈမႅၼ်ႈၼႃႇ။ ပေႃးႁၵ်ႉၵၼ်ၵႂႃႇ ႁၵ်ႉၵၼ်ၵႂႃႇ ဢၼ်ၼႆႉၵေႃႈဢမ်ႇၶႂ်ႈၸႂ်ႈ ဢၼ်ၼႆႉၵေႃႈဢမ်ႇၶႂ်ႈမိူၼ် ဢၼ်ၼႆႉၵေႃႈဢမ်ႇၶႂ်ႈမႅၼ်ႈၼႃႇ ၼၼ်ႉၼႃႇ။ ၼႆႉသွၼ်ဝႃႈ ၸူဝ်ႈဢမ်ႇပေႃးၶႂ်ႈလီဢေႃႈၶႃႈ၊ ႁူင်းၸုၺ်ႉၵေႃႈဢမ်ႇပေႃးၶႂ်ႈၶႅမ်ႉဢေႃႈၶႃႈ။ ဢူဝ်ႇၶေႇ ယဝ်ႉၵေႃႈ ၶေႃႈထီႉ 11 တူဝ်ႁဝ်းၸၢင်ႈမီးလႆႈတၢင်းတုၵ်ႉတၢင်းမႆႈၸႂ် ၵပ်းၵၢႆႇ လူၺ်ႈလိူင်ႈၶွင်လုၵ်ႈလၢင်းၵေႃႈလီ ၵပ်းၵၢႆႇလူၺ်ႈလိူင်ႈၶွင်လုၵ်ႈလၢၼ်ၵေႃႈလီ ၵပ်းၵၢႆႇလူၺ်ႈလိူင်ႈၶွင်ၵူၼ်းၼႂ်းႁေႃၼႂ်းႁိူၼ်း ၼႂ်းၶွပ်ႈၶူဝ်းႁဝ်းၵေႃႈလီ ယူႇသေႇသေႇၼႆၼႃႇ မီးလွင်ႈတၢင်းတုၵ်ႉၸႂ် ၵဵဝ်ႇလူၺ်ႈလွင်ႈၶွပ်ႈၶူဝ်း ယဝ်ႉၵေႃႈ ၵပ်းၵၢႆႇလူၺ်ႈ လွင်ႈလုၵ်ႈလွင်ႈလၢၼ် ၸိူဝ်းၼႆႉသေႇသေႇ ၸေႃႇၸႂ် ၵွပ်ႈလွင်ႈလုၵ်ႈတဝ်ႈႁေလႄႈ လုၵ်ႈလၢၼ် ၵူၼ်းၼႂ်းႁေႃၼႂ်းႁိူၼ်းႁဝ်းသေႇသေႇၼႆႉ ပေႃးမီးတၢင်းတုၵ်ႉၸႂ်ၼႆသေႇသေႇၼႆႉ သွၼ်ဝႃႈ ၸူဝ်ႈၶႂ်ႈၺႃးမေႃ ႁူင်းၸုၺ်ႉ ဢမ်ႇပေႃးၶႂ်ႈလီယဝ်ႉၶႃႈ။ ၵူၼ်းၸူဝ်ႈလီၼႆႉ လူဝ်ႇမီးတၢင်းပျေႃႇၸႂ်ၶႃႈ။ ယဝ်ႉၵေႃႈ ၶေႃႈထူၼ်ႈ 12 ၶႃႈ။ ၶေႃႈထူၼ်ႈ 12 ၼႆႉ တူဝ်ႁဝ်း ယၢမ်ႈမီး ပျႅတ်ႉသၼႃႇ ပၼ်ႁႃ ၸၢင်ႈမေႃၵဵပ်းဢဝ်ဝႆႉၵေႃႉလဵဝ် လႄႈ ဢမ်ႇၶႂ်ႈၸူးထၢမ်မွၵ်ႇလၢတ်ႈတီႈၽႂ် ဢမ်ႇၶႂ်ႈၸူးထၢမ်မွၵ်ႇလၢတ်ႈတီႈၽႂ်လႄႈ ႁႂ်ႈပိူၼ်ႈႁပ်ႉႁူႉဝႃႈ ႁဝ်းမီးတၢင်းႁွၼ်ႉမႆႈလိူတ်ႇမႆႈ မီးလွင်ႈသင်ၵေႃႈယဝ်ႉ မီးၵၢၼ်သင်ၵေႃႈယဝ်ႉ ၵဵပ်းသုမ်သႂ်ႇၸႂ်ဝႆႉၵေႃႉလဵဝ် ၶိတ်းၵေႃႉလဵဝ် ဝူၼ်ႉၵေႃႉလဵဝ် ဢမ်ႇလၢတ်ႈၽႂ် ဢမ်ႇလၢတ်ႈတီႈၽႂ် ဢၼ်ၼႆႉၵေႃႈ ပဵၼ်တၢင်းတုၵ်ႉၸႂ်မဵဝ်းၼိုင်ႈ။ ဢၼ်ၼႆႉၵေႃႈ ပဵၼ်လွင်ႈႁႂ်ႈႁူႉဝႃႈ ၸူဝ်ႈၺၢမ်ႇဢႃႈ ၸူဝ်ႈဢမ်ႇပေႃးၶႂ်ႈလီ ႁူင်းၸုၺ်ႉဢမ်ႇပေႃးၶႂ်ႈၶႅမ်ႉဢႃႈ ၼႆၼႃႇ။ ဢူဝ်ႇၶေႇ သႅၼ်သုၵ်ႉ ၸီးဝိတ်ႉသႅၼ်သုၵ်ႉ မႂ်ႇသုင်ၶႃႈ ၶူးသိၼ်ႇသႄႇ ဢေႃႈၶႃႈ မႂ်ႇသုင်ၶႃႈ။ ၵမ်းၼႆႉ လွင်ႈလမ်ႇလွင်ႈတင်းမူတ်း တီႈလၢတ်ႈမႃးၼၼ်ႉ 12 ၶေႃႈၼၼ်ႉ ဢမ်ႇဝႃႈတေပဵၼ်လွင်ႈသင်ၵေႃႈယဝ်ႉ ၶေႃႈ 1 တေႃႇထိုင်ၶေႃႈ 12 ၼၼ်ႉ ၸၢင်ႈလႆႈထူပ်းၺႃးမႅၼ်ႈလွင်ႈႁၢႆႉႁၢႆႉ လွင်ႈလိူတ်ႇမႆႈ လွင်ႈၸဵပ်းပဵၼ် လွင်ႈႁွၼ်ႉမႆႈ ၵႃႈႁိုဝ်ၵေႃႈယဝ်ႉ တူဝ်ႁဝ်းၼၼ်ႉ ၵေႃႈၸဵပ်းယဝ်ႉ ဢမ်ႇမေႃတွင်း ၸဵပ်းယဝ်ႉ ဢမ်ႇမေႃတွင်း ၸဵပ်းလႅဝ်းမႆႈၸမ် မၼ်းဝႃႈၼၼ်ၼႃႇ။ ၵွပ်ႈပိူဝ်ႈၵႂၢမ်းၸႂ်ဢွၼ်ႇ ၸႂ်လဵၵ်ႉ ၸႂ်လီ ၶီႈဢဵတ်းလူ ၶွင်ႁဝ်းၼၼ်ႉယဝ်ႉ။ ၸဵပ်းယဝ်ႉ ဢမ်ႇမေႃတွင်း ယွၼ်ႉၸႂ်ဢွၼ်ႇ ၸႂ်လဵၵ်ႉ ၸႂ်လီ ၶီႈဢဵတ်းလူထႅင်ႈႁေၼႆၵေႃႈ ပဵၼ်ဢၼ်ၸၢင်ႈၸူဝ်ႈၺၢမ်ႇ ပဵၼ်ဢၼ်ၸၢင်ႈႁူင်းၸုၺ်ႉဢမ်ႇလီလႆႈၼႆၶႃႈ။ ႁူင်းၸုၺ်ႉဢမ်ႇလီလႆႈ ႁဵတ်းႁႂ်ႈႁဝ်းပဵၼ်ၸိူင်ႉၼၼ် ဢမ်ႇၼၼ်ၵေႃႈ ၸူဝ်ႈႁူင်းၺၢမ်ႇလႆႈ ႁဵတ်းႁႂ်ႈပဵၼ်ၸိူင်ႉၼၼ်ၶႃႈ။ သၢဝ်တႆး မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၶႃႈ ၵမ်းၼႆႉ မၼ်းမီးၵူၼ်းဢၼ်ထၢမ်မႃးလင်မႆး တႆးသႅၼ်ဝီ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ တႆးသႅၼ်ဝီၶႃႈ။ မီးၵူၼ်းထၢမ်မႃးလင်မႆး ထၢမ်မႃးတင်းၼမ်ၶႃႈ ထၢမ်မႃးဝႃႈ ၸူဝ်ႈၸႃႇတႃႇၾႃႉ ဢၼ်သိၼ်သႄႇႁဝ်းဝႃႈၼႆႉ မၼ်းပဵၼ်ၸိူင်ႉႁိုဝ် ၸဝ်ႈသိၼ်သႄႇႁဝ်း ၸွင်ႇတေတႅၵ်ႈလႆႈၶႃႈၼႆဝႃႈ တေဢဝ်ၵႂႃႇတႅၵ်ႈႁၢင်ႈႁိူမ်ႈ ပေႃးမိူၼ်ၼင်ႇတႃႁၼ်လႆႈၽွင်ႈၶႃႈၼႆဝႃႈ။ ဢူဝ်ႇၶေႇ ၸူဝ်ႈၸႃႇတႃႇၾႃႉၼႆႉ မိူၼ်ၵၢၼ်ၶႄႉၶႅင်ႇၵႃးၶႃႈ ၶႅင်ႇၵႃးၼႆႉၶႃႈၼႃႇ ၵၢၼ်လႆႈႁဵၼ်းႁူႉၸူဝ်ႈ မိူၼ်ဝႃႈတူၺ်းပေႇတၢင်ႇၵလႃးၼႆႉၶႃႈၼႃႇ မႃးတူၺ်းၸူဝ်ႈ မိူၼ်မႃးတူၺ်းတီႈသိၼ်သႄႇၼႆႉ ပေႇတၢင်ႇၵလႃးထၢတ်ႈၸိူင်ႉၼႆၶႃႈၼႃႇ မၼ်းႁႂ်ႈႁူႉၸူဝ်ႈ ဢေႃႈ မိူၼ်ၸိူင်ႉၼႆ ၵေႃႈမိူၼ်ဢၼ်ႁဵၼ်းႁူႉသဵၼ်ႈတၢင်းၶႄႉၶႅင်ႇဝႃႈ မိူဝ်ႈလႂ် တီႈတေၺႃးၵူင်ႉႁၵ်းသွၵ်ႇ ၼၼ်ႉၼႃႇၶႃႈၼႃႇ ႁဝ်းၵေႃႈတေၸၢင်ႈ ယဵပ်ႇပရဵၵ်ႉမၼ်းၼၼ်ႉၼႃႇ ယဵပ်ႇႁၢမ်ႈမၼ်းၼၼ်ႉ လႆႈတၼ်း ပိူဝ်ႈတီႈဝႃႈ ဢမ်ႇပၼ်ၵႃးပူၼ်ႉဢွၵ်ႇသဵၼ်ႈတၢင်းမၼ်းၼၼ်ႉ ဢမ်ႇၸႂ်ႈဝႃႈ ၵႂၢမ်းထႆးဝႃႈ โค้งอันตราย ไม่ต้องโค้ง ၼႃႇ ၵူင်ႉဢၼ်ႇတရၢႆး ဢမ်ႇလူဝ်ႇၵူင်ႉ ပုင်ႈၵႂႃႇဢမ်ႇလဵဝ် မၼ်းၸႂ်ႈၵၼ်ၼႃႇ ပဵၼ်ၼႆၶႃႈ။ ယဝ်ႉၵေႃႈ မိူဝ်ႈလႂ်တီႈထူပ်းၺႃးမႅၼ်ႈသဵၼ်ႈတၢင်းသိုဝ်ႈသိုဝ်ႈ ႁဝ်းၵေႃႈၸၢင်ႈယဵပ်ႇႁႂ်ႈၶပ်းၵႂႃႇလႆႈဝႆးဝႆး လႆႈတဵမ်တီႈ ႁဵတ်းႁႂ်ႈလႆႈႁပ်ႉၽွၼ်းလီ ၼႂ်းၵၢၼ်ၶႅင်ႇၶၼ်ၼၼ်ႉ ႁဵတ်းႁႂ်ႈလႆႈႁပ်ႉ ၼႂ်းၵၢၼ်ဢဵင်ႇၶႄႈၼၼ်ႉ ႁဵတ်းႁႂ်ႈလႆႈႁပ်ႉၽွၼ်းလီၵေႃႈ ပႄႉပိူၼ်ႈ ၼႂ်းလိုၼ်းသုတ်းၼၼ်ႉၶႃႈၼႃႇ။ ပိူင်ၵၼ်တင်းၵူၼ်းတီႈဢမ်ႇႁူႉသဵၼ်ႈတၢင်းတင်းၼမ်ၶႃႈ။ ၵူၼ်းဢမ်ႇႁူႉသဵၼ်ႈတၢင်းၼႆႉ ၶပ်းၵႂႃႇ ၶပ်းၵႂႃႇၵေႃႈ တူၺ်းသၢႆႉတူၺ်းၶႂႃ တူၺ်းသၢႆႉတူၺ်းၶႂႃ ၵႂႃႇတီႈၶႃႈ ၵူၼ်းဢမ်ႇႁူႉသဵၼ်ႈတၢင်းၼႆႉ။ ပေႃးဝႃႈႁဝ်းႁဵၼ်းႁူႉသဵၼ်ႈတၢင်း ၸူဝ်ႈႁဝ်းတေၺႃးႁၢင်ႈ ၺႃးႁၢင်ႈ ၺႃးႁၢင်ႈၼႆ ပေႃးႁူႉတူၺ်းၸူဝ်ႈႁဝ်းၼႂ်းပီၼႆႉ လိူၼ်လႂ်ႁဝ်းတေၺႃးႁၢင်ႈၼႆ ႁဝ်းပေႃးႁူႉသဵၼ်ႈတၢင်း ၶၼၢတ်ႈတီႈလႂ်ၵူတ်ႉ တီႈလႂ်လဵဝ်ႉ တီႈလႂ်ႁၵ်းသွၵ်ႇ ႁဝ်းၵေႃႈလူဝ်ႇ ၶပ်းသၢႆႉ ၶပ်းၶႂႃ ၶပ်းသၢႆႉ ၶပ်းၶႂႃ ၵႂႃႇလႆႈ ဢမ်ႇလူဝ်ႇမႃးမီး လူဝ်ႇတူၺ်းဝႃႈ မၼ်းမႅၼ်ႈၵူင်ႉႁႃႉ ဢမ်ႇမႅၼ်ႈၵူင်ႉ ဢမ်ႇလူဝ်ႇတူၺ်းၶႃႈ။ မၼ်းတူၺ်းဝႆႉၼႃႇ သဵၼ်ႈတၢင်းမၼ်းႁူႉၶႃႈလူး။ ပေႃးၵူၼ်းယၢမ်ႈႁူႉၼႆ မၼ်းလူဝ်ႇမီးသတိ မိူၼ်ၼၼ် မၼ်းပိူင်ႈၵၼ်တင်းဢၼ်ၵူၼ်းဢၼ်ဢမ်ႇႁူႉသဵၼ်ႈတၢင်းတင်းၼမ်တႄႉတႄႉၶႃႈ။ မၼ်းပဵၼ်ၸိူင်ႉၼႆၶႃႈ။ တေပွင်ႇၸႂ်ၶႃႈၼေႃႈ။ ၼၼ်ႉၵေႃႈ သပ်းလႅင်း ပယႃႇယၢမ်းသပ်းလႅင်းႁႂ်ႈပွင်ႇၸႂ်။ ၶဵမ်ၵူႇလၢႆးၶႃႈ ၶႃႈပဵၼ်ၵူၼ်းဝၼ်းၸၼ်ၶႃႈ။ ၶႃႈၵိူတ်ႇပီ 1348 ပီသင်ၶႃႈၶူး။ ႁဝ်းလၢတ်ႈၵႆၵွၼ်ႇၼေႃႈ တေတူၺ်းယၢဝ်း။ ဢူဝ်ႇၶေႇ ႁူမ်ႈငဝ်းပေႃႈမႄႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ၼၼ်ႉၵေႃႈ ပွင်ႇဝႃႈသင် ၵၢၼ်ႁူႉလႆႈၸူဝ်ႈၸႃႇတႃႇၾႃႉ ပိူၼ်ႈႁွင်ႉၸႃႇတႃႇၾႃႉၶႃႈၼႃႇ ၸူဝ်ႈႁဝ်းၼႆႉ ၸူဝ်ႈၸတႃႇၾႃႉၼႆႉ ပိူဝ်ႈႁူႉလႆႈ သဵၼ်ႈတၢင်း တႃႇႁႂ်ႈႁဵတ်းသၢင်ႈ ၵၢၼ်ဢွင်ႇမႅၼ်ႈ ၼႂ်းၸၢတ်ႈပၢၼ် လူၺ်ႈၵႂၢမ်းဝႃႈ ငိူင်ႉဝႄႈၽေးၽႆး ၶဝ်ႈၸူးလွင်ႈလီၶႃႈ။ တွင်းဝႆႉၶႃႈၼႃႈ၊ ငိူင်ႉဝႄႈၽေးၽႆး ၶဝ်ႈၸူးလွင်ႈလီ ၼႃႈ။ ငိူင်ႉဝႄႈၽေးၽႆး ၶဝ်ႈၸူးလွင်ႈလီ။ ပေႃးႁဝ်းငိူင်ႉဝႄႈၽေးၽႆး ဢမ်ႇလႆႈၶဝ်ႈၸူးလွင်ႈလီသေတႃႉၵေႃႈ လီၼႆႉလီၵေႃႈ ဢၼ်ၶီၵေႃႈပႃးၵႂႃႇ။ ပေႃးႁဝ်းငိူင်ႉဝႄႈၽေးၽႆးလႆႈၼႆ လွင်ႈလီၼႆႉ ၵေႃႈတေပေႃႇပဵၼ်မႃး။ ပေႃးႁဝ်းငိူင်ႉဝႄႈၽေးၽႆးလႆႈ ၶဝ်ႈၸူးလွင်ႈလီၵမ်းလဵဝ်ၼႆႉ သွၼ်ဝႃႈပဵၼ်ၵၢၼ်ဢွင်ႇမင်ႇၵလႃႇတႄႉတႄႉဢႃႈ။ ၼမ်ႇပၢတ်ႈၼိုင်ႈၼႃႈ ႁဝ်းလူဝ်ႇငိူင်ႉဝႄႈၽေးၽႆးႁႂ်ႈလႆႈၵွၼ်ႇ။ ပေႃးငိူင်ႉဝႄႈၽေးၽႆးလႆႈယဝ်ႉ ဢၼ်ၵၢၼ်ၶဝ်ႈႁႃလွင်ႈလီၼၼ်ႉ ပဵၼ်လွင်ႈငၢႆႈၶႃႈ။ ဢေႃႈ ဢွၼ်ၽႆးလိၼ်းသႃႇ อยากฟังลูกวันพุธค่ะอาจารย์ ဢေႃႈၶႃႈ တေထၢႆႇထွတ်ႈသူတ်းပၼ်ၶႃႈ လႆႈလႆႈၶႃႈ။ ယဝ်ႉမီးၵူၼ်းထၢမ်မႃးထႅင်ႈဝႃႈ ဢၼ်ၵူၼ်းထၢမ်ၼႆႉၵေႃႈ ၵႆႉထၢမ်ၼႃႇၼေႃႈ။ ဢၼ်ထၢမ်မႃးလင်မႆႉၶႃႈ ၵမ်းႁဝ်းဢမ်ႇဝႃႈ ဢၼ်ထၢႆႇထွတ်ႈသူတ်းတႄႉလဵဝ်ၼႆႉ ဢၼ်ၶဝ်ထၢမ်မႃးထႅင်ႈဝႃႈ ဢဝ် သိၼ်သႄႇ ၸူဝ်ႈဢမ်ႇလီၼႆႉ ႁူင်းၸုၺ်ႉၸွႆႈၸွႆႈလႆႈႁႃႉ ၼႃႈၶႃႈ။ ၸူဝ်ႈဢမ်ႇလီၼႆႉ ႁူင်းၸုၺ်ႉၸွႆႈလႆႈႁႃႉ ၼႃႈ။ ႁဝ်းသိၼ်သႄႇၵေႃႈ တေသပ်းလႅင်းပၼ် ႁႂ်ႈလႆႈထွမ်ႇငိၼ်းၵၼ်ၶႃႈ။ ၸူဝ်ႈဢမ်ႇလီၼႆႉၵေႃႈ မိူၼ်ဢွၵ်ႇတၢင်းၵႂႃႇၸွမ်းသဵၼ်ႈတၢင်း ၸူးတီႈယိူင်းမၢႆၶႃႈ။ ယၢမ်းမႅၼ်ႈၽူၼ်တူၵ်း လူမ်းထိပ်ႇလူမ်းပတ်ႉ သၽႃႇဝလႄႈသဵၼ်ႈတၢင်း ဢမ်ႇပဵၼ်ၸႂ်၊ သဵၼ်ႈတၢင်းလူႉလႅဝ် ပဵၼ်လုၵ်းလုမ် ပဵၼ်ၶုမ်ဝႆႉ။ ႁႃႉ ဢၼ်ၼႆႉ ၸူဝ်ႈဢမ်ႇလီၶႃႈၼေႃႈ။ ႁဝ်း ပဵၼ်ၸိူင်ႉၼႆ။ ၵၢၼ်မီးႁူင်းၸုၺ်ႉလီၼႆႉၵေႃႈ မိူၼ်မီးတူဝ်ၸွႆႈ။ မိူၼ်ၼင်ႇႁဝ်းတေပႆၶႃၵႂႃႇ ၵေႃႈပိၼ်ႇပဵၼ်ၶပ်းၵႃးဢွၵ်ႇၵႂႃႇ လႄႈ ဢဝ်ၵႂႃႇ ပႃးတင်းမဵဝ်းလူဝ်ႇၸႂ်ႉတိုဝ်း တေၸွႆႈထႅမ်လႆႈ မိူဝ်ႈထူပ်းၺႃးၸူဝ်ႈဢမ်ႇလီၼၼ်ႉယဝ်ႉ။ မိူၼ်ၼင်ႇယၢမ်းမႅၼ်ႈ ယၢမ်းၸူဝ်ႈဢမ်ႇလီ တေမီးလွင်ႈပျႃႉသၼႃႇပၼ်ႁႃၶဝ်ႈမႃးၸူး။ ႁူင်းၸုၺ်ႉတီႈလီ ၵေႃႈတေၸူဝ်းႁဝ်းၵႂႃႇၸူးတၢင်းဢွၵ်ႇ ၵႄႈလိတ်ႈလႆႈ ပျႃႉသၼႃႇပၼ်ႁႃၼၼ်ႉ ယဝ်ႉၵေႃႈ ဢွင်ႇမႅင်ႇ ၶႅမ်ႉလႅပ်ႈ တိူဝ်းတွၼ်းလီငၢမ်းယဝ်ႉ။ ၵူၺ်းၵႃႈ မၢင်ၵေႃႉ တီႈတိုင်ႉထူပ်းၺႃးမႅၼ်ႈၵၢမ်ႇႁၢႆႉ ၸူဝ်ႈႁၢႆႉၸွမ်းၼၼ်ႉ ၸူဝ်ႈယၢမ်ႈၸွမ်းၼၼ်ႉ ၵႂႃႇၼႄဝႃႈ ၸူဝ်ႈဢမ်ႇလီ တီႈတႄႉၼႆႉ တီႈတႄႉယဝ်ႉ တေပဵၼ်လႆႈဝႃႈ ယူႇၼႂ်းႁိူၼ်း တီႈႁူင်းၸုၺ်ႉဢမ်ႇလီ ၵေႃႈပဵၼ်ၵႂႃႇလႆႈၶႃႈၼႃႈ။ မိူၼ်ၼင်ႇၶီႇၵႃး ယွၵ်းၵဝ်ႇၵဝ်ႇ ၼႃႈ၊ ၶီႇၵႃးယွၵ်းၵဝ်ႇၵဝ်ႇ လႄႈ ၸၢင်ႈၵိူင်ႉၵၢင်ႉလႆႈၵိုတ်းယင်ႉပႅတ်ႈ ၶၢင်ႈတၢင်းယူႇတိၵ်းတိၵ်း ၼၼ်ႉၶႃႈၼႃႈ။ ဢမ်ႇၼၼ် ၼႃႈမၢၼ်ႇၵႅဝ်ႈမၼ်းၼၼ်ႉ ၵဝ်ႇ ၶီႈၽုၼ်ႇၸပ်း ပေႃးပဵၼ်ၶၢပ်ႇမူဝ်းဝႆႉၼႃႈ။ ၵေႃႈၵႂႃႇဝူၼ်ႉဝႃႈ ႁိူဝ်ႉ မူၺ်လူင်းႁႅင်းၼႃႇလူးၼႆႉ ႁဵတ်းၼႆၶႃႈၼႃႈ။ ၼႂ်းလွင်ႈတၢင်းၸိူင်ႉၼင်ႇၼႆ ပေႃးဝႃႈလႆႈမႄးၸတ်းႁူင်းၸုၺ်ႉ ၵေႃႈမိူၼ်မႄးၵႃးမႂ်ႇ ၸဵတ်ႉပႅတ်ႈမၢၼ်ႇၵႅဝ်ႈၵႃး ၸူဝ်ႈၵေႃႈပွၵ်ႈမႃးလီယဝ်ႉ ၸိူင်ႉၼႆလႄႈၶႃႈ ၼေႃႈ။ ပွင်ႇၸႂ်ၶႃႈၼေႃႈ။ ဢၼ်ၼႆႉ ၶေႃႈထၢမ်မၼ်း ၵူၼ်းထၢမ်မႃးလင်မႆႉၶႃႈ။ တူၼ်ႈႁွမ် ဢုပၼၼ်ႇ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၵမ်းၼႆႉ ၸတ်းႁူင်း မီးၵူၼ်းထၢမ်မႃးထႅင်ႈၶႃႈၼႃႈ၊ ထၢမ်မႃးထႅင်ႈၶႃႈၼႃႈ။ ၸတ်းႁူင်းၸုၺ်ႉယဝ်ႉ ၸွင်ႇတေလူၺ်း မီးငိုၼ်းမီးၶမ်း လႆႈၵူႈၵေႃႉၶႃႈႁႃႉ ၼႆဝႃႈ။ ပေႃးၸတ်းႁူင်းၸုၺ်ႉယဝ်ႉ ၸွင်ႇတေမီးငိုၼ်းမီးၶမ်း ၼၼ်ႉၵေႃႈ ၸတ်းႁူင်းၸုၺ်ႉယဝ်ႉ ၸွင်ႇတေလူၺ်းၵူႈၵေႃႉၶႃႈႁႃႉ မိူၼ်ၵၼ်ၶႃႈ ၼႆၶႃႈဝႃႈ။ မီးၵူၼ်းထၢမ်ၶႃႈမႃးၶႃႈၼႃႈ၊ ပဵၼ်ၵႂၢမ်းထၢမ်တီႈလီၶႃႈ။ တွၼ်ႈၵႂႃႇလၢတ်ႈတီႈလႂ်ၶႃႈၼႃႈ၊ တေမႃးလၢတ်ႈၵၼ်ၼႆ ႁႂ်ႈလႆႈထွမ်ႇငိၼ်းၵၼ်ၶႃႈ။ ႁူင်းၸုၺ်ႉ မိူၼ်ၼင်ႇတူဝ်မျွၵ်ႉၶႃႈ၊ တူဝ်မျွၵ်ႉ တူဝ်ၶုၼ်ၶႃႈၼႃႈ။ ႁဵတ်းၼႃႈတီႈမျွၵ်ႉဢွၵ်ႇ ၶုၼ်ဢွၵ်ႇ ၼမ်ႉၵတ်ႉၼမ်ႉၶႅၼ်ႇ ဢၼ်တူဝ်ႁဝ်းၼႃႈ ႁႂ်ႈလႆႈၼမ်တီႈသုတ်း တီႈမၼ်းပဵၼ်ၵႂႃႇလႆႈၼႃႈ။ ႁဵတ်းႁႂ်ႈႁဝ်း ဢဝ်ၼမ်ႉၵတ်ႉၼမ်ႉၶႅၼ်ႇ တီႈႁဝ်းမီးဢွၵ်ႇမႃး ၸပ်းမႅၼ်ႈ ၼႃႇ ၸမ်မႅၼ်ႈ မွၵ်ႈၶၢဝ်းယၢမ်းတီႈလီတီႈၸႂ်ႈ ယဝ်ႉၵေႃႈ ၶႅၼ်းလိူဝ်သေ တေဢဝ်ၼမ်ႉၵတ်ႉၼမ်ႉၶႅၼ်ႇၵႂႃႇ ၵႄႈလိတ်ႈၵႃႈ ပျႃႉသၼႃႇပၼ်ႁႃ။ မိူၼ်ၸိူင်ႉဝႃႈ ပေႃးႁူင်းၸုၺ်ႉႁဝ်း ၼမ်ႉၵတ်ႉၼမ်ႉၶႅၼ်ႇႁဝ်းမီး ႁူင်းၸုၺ်ႉႁဝ်းလီ မၼ်းပဵၼ်တူဝ်မျွၵ်ႈ။ သင်ဝႃႈ ႁူင်းၸုၺ်ႉႁဝ်းဢမ်ႇလီ ဢမ်ႇႁပ်ႉႁွင်း ႁဝ်းမီးၵႃႈၼမ်ႉၵတ်ႉၼမ်ႉၶႅၼ်ႇၵႃႈၼႆ ၼမ်ႉၵတ်ႉၼမ်ႉၶႅၼ်ႇႁဝ်းမီးၼၼ်ႉ ဢဝ်ၵႂႃႇၵႄႈလႆႈ ပျႃႉသၼႃႇပၼ်ႁႃၵႃႈၶႃႈ။ ႁဵတ်းႁႂ်ႈၼႂ်းၽဝၸၢတ်ႈပၢၼ်ဢွင်ႇမိၼ်။ ပေႃးဝႃႈႁဝ်း ပေႃးၶိုၼ်းမီးႁူင်းၸုၺ်ႉတီႈလီၼႆၼႆႉ ၵၢၼ်ႁဝ်းတေၼမ်ၶိုၼ်ႈမႃး။ ၵၢၼ်ၼၼ်ႉ ပေႃးဝႃႈ ပိူၼ်ႈလၢတ်ႈဝႆႉဝႃႈ ၵၢၼ်ၼႆႉ ပေႃးၸွႆႈလႄႈတူဝ်ၵဝ်ႇၼႆႉ ပဵၼ်ဢၼ်ၵႄႈလိတ်ႈၶႃႈ။ ၵူၺ်းၵႃႈ ပေႃးၵႄႈလိတ်ႈပၼ်လႆႈၵူၼ်းတင်းၼမ်ၼႆႉ တေပဵၼ်သထေးၶႃႈ။ ပဵၼ်ၼႆၶႃႈ။ မိူၼ်ၼင်ႇဝႃႈ ႁဝ်းမီးၼမ်ႉၵတ်ႉၼမ်ႉၶႅၼ်ႇ 80% ၼႃႇ 80 ၶၼႅၼ်းၼႃႇၶႃႈၼေႃႈ။ လႆႈႁူင်းၸုၺ်ႉ 100 ၶၼႅၼ်း 100% ပဵၼ်တူဝ်မျွၵ်ႈတူဝ်ၵုၼ်းၶႃႈၼေႃႈ။ ၵေႃႈတေပဵၼ်ၵႂႃႇၵႃႈႁိုဝ်ၶႃႈ။ 8000 ဢမ်ႇၼၼ်ၵေႃႈ 8000 ၶၼႅၼ်း 8000% မၼ်းပဵၼ်တူဝ်ၵုၼ်းၶႃႈၼႃႇ။ ၼမ်ႉၵတ်ႉၼမ်ႉၶႅၼ်ႇႁဝ်းမီးယူႇ 80 ယဝ်ႉ ပေႃးမီးႁူင်းၸုၺ်ႉႁဝ်းထႅင်ႈ 100 ၼႆၵေႃႈ ပဵၼ် 8000 ယဝ်ႉၶႃႈၼႃႇ။ ပွင်ႇၸႂ်ၶႃႈၼေႃႈ။ ပေႃးဢမ်ႇပွင်ႇၸႂ် တေလၢတ်ႈထႅင်ႈ။ ပေႃးလႆႈႁူင်းၸုၺ်ႉတီႈလီ မိူၼ်ၸိူင်ႉဝႃႈ ႁဝ်းမီးၼမ်ႉၵတ်ႉၼမ်ႉၶႅၼ်ႇႁဝ်းတႃႇ 80 မိူၼ်ၵဝ်ႇၶႃႈၼႃႇ။ 80 ၶၼႅၼ်း 80%။ ပေႃးႁဝ်းလႆႈႁူင်းၸုၺ်ႉတီႈ 100,000 ၼႃႇ ၵေႃႈတေလႆႈၼႃႈၵၢၼ် ၽွၼ်းလီ ပၢႆးမၢၵ်ႈမီးၶွင်ႁဝ်းၼၼ်ႉ တေၶိုၼ်ႈပဵၼ် 8 လၢၼ်ႉၶႃႈ။ မၼ်းၶုၼ်းၵႂႃႇတိၵ်းတိၵ်းၶႃႈ၊ မၼ်းမျွၵ်ႈၵႂႃႇတိၵ်းတိၵ်း ႁႂ်ႈမၼ်းၶိုၼ်ႈယႂ်ႇ ပဵၼ်တူဝ်မျွၵ်ႈၶႃႈ။ ၵူၺ်းၵႃႈ ပေႃးၵၢမ်ႇႁၢႆႉ ယၢမ်းမႅၼ်ႈႁူင်းၸုၺ်ႉ ၸပ်းၼုၵ်ႈ ၸပ်းလူပ်ႉ ၼႃႇ ႁူင်းၸုၺ်ႉႁဝ်း တိတ်းလူပ်ႉ 100,000 ၼႃႇ မိူဝ်ႈမျွၵ်ႈၶဝ်ႈၵႂႃႇယဝ်ႉ ပေႃးပဵၼ်လူႉသုမ်း ၸပ်းၼုၵ်ႈ ၸပ်းလူပ်ႉၼႆႉ ၵေႃႈတေပဵၼ် ႁဝ်းလူႉသုမ်းၵႂႃႇ 8 လၢၼ်ႉတႅၼ်း ၼႃႇ။ ၵွႆးၵွႆးထွမ်ႇၶႃႈ။ တူဝ်တင်ႈ ပေႃးၼေႃႈ တူဝ်တင်ႈ တူဝ်ႁဝ်းၼႆႉ မီးၼမ်ႉၵတ်ႉၼမ်ႉၶႅၼ်ႇ 80%၊ 80 ၶၼႅၼ်း။ ပေႃးမီးႁူင်းၸုၺ်ႉလီ 100 ၶၼႅၼ်း 100% ၵေႃႈဢဝ် 80 ၵႂႃႇၶုၼ်း 100 ၵေႃႈႁဝ်းတေလႆႈမႃး 8000။ ပေႃးမီးၼမ်ႉၵတ်ႉၼမ်ႉၶႅၼ်ႇ 80%၊ 80 ၶၼႅၼ်း ႁူင်းၸုၺ်ႉႁဝ်းမီးယူႇ 100,000%၊ 100,000 ၶၼႅၼ်း လီတဵမ်ထူၼ်ႈ ဢဝ်ၵႂႃႇၶုၼ်း ဢဝ် 80 ၼမ်ႉၵတ်ႉၼမ်ႉၶႅၼ်ႇၼၼ်ႉ ၵႂႃႇၶုၼ်းၸွမ်းႁူင်းၸုၺ်ႉတီႈလီ 100,000 ၵေႃႈတေပဵၼ်ၵႂႃႇ 8 လၢၼ်ႉ။ ၵူၺ်းၵႃႈ သင်ဝႃႈ ၸူဝ်ႈႁဝ်းႁၢႆႉ ၵၢမ်ႇႁဝ်းႁၢႆႉ ၵူၺ်းၵႃႈ သမ်ႉႁူင်းၸုၺ်ႉၵေႃႈ သမ်ႉလီႁေ ၸူဝ်ႈႁဝ်းႁၢႆႉမီးယူႇ 80 ၼမ်ႉၵတ်ႉၼမ်ႉၶႅၼ်ႇၼၼ်ႉ ပဵၼ်ၼမ်ႉၵတ်ႉၼမ်ႉၶႅၼ်ႇလီ ၵူၺ်းၵႃႈ ပဵၼ်ၸူဝ်ႈႁဝ်းႁၢႆႉမီးယူႇ 80 ႁဝ်းသမ်ႉ ႁူင်းၸုၺ်ႉဢမ်ႇလီမီးယူႇ 100,000 ဢဝ်ဢၼ်ဢမ်ႇလီၼႆႉ ၵႂႃႇမျွၵ်ႈဢၼ်ဢမ်ႇလီၼႆႉ ၵေႃႈတေဢမ်ႇလီမႃးပဵၼ် 8 လၢၼ်ႉ ပဵၼ်ၼႆၶႃႈ။ မိူၼ်ၼင်ႇၵူၼ်းၵတ်ႉၶႅၼ်ႇ ၵူၺ်းၵႃႈ ၵႂႃႇယၢမ်းမႅၼ်ႈ ဢူဝ်းၵၢတ်ႇ ဢၼ်ၼၼ်ႉၼႃႇ ဢူဝ်းၵၢတ်ႇၽိတ်းၽိတ်းၼႃႇ လူင်းတိုၼ်းသဵင်ႈသုတ်းတူဝ် ทุ่มสุดตัว ၼႃႇ ၵႂၢမ်းထႆးဝႃႈၼႃႇ လူင်းတိုၼ်းသဵင်ႈသုတ်းတူဝ် ဝၢႆးလိုၼ်းသုတ်းၵေႃႈ မိူၼ်တူၵ်းလူင်းၵႂႃႇၼႂ်းလုမ်ႇ ၸူမ်ယူႇၼႂ်းၵုမ်ႇလိၼ်ၼဵဝ် တူင်ႉၼိုင်ဢမ်ႇလွတ်ႈဢႃႈ။ လူင်းတိုၼ်းၵႂႃႇသဵင်ႈသုတ်းတူဝ်ယဝ်ႉ ၸၢင်ႈဢဝ်ႁၢင်ႈၶိုၼ်းဢႃႈ။ ဢၼ်ၼႆႉ ၵတ်ႉယုမ်ႇယမ်ၼႂ်းတူဝ်ၸဝ်ႈၵဝ်ႇ ၵဝ်ၼႆႉမေႃ ၵဝ်ၼႆႉၵတ်ႉၶႅၼ်ႇဢႃႈ ၵူၺ်းၵႃႈ ၸူဝ်ႈၺႃးမႃး ႁူင်းၸုၺ်ႉၵေႃႈဢမ်ႇလီဢႃႈ လူင်းတိုၼ်းၽိတ်းတီႈၽိတ်းၵေႃႉ ဝႆႉၸႂ်ၽိတ်းၵူၼ်း လူင်းတိုၼ်းၽိတ်းၶိင်ႇၽိတ်းၶၢဝ်းယၢမ်း လူင်းတိုၼ်းၵႂႃႇသဵင်ႈသဵင်ႈသုတ်းတူဝ် ၵွပ်ႈပိူဝ်ႈယုမ်ႇၸဝ်ႈၵဝ်ႇၼႃႇ ဢမ်ႇႁူႉၸူဝ်ႈ ဢမ်ႇႁူႉႁူင်းၸုၺ်ႉ လူင်းတိုၼ်းၵႂႃႇဢဝ်ငိုၼ်းၶမ်ဢႃႈ ၵမ်းၼႆႉ မိူၼ်ၼင်ႇ မိူၼ်တူၵ်းလူင်းၵႂႃႇၺႃးလုမ်ႇ ၸူမ်ယူႇၼႂ်းၵႄႈၵုမ်ႇလိၼ်ၼဵဝ် တူင်ႉၼိုင်ၵေႃႈဢမ်ႇလႆႈ တူင်ႉၼိုင်ဢမ်ႇလွတ်ႈ ဢမ်ႇၸၢင်ႈႁိုဝ်ၵႃႈ ၼႆႉ ပေႃးၵၢမ်ႇႁၢႆႉ ဢမ်ႇၼၼ် မိူၼ်ဝႃႈၵူၼ်းၵေႃႉၼၼ်ႉ မီးၼမ်ႉၵတ်ႉၶႅၼ်ႇပဵၼ်တူင်ႇၺႃႉ ဢမ်ႇၼၼ်ၵေႃႈပဵၼ်သုၼ် ၼမ်ႉၵတ်ႉၼမ်ႉၶႅၼ်ႇၼႆႉပဵၼ်သုၼ် မူဝ်းဢႃႈ မူဝ်းဢႃႈမဵဝ်း တေႃႇႁႂ်ႈၵႂႃႇၺႃးႁူင်းၸုၺ်ႉ 1,000,000% 1 လၢၼ်ႉၶၼႅၼ်းၼႃႇ တူဝ်မၼ်းမေႃပဵၼ်တူင်ႇၺႃႉ တေႃႇႁႂ်ႈမၼ်းၵႂႃႇၺႃးႁူင်းၸုၺ်ႉ 1,000,000% 1 လၢၼ်ႉၶၼႅၼ်း မိူဝ်ႈယူႇၸွမ်းသုၼ် မိူဝ်ႈ 1 လၢၼ်ႉ ယူႇၸွမ်းသုၼ်ၵေႃႈ ၵၢႆပဵၼ်ၵႃႈႁိုဝ်ၶႃႈ၊ ၵေႃႈၵၢႆပဵၼ်သုၼ်ၵူၺ်းၶႃႈၼႃႇ။ သုၼ်မၼ်းၵႂႃႇမႅဝ်းႁင်ၵေႃႈ ပဵၼ်သုၼ်ၵူၺ်းၶႃႈၼႃႇ။ ၼမ်ႉၵတ်ႉၼမ်ႉၶႅၼ်ႇ မီးတၢင်းႁူႉပၢႆးမေႃပိၺ်ႇၺႃႇ မီးသင်ႁေမဵဝ်း မီးႁူင်းၸုၺ်ႉလီၵေႃႈ ဢမ်ႇမီးပရယူတ်ႇ။ ၵွပ်ႈသင် ႁူင်းၸုၺ်ႉပဵၼ်တူဝ်မျွၵ်ႈၵူၺ်းၶႃႈ။ ႁူင်းၸုၺ်ႉၼႆႉ ပဵၼ်တူဝ်မျွၵ်ႈၶႃႈ ပဵၼ်တူဝ်ၶုၼ်း။ ၵမ်းၼႆႉ မိူၼ်ၼင်ႇ ပဵၼ်ၵူၼ်းၶီႈၶၢၼ်ႉ ဢမ်ႇဢဝ်ၵၢၼ် လေႃးလႄး ဢမ်ႇၼၼ် ထိုင်ပေႃးဢွၵ်းဢေႃ ဢမ်ႇႁဵတ်းၵၢၼ် တၢႆၽၢၵ်ႇ ၸတ်းႁူင်းၸုၺ်ႇလီၵႃႈႁိုဝ်ၵေႃႈ မီးဢူဝ်းၵၢတ်ႇၶဝ်ႈမႃးၸူးၵႃႈႁိုဝ်ၵေႃႈယဝ်ႉ ဢမ်ႇႁပ်ႉလႆႈ ဢမ်ႇႁဵတ်းႁႂ်ႈဢွင်ႇမဵၼ်လႆႈ။ ၵေႃႈမၼ်းသမွင်ဢွၵ်းဢေႃ မၼ်းႁဵတ်းၵၢၼ်ဢဝ်ၶၼၢတ်ႇ ၼွၼ်းၼိူဝ်တဵင်းဢဝ်တၢႆၽၢၵ်ႇၶဝ် ဢမ်ႇၼၼ်ၵေႃႈ မၼ်းဢဝ်ၵၢၼ်ႁၢင်ႈႁႄႈ မဵဝ်းၵၢၼ်ႁၢင်ႈၶဝ်ႈမႃး ၵေႃႈဢမ်ႇႁဵတ်း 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 လေႃးလႄး။ ၶီႈၵူၼ်းၸိူဝ်းၼႆႉၼႆႉ မီးႁူင်းၸုၺ်ႇလီၵႃႈႁိုဝ်ယဝ်ႉ မၢႆထိုင်ဝႃႈ မီးဢူဝ်းၵၢတ်ႇၶဝ်ႈမႃးၵႃႈႁိုဝ်ၵေႃႈယဝ်ႉ ႁူင်းၸုၺ်ႇလီၵႃႈႁိုဝ်ၵေႃႈယဝ်ႉ မၼ်းဢမ်ႇဢဝ်ၵၢၼ်ၼႃႇ မၼ်းၵေႃႈဢမ်ႇပေႃႇမႃးပဵၼ်ၵၢၼ်ႁၢင်ႈႁႄႈမဵဝ်းၶႃႈ။ ႁူင်းၸုၺ်ႇမီးလီလၢၼ်ႉပိူဝ်ႇသဵၼ်ႇၵေႃႈ တူဝ်တင်ႈပဵၼ်သုၼ်ၵၼ် ၼမ်ႉၵတ်ႉၼမ်ႉၶႅၼ်ႇၼင်ႇမီး လေႃးလႄး ၶီႈၶၢၼ်ႉ ဢမ်ႇပဵၼ်ၵၢၼ်ၼင်ႇၵေႃႈ သုၼ် ၵႂႃႇမႅဝ်း 1 လၢၼ်ႉၵေႃႈ ပဵၼ်သုၼ်ၵၼ်ၶႃႈ။ ၼမ်ႇပၢတ်ႈၼိုင်ႈ ႁဝ်းလူဝ်ႇမီးၼမ်ႉၵတ်ႉၼမ်ႉၶႅၼ်ႇတၢင်း ႁူင်းၸုၺ်ႇၼႆႉ ပဵၼ်တူဝ်မႅဝ်းၶႃႈ။ ယဝ်ႉ ဝိၸႃးႁူင်းၸုၺ်ႇ ၼႃႇ မၼ်းၵေႃႈ ပိူဝ်ႈၸိူင်ႉၼႆၼႃႇ ဝိၸႃးႁူင်းၸုၺ်ႇ မၼ်းၸင်ႇၵေႃႈ ပဵၼ်ၵႂၢမ်းလပ်ႉၼႃႇ ပဵၼ်ဢၼ်ပိူၼ်ႈသိူင်ႇသိမ်းဝႆႉ ပဵၼ်ၵႂၢမ်းလပ်ႉ ၵၢၼ်ဢၼ် ဝူၼ်ႉမႄးၵႄႈၸူဝ်ႈ ၵၢမ်ႇလူၺ်ႈ ဢမ်ႇယွမ်းပဵၼ်ၵႂႃႇၸွမ်း ၽႃႉမၵ်းမၼ်ႈ ဢၼ်ၼၼ်ႉၼႃႇ ၾႃႉလိၶိတ်ႉ ဝႃႈၼၼ်ၼႃႇ မႆႈယွမ်းၸမ်ၼူၼ်ႈတေႃႇၾႃႉလိၶိတ်ႉ ဢၼ်ပိူၼ်ႈဝႃႈၸိူင်ႉၼၼ်ၼႃႇ။ ဢၼ်ၼႆႉ တီႈၼၵ်ႉပရၢတ်ႈၶဝ် ၽူႈႁူႉၼမ်ႉၵတ်ႉၼမ်ႉၶႅၼ်ႇၶဝ် ၸူဝ်ႈပူႇပၢၼ်မွၼ်ႇ ၵူၼ်းၵွၼ်ႇၵွၼ်ႇ ၵူၼ်းၵဝ်ႇမိုၼ်ႉ ၶဝ်လႆႈၶိတ်ႉဝူၼ်ႉၶိုၼ်ႈမႃး ပိူဝ်ႈပိုတ်ႇပၼ်သဵၼ်ႈတၢင်း တႃႇၽူႈမီးၼမ်ႉၵတ်ႉၼမ်ႉၶႅၼ်ႇၶဝ် တႃႇၽူႈၵႆႉၶဝ် တႃႇၽူႈႁူႉၶဝ် တႃႇၽူႈသူၼ်ၸႂ်ၶဝ် တႃႇၽူႈမီးၵႂၢမ်းၶတ်းၸႂ်ၶဝ် ဢၼ်မၼ်ႈၵိုမ်း ၵႅၼ်ႇၶႅင် ၼိမ်ၸိုင်ႈ လႄႈ တဵမ်လူၺ်ႈလွင်ႈၶုၼထမ်း ထႆးဝႃႈၶုၼထမ်း တႆးဝႃႈၸိူင်ႉၼၼ် ၶုၼထမ်းၼၼ်ႉၵႃႈၼႃႇ။ ၵူၺ်းဢမ်ႇလႆႈႁပ်ႉၵႂၢမ်းဢွင်ႇမႅၼ်ႇၼႃႇ ၼႂ်း ၵွပ်ႈပိူဝ်ႈဝႃႈ ၶၢတ်ႇၸႃႇတႃႇၽႃႉၵမ်ႉၸွႆႈ မီးၼမ်ႉၵတ်ႉဢေႃႈ ၵူၺ်းၵႃႈ ၸူင်သမ်ႉလီ ၸႃႇတႃႇၽႃႉၵမ်ႉၸွႆႈမီး ႁဵတ်းၼႆၼႆ ၸင်ႇၵေႃႈဢဝ်ႁူင်းၸုၺ်ႇၼႆႉ မႃးၸွႆႈ လႄႈ ႁႂ်ႈလႆႈမီး ဢူဝ်းၵၢတ်ႇၼႃႇ ၸိမ်းဢရသႃႇ ၵႂၢမ်းႁွမ်ဝၢၼ် ဢၼ်ပိူၼ်ႈႁွင်ႉဝႃႈ ประสบความสำเร็จ หรือว่า ၵႂၢမ်းဢွင်ႇမႅၼ်ႈ ၼႂ်းၽဝၸၢတ်ႈပၢၼ်ၼၼ်ႉ မၼ်းပဵၼ်ၸိူင်ႉၼႆၶႃႈ။ ယဝ်ႉၵေႃႈ ႁူင်းၸုၺ်ႇၼႆႉ မၼ်းပဵပ်ႇလႆႈႁၢင်ႈၼႆ ႁူင်းၸုၺ်ႇၼႆႉ မိူၼ်ၼင်ႇမိတ်ႈလႅဝ်းၼၼ်ႉၼႃႇ မိူၼ်ၼင်ႇမိတ်ႈလႅဝ်း ၸၼ်ႉၸွမ် ၶုၼ်သုင် ပေႃးၵႂႃႇယူႇၼႂ်းမိုဝ်းၵူၼ်းဝၢၼ်ႈ ၵႂႃႇယူႇၼႂ်းမိုဝ်းၵူၼ်းယူဝ်းယူဝ်း ၵေႃႈတေၵႂႃႇႁဵတ်းသင်ၶႃႈ မိတ်ႈၼႆႉ လႅဝ်းၼႆႉ ၵေႃႈတေၵႂႃႇ ၽၼ်းယိူဝ်ႈၽၼ်းယႃႈ ၽၼ်းမႆႉၽၼ်းတွၵ်ႇ ၸႂ်ႉတိုဝ်းႁဵတ်းၶဝ်ႈၽၵ်း ပၢတ်ႇၽၵ်း ထိူဝ်ပႃ သပ်းၼိူဝ်ႉ ၸိူင်ႉၼၼ်ၵူၺ်းၶႃႈၼႃႇ။ ၵူၺ်းၵႃႈ ပေႃးၵႂႃႇယူႇၼႂ်းမိုဝ်းဢၼ်ၶွင်ၸွမ်ၶုၼ်သုင်ၶဝ်သမ်ႉ ၵေႃႈတေ ၽႄႈတိူဝ်း ၽႄႈသႅၼ်ယႃ ပိူၼ်ႈဝႃႈ သႅၼ်ယႃႇၼုၽၢပ်ႈ ပိူၼ်ႈဝႃႈၼၼ်ၶႃႈၼႃႇ။ ပဵၼ်သဵၼ်းၵပီႇၵမ်းလဵဝ်ၼႃႇ။ ပဵၼ်သဵၼ်းၸိူင်းမိတ်ႈလႅဝ်း ၸွမ်ၶုၼ်သုင်လူင်ၵမ်းလဵဝ်ၼႃႇ။ ယူႇ ၼႆလႄႈ ႁူင်းၸုၺ်ႇၼႆႉ မၼ်းတေၵႂႃႇတူၵ်းယူႇၼႂ်းမိုဝ်းၽႂ်ၼႆ ပိူၼ်ႈသူႇပၼ်ၵၼ်ငၢႆႈငၢႆႈ။ မၼ်းယူႇတီႈဝႃႈ ၵႂႃႇတူၵ်းမိုဝ်းၽႂ် ပေႃးၵႂႃႇတူၵ်းမိုဝ်း ၵူၼ်းယူဝ်းယူဝ်းၵေႃႈ ႁဵတ်းၶဝ်ႈႁဵတ်းၽၵ်းၵိၼ် ပေႃးတူၵ်းမိုဝ်း ၶုၼ်လႅဝ်းၶဝ် ၶုၼ်လႅဝ်းလူင်ၶဝ်ၵေႃႈ တေပဵၼ်ၸွမ်ၽႃႉလူင်။ ၵႂႃႇၵူၼ်းယူဝ်းယူဝ်း ၸတ်းႁူင်းၸုၺ်ႇ ၸူဝ်ႈၵေႃႈတေလီၶိုၼ်ႈမႃးလႆႈ ระดับหนึ่งၶႃႈ ၸၼ်ႉၼိုင်ႈ။ ပေႃးပဵၼ်ၵူၼ်းမီးၼမ်ႉၵတ်ႉၼမ်ႉၶႅၼ်ႇ လႆႈႁူင်းၸုၺ်ႇလီ လႆႈႁူင်းၸုၺ်ႇလီ မၼ်းၵေႃႈတေၼမ်းဢူဝ်းၵၢတ်ႇမႃးပၼ် ႁႂ်ႈၶိုၼ်ႈယႂ်ႇမႂ်ႇသုင် ဢွင်ႇမႅၼ်ႈ ၼႂ်းၽဝၸၢတ်ႈပၢၼ်ၼႆႉ လႆႈမိူၼ်ၵၼ်ၶႃႈၼႃႇ။ ယဝ်ႉၵေႃႈ ႁဝ်းမီးၼမ်ႉၸႂ်လီ ႁဝ်းသိၼ်သႄမီးၼမ်ႉၸႂ်လီ ၶႂ်ႈႁႂ်ႈပေႃႈမႄႈပီႈၼွင်ႉတႆးႁဝ်း ၽူႈႁပ်ႉထွမ်ႇယိၼ်းႁဝ်း ၵူႈၵေႃႉၵေႃႉ ဢၼ်ပဵၼ်ၵူၼ်းလီလီ ဢၼ်ပဵၼ်ၵူၼ်းလီလီ ဢွင်ႇမႅၼ်ႈ ၼႂ်းၽဝၸၢတ်ႈပၢၼ် မီးၸူဝ်ႈၸမ်ၸတႃႇတီႈလီ လႄႈ ၸင်ႇၵေႃႈလႆႈဢဝ်မႃးလၢတ်ႈၼႄ ပေႃႈမႄႈပီႈၼွင်ႉႁဝ်း ဢၼ်ၼႆႉၶႃႈၼႃႇ။ ၵေႃႈၼႆႉ ဢူဝ်ႇၶေႇ ႁဝ်းတေတူၺ်းၶွမ်းမႅၼ်ႉၼႆႉၵမ်းၵွၼ်ႇ။ ပိုပ်ႉ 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 ၽႄဝႃႈ မႂ်ႇသုင်ၶႃႈ သိၼ်သႄႇ ဢေႃႈၶႃႈ မႂ်ႇသုင်ၶႃႈ။ ၶုၼ်တႃႉ ထွင်ႇၵႅဝ်ႈ ယုၵ်ႉၼိဝ်ႉ ဢေႃႈၶႃႈ မႂ်ႇသုင်ၶႃႈ။ ဢူဝ်ႇၶေႇ ၶႄႇၶႂၢမ်းၾၼ် ဢၢၼ်ႇဢွၵ်ႇၶႃႈ ပဵၼ်ၾွၼ်ႉႁၢင်ႈႁူၶႃႈ လၢႆးၵုင်ႇလၢႆးလိၼ်ဝႆႉၶႃႈဢေႃႈ။ ဢူဝ်ႇၶေႇ ဢၼ်ယူႇၼႂ်းၼႆႉ ဢၼ်ယူႇၼႂ်းတူၺ်းၼႂ်းလၢႆႉသူတ်းတႃႇလဵဝ်ၼႆႉၼႃႇ ၵူႈၵေႃႉၵေႃႉ ႁဝ်းတေတၵ်ႉၶႃႈၼႃႇ။ ၼႂ်းၼႆႉၼႆႉ မၼ်းပူၼ်ႉ ဢၼ်ႁဝ်းတေတၵ်ႉၼႆႉ မၼ်းတိုၵ်ႉယၢဝ်းၵေႃႉဢႃႇၼႃႇ။ မၢင်ပွၵ်ႈ သူၵေႃႈၶႂ်ႈပဵၼ်ၵူၼ်း သိုဝ်ႈၵႂႃႇသိုဝ်ႈမႃး ၵူၼ်းၵႂၢမ်းထႆးဝႃႈ ตรงไปตรงมา ဢူၼ်ႈဢွၼ်ႇ လႄႈ ၶဝ်ႈၵႄႈၵူၼ်းငၢႆႈ။ ၵူၺ်း မၢင်ပွၵ်ႈ သူၸဝ်ႈၵေႃႈ ပဵၼ်ၵူၼ်းၵဵပ်းတူဝ် မီးသတိ ရမတ်ႉရဝင်း ၽၢင်ႉသတိ လႄႈ မၢင်ပွၵ်ႈ သူၸဝ်ႈၵေႃႈ ပဵၼ်ၵူၼ်းယူဝ်းယူဝ်း။ သူၸဝ်ႈ ၶႂ်ႈႁႂ်ႈပိူၼ်ႈမႃးၵျိူၵ်ႈသူ လႄႈ ယုၵ်ႉယွင်ႈ ၶီးယေႃး ၼႂ်းတူဝ်သူ။ ထိုင်ပဵၼ်ၸိူင်ႉၼၼ် သူၸဝ်ႈၵေႃႈ ယင်းဢမ်ႇပွင်ႇၸႂ် ၼႂ်းတူဝ်ၸဝ်ႈၵဝ်ႇ ယူႇသေႇသေႇ လႄႈ သူၵေႃႈ ပဵၼ်ထႅင်ႈၵေႃႉၼိုင်ႈ တီႈယင်းမီးၼမ်ႉၵတ်ႉၼမ်ႉၶႅၼ်ႇ ယူႇထႅင်ႈတင်းၼမ် တီႈဢမ်ႇပႆႇလႆႈဢဝ်ဢွၵ်ႇမႃးၸႂ်ႉတိုဝ်း တႃႇပိူဝ်ႈတူဝ်ၵဝ်ႇ။ မိူဝ်ႈၼႆႉ လၢႆႉသူတ်းမႃးၵေႃႈ ပဵင်းပေႃးယဝ်ႉ။ ၶွပ်ႈၸႂ်ယိၼ်းလီ ယိၼ်းၸူမ်းၼမ်ၼမ် တႃႇၽူႈႁပ်ႉထွမ်ႇယိၼ်း လႄႈ ပေႃႈမႄႈပီႈၼွင်ႉတႆး ပီႈၼွင်ႉၵူႈၽႃႇသႃႇ ၵူႈၸိူဝ်ႉၸိူဝ်ႉ ဢၼ်လႆႈၶဝ်ႈမႃးတူၺ်း လႄႈ ႁပ်ႉထွမ်ႇယိၼ်းႁဝ်း တင်းမူတ်းတင်းသဵင်ႈၶႃႈ။ ႁဝ်းသိၼ်သႄ ယူႇတီႈၵဵင်းမႆႇ မၢႆၾူၼ်း 0656699363 ယဝ်ႉၵေႃႈ ၸႂ်ႉၾဵတ်ႉၼႆႉ တီႈၵပ်းသိုပ်ႇႁဝ်းၵေႃႈ လႆႈလူင်းဝႆႉၼႂ်းၾဵတ်ႉၼႆႉယဝ်ႉ။ ယဝ်ႉ ၸိုဝ်ႈၵေႃႈလီ မႂ်ႇသုင် ယိၼ်းလီယိၼ်းၸူမ်းၼမ်ၼမ်ၶႃႈ။ ယွၼ်းပိတ်းလႆႉ ယင်ႉဝႆႉၵႃႈၼႆႉ ဝၼ်းၼႃႈ ပေႃးမီးၶိင်ႇၶၢဝ်းယၢမ်းတၼ်းလီငၢမ်း တေလႆႈမႃးလၢတ်ႈၼႄလွင်ႈ ၼမ်ႉႁူႉပၢႆးႁၼ် ဢၼ်လီလီငၢမ်းငၢမ်း ပၼ်ၵၼ်ထွမ်ႇယိၼ်းလႆႈထႅင်ႈၶႃႈ။ မႂ်ႇသုင်ၶႃႈ။ ၼမ်ႉမူဝ် ขอบคุณค่ะที่รับ မႂ်ႇသုင်ၶႃႈ ขอบคุณค่ะ။